ဢူဝ်း သုမ်းမူတ်း လိူတ်ႈမူတ်း ပူၼ်ႉၶမ်း။ ၼႆႉၶဝ်ၵေႃႈ ႁႅၼ်းဢႃႈ ႁႅၼ်းမႃး ဢမ်ႇၸၢင်ႈဢဝ်ၵႃႈလႂ် မၼ်းသမ်ႉဢမ်ႇႁူင်ႈဢႃႈ။ တူၺ်းမႃး ဢီႈႁူၺ်ႈဝႃႈ ၵိၼ်ၵေႃႈဢမ်ႇၶၢမ်ႇၵိၼ် ဢီႈလူၺ်ႈ ပႆလုၵ်ႈၼူၼ်ႉၼေႃႈ 4 ဝၼ်း လႆႈၵိၼ်ၶဝ်ႈ မိူဝ်းပၼ်ဢၵျၢႆးယဝ်ႉ ၼႆၼႃႇ။ မၼ်းၵေႃႈလႆႈလႆႈမၢၵ်ႇမူင်ႈၼႆမႃး မႄႈၶဝ်ၼၼ်ႉ ပႃးၶိုၼ်ႈမႃး တီႈၽၢတ်ႇမၼ်း ၸၢင်ႈၽၢတ်ႇလူးၼေႃႈ။ ၶွင်မၼ်းသုင်ဝႆႉ မုင်ႈတူၺ်းၵေႃႈ ငၢႆႈတႄႉ။ ပႃးမႃး ပႃးမႃးထိုင် ၸင်ႇမႃး ပႆၵိၼ်ၶဝ်ႈလႆႈ။ ဢူၺ်း မေႃမႃး မဵဝ်းၵေႃႈ မေႃမႃးႁင်း ဢၢႆႈၶဝ်ၵေႃႈ မၼ်းႁႃယၢပ်ႇၼႃႇ။ မူႇ ပေႃးၵႂႃႇႁိူၼ်းၽႂ်ၵေႃႈ ၵႂႃႇၵိၼ်ၼႆႉၼႆႉ တိုၼ်းပၼ်ၼွင်ႉ တိုၼ်းပၼ်ႁူဝ်မႃးၼႆႉ မႂ်းဝႃႈ ၵေႃႈၵႂႃႇၵေႃႈမီးၵေႃႈ ၵႂႃႇႁႃမၢၵ်ႇမူင်ႈမႃးလဵင်ႉမႃး လႆႈမႃးသီႇဝူၺ်ႇ မၢၵ်ႇမူင်ႈၵေႃႈၵိၼ်ၼႃႇ မႄႈ မႃးဢဝ်လႄႈ ၶုၼ်လုၵ်ႈမႃးတႄႉ လုၵ်ႈသမ်ႉၼႃႇႁေႉ မၼ်းၵေႃႈဢဝ်ဢီႈၵႂႃႇတႄႉ ဢဝ်ပွၵ်ႈၽႄလႆႈငၢမ်း ၵိၼ်ပႃးပိူၵ်ႇဢႃႈ။ လုၵ်ႈဝၢၼ်ၼႃႇဝႃႈ မၢၵ်ႇမူင်ႈတူဝ်ၼႆႉ ဝၢၼ်ၼႃႇ ဝၢၼ်ၼႃႇမႄႈ ႁႃး ဝၢၼ်ႁႃႉ ဝၢၼ်ၼေႃႈ ၸွင်ႇမီးထႅင်ႈၵႃႈတူဝ်ၼႆႉ မီးဝႃႈမီးဢႃႈ ပဵၼ်မၢၵ်ႇမူင်ႈတင်းတူဝ်ၼႃႇ မၢၵ်ႇတႅင်းၵေႃႈဢမ်ႇလႆႈ ဢီႈတူဝ်ၼၼ်ႉ မၢၵ်ႇမူင်ႈလၢႆလၢႆဢႃႈ။ မၢၵ်ႇတႅင်းၵေႃႈ ဢမ်ႇလႆႈ ပဵၼ်မၢၵ်ႇမူင်ႈလၢႆလၢႆ တၢင်းဢဝ်ၵၢင်တင်းၸွၵ်ႇၵွတ်ႇပႃၼႆႉ ပဵၼ်မၢၵ်ႇမူၼ်ႈမူၼ်ႈ မႂ်းၵေႃႈဢမ်ႇမီး မႂ်းမႂ်းဢႃႈ။ ၸွင်ႇမီးၵႆၼႆႉ ဢၢႆႈ ၵႆၵေႃႈဝႃႈ ဢမ်ႇၵႆၵေႃႈဝႃႈ တီႈလႂ်ဝႃႈ ၵႆၵေႃႈဝႃႈ ဢမ်ႇၵႆၵေႃႈဝႃႈလႃႈၼႆႉ ပေႃးဢမ်ႇၵႂႃႇလႆႈသၢမ်သီႇတီႈၵေႃႈ ဢမ်ႇၽႅဝ် ပေႃးၵႂႃႇၵေႃႈၽႅဝ်ၵေႃႈ မီးယၢင်ႇလႂ်ပိူၼ်ႈၼႆႉ မီးတၢင်းႁူၼ်ၼၼ်ႉၼႆႉ မၼ်းဝၢၼ်ၼႃႇႁႃႉ။ ဢေႃႈ ဝၢၼ်ဢေႃႈ ပေႃႈ ၼႆႉ ႁႅင်းသူသမ်ႉ ပေႃးမႃးၽိူဝ်ႇႁဝ်းဢႃႈ။ ႁဝ်းလႆႈၵိၼ်ၶဝ်ႈလူး လုၵ်ႈဢွၼ်ႇလႆႈၵိၼ်ၶဝ်ႈလူး သူၵေႃႈမႃးပၼ်လုၵ်ႈဢွၼ်ႇဝႆႉ။ ဢေႃႈ ပွင်ႇဝၢၼ်ၼႆႉၵေႃႈ ၽွင်ႈလႃႈမေႃႈ။ ဢၢႆႈၸၢႆးၶိုၼ်ႈသဵင်ႈ သူဝႃႈ ပေႃးပဵၼ်ၼႆတႄႉ ယႃႇပေမွင်းၶႃႈ ၶႃႈတေၵႂႃႇၵိၼ်ၵွႆးၶႃႈၼႆႉ။ ပေႃးမၢၵ်ႇမူင်ႈမႃးၶႃႈ ပေႃးမၢၵ်ႇမူင်ႈဝၢႆးၶႃႈမႃး ဝၢႆးမႃးၶႃႈမႃးမိူဝ်ႈၼၼ်ႉ ၶႃႈတေၵႂႃႇပႂ်ႉၵိၼ်ၵႃႈတူဝ်ၼၼ်ႉ။ ပႂ်ႉၵိၼ်မၢၵ်ႇမူင်ႈလီဢႃႈ။ ဢေႃႈ ၶႃႈတေၵိၼ်မၢၵ်ႇမူင်ႈလီဢႃႈ။ ယႃႇပေၵႂႃႇတိတ်းၶႃႈၼႃႈ ၶႃႈၵႂႃႇဢၼ်ၼၼ်ႉၼႆႉ ဝၢၼ်ၼႃႇၸဵမ်ၼႃႇ ၵႂႃႇႁူဝ်ၼမ်ႉယူႇ ၵႂႃႇႁူဝ်ၼမ်ႉၼၼ်ႉၼႃႇ မၼ်းၵေႃႈၶိုၼ်းၵႂႃႇတၢင်းႁူဝ်ၼမ်ႉမုၼ်း ၵႂႃႇတႄႉ ၵႃႈမၼ်းၵႂႃႇတႄႉ ၵႂႃႇၵေႃႈ ၵႂႃႇယႃႉတီႈဢၼ်လူႉလူင်တင်းတူဝ်ၼၼ်ႉၼေႃႈ မႂ်းဢၼ်မႄႈဝႃႈၼႆလူးၼေႃႈ။ ၵဝ်တေၵျေႃႇ ဢဝ်ၵိၼ်ၵျေႃႇပျေႃႇ မၢၵ်ႇမူင်ႈတင်းတူဝ်ၼႆႉ ၵဝ်ၵေႃႈလႆႈၵႂႃႇႁဵတ်းလႄႈ ၵိၼ်ၵျေႃႇမႃး မၼ်းၵိၼ်ၼင်ႇႁိုဝ် ၵိၼ်ၸႃႉၵမ်းၵေႃႈ တေဝႃႈၵႂႃႇၵဵပ်း ၵိၼ်ၵေႃႈ ၵေႃႈၶၢၼ်ႉယၢင်ႈ မိုဝ်းၵေႃႈ ၵေႃႈၶၢၼ်ႉယိပ်း ဢႅဝ်ၵေႃႈ ၵေႃႈၶၢၼ်ႉၵူတ်ႉ ပေႃးလႆႈၵုမ်ၵဵပ်းဢဝ် ၵေႃႈပဵၼ်ၼွၼ်းတႂ်ႈတူဝ်ၼႆႉ ပၢၵ်ႇၵႃႈၼႆႉ ပေႃးမႃးတူၵ်းသႂ်ႇၵေႃႈ ဢမ်ႇၵိၼ် ပေႃးဢမ်ႇတူၵ်းသႂ်ႇၵေႃႈ ၵေႃႈဢမ်ႇၵိၼ်ဢႃႈ ဢဝ်ဝႃႈဝႆႉၼႆႉ မၼ်းၵေႃႈၼွၼ်းၼႆႉ ပၢင်ႇတႂ်ႈၼႆႉ မၢၵ်ႇမူင်ႈၼႆႉ ႁူင်ႈလူင်းမႃးၼႆႉ ပွင်ႇ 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 ၽတ်းဢႃႈ ယိုဝ်းၶိုၼ်း ယိုဝ်းၶိုၼ်း မႃးတူၵ်းသူပ်း ၶူပ်းၵိၼ် ၶူပ်းၵိၼ်ၸိူဝ်း ႁူၺ်ၵႃႈတီႈဝႃႈ ဢဝ်မိုဝ်းၸူၵ်းဢွၵ်ႇၵေႃႈ မၼ်းဢဝ်လိၼ်ၶႆႈဢွၵ်ႇမႃး ၵမ်းယႂ်ႇတူဝ်ၼႆႉ ပွၵ်ႈ ထမ်းပေႃးမႃး မႃးတၢင်ႇဢဝ်သူပ်း ၶူပ်းၵိၼ် ၵိၼ်ယဝ်ႉ ဢဝ်လိၼ်ၶႆႈဢွၵ်ႇ ပွၵ်ႈ ပေႃးဝႃႈ ၶွၵ်ႇမၢၵ်ႇမူင်ႈၼႆႉ ၽႅဝ်မႃး ၵႃႈႁိမ်း ပူၼ်ႉဝၢၼ်ႁူၶိုၼ်ႈမႃး ၶၢႆႉပီၼႆႉ 3 ဝၼ်း ၵေႃႈၼၼ်ႉၼႆႉ တႃႇဝၼ်းၼၼ်ႉ မၼ်းၸႂ်ႈၸိူင်ႉၼၼ် မီးလုၵ်ႈပၢႆၵူၼ်းၼၼ်ႉ ၶႅမ်ႉၼႃႇ မႃးယဝ်ႉၼႃႇ မႃးသူႇသႅတ်ႉ တူၺ်းၸိုင်တူၺ်းဝႆႉၵေႃႈလႆႈ ပေႃးဝႃႈ ယၢၼ်ၵိၼ်မၼ်းၵေႃႈ တပ်ႉ လူင်းမႃးၵမ်းလဵဝ် ဢဝ်မႃးတူၵ်း ပၢၵ်ႇႁႂ်ႈတီႈဢၼ်ပၢႆၵႂၢမ်းသုတ်းၵေႃႈလႆႈ တူၵ်းတူၺ်းတီႈဢၼ်ပၢႆၵႂၢမ်းမၼ်းသုတ်းၼၼ်ႉၼႃႇ ၵေႃႈလႆႈၵေႃႈ တီႈဢၼ်ပၢႆၵႂၢမ်းသုတ်းၵၼ်ၼၼ်ႉၼႃႇ ၸဵပ်းလူင်း ၸဵပ်းလင်လႄႈ ၶၢင်ၵေႃႈယဵပ်ႇ ၸဵပ်းၵၼ်မႃး ၶၢင်ၵေႃႈယဵပ်ႇၵၼ်မႃးလႆႈ။ ၽႂ်ဝႃႈမၼ်းမႃးတိူဝ်ႉတၢင်ႇတီႈၼႆ ၸႂ်ႈတႄႉၵႂႃႇတိူဝ်ႉတီႈၼၼ်ႈ ၸႂ်ႈႁိုဝ်ၼေႃႈ။ ၼၢမ်ဢသင်ဝႃႈ ပေႃးၸူၵ်ႉတၢင်ႇတီႈမၼ်း ၸႂ်ႈၵႂႃႇၸူၵ်ႉၵႃႈၼၼ်ႈႁိုဝ်။ ၼႆႉမၼ်းမႃးတူၵ်းပႃးၵႂႃႇတီႈၼၼ်ႈႁေ မၼ်းၵေႃႈၸႂ်ႈတူၵ်းဢဝ်ဝႆႉထႅင်ႈၼေႃႈ။ ယိၼ်းသီႇ သီႇ သမ်ႉႁႂ်ႈလႆႈလႅၼ်ႈတီႈၶႃႈ ဢၼ်လူဝ်း ၼႆႉၼေႃႈ။ ႁဵတ်းႁႂ်ႈမၼ်းမႃးတူၺ်း တီႈပၢႆတၢင်းပေႃးသုတ်းၼႆႉ ၼႆႉ သမ်ႉၵွၼ်ႇၸႂ်ႈ သမ်ႉၵွၼ်ႇၸႂ်ႈ တူၵ်းဢဝ်သင်လူး ၼၼ်ႉၼႃႇ တူၺ်းၵၼ်ၼႆႉ ထိုင်လႆႈဝႃႈလႄႈ ၼႆႉပဵၼ်ပၢႆတၢင်းသုတ်းယဝ်ႉလူးၼေႃႈ။ မၼ်းၵေႃႈ ပေႃးၸဵပ်းၶျွတ်ႉ မၼ်းၵေႃႈၶုၼ်လုၵ်ႉဢိူဝ်ႈ ၶုၼ်လုၵ်ႉမႃး ၶိုၼ်းၵႂႃႇဢဝ်ႁူၺ်ႇၼၼ်ႉၼေႃႈ ႁူၺ်ႇဢဝ်မႃးထုပ်ႉ ႁႂ်ႈလီငၢမ်းငၢမ်း ၸႂ်လမ်ၼႃႇ ထုပ်ႉၶႅမ်ႉၶႅမ်ႉၼႆႉ ၵမ်ႁၢမ်းတူၵ်းၼမ်ႉၵႂႃႇယဝ်ႉဢိူဝ်ႈ။ ၼႆႉဢႃႈ မႂ်းၼႆႉဝႃႈ ၺႃးတီႈဢဝ်တႅၵ်ႇယွၼ်းၼႆႉၼႆဝႃႈ ၸဵပ်းလူင်ၸဵပ်းလၢင် တေႃႇပႆယူႇၵေႃႈ ၵႅၼ်ႇႁေႃႈ ၶႃၵေႃႈယဵတ်ႇသိုဝ်ႈမႃး သႃႇ မၼ်းၵေႃႈဢမ်ႇၵိၼ်ၼႃႇ မိူဝ်ႈၼႆႉ ဝႆႉသွင်လုၵ်ႈတၢႆဢဝ်ၼႆႉ ဝႆႉသွင်လုၵ်ႈတၢႆဢဝ်ၼႆႉ လူႉ ပမၢၼ်ႇၶႄႇၼႆႉ ဢဝ် ဝၢႆးဢၢႆႈ မၢင်မူႇတႄႉ ဝၢႆးၶႃႈတႄႉ ဝၢႆးဢူဝ်းဝႃႈ ၶႃႈမႃးၵေႃႈ ၶႃႈဝၢႆးဢိူဝ်ႈ ယၢဝ်းၼႃႇ မၢင်မႃးၵေႃႈ ၽွင်ႈႁႃႉ ၶႃႈမႃးလႆႈၵိၼ်ဢူဝ်း ၸိုဝ်ႈၼႆႉ မႅဝ်းႁူႉၸၵ်းဢၼ်ၼႆႉ မၢင်မူႇၵေႃႈၼၼ်ႉၼႃႇ ႁႂ်ႈၵႂႃႇတမ်းႁူဝ်လူးဢိူဝ်ႈ ပေႃးႁူႉၼႆ တၢၵ်ႇၸိုဝ်ႈမႂ်ႇ သႂ်ႇၸိုဝ်ႈလီဢိူဝ်ႈ တေဝႃႈႁိုဝ် မႂ်းဝႃႈ တေတၢင်ႇဝႃႈႁိုဝ်လႃႇ ဝႃႈမၢင်မူႇၶႆႇလႅၼ်ႈၼႆၵေႃႈၼႆ ဝႃႈမၢင်မူႇၶႆႇလႅၼ်ႈၼၼ်ႉၼႆႉ ၼႆႉလႄႈ မၢင်ၶႆႇလႅၼ်ႈၼႃႇ လူဝ်ႇမၼ်းမႃးတူၵ်းပႃး ၶဝ်ပေႃးလႆႈလႅၼ်ႈၶႃၶဝ် ၼႆႉ ၸဵပ်းဢႃႈ ၵေႃႈၸၼ်တမ်ၵေႃႈ ပၢႆႈမႃးဢိူဝ်ႈ တႄႇဝႃႈၼၼ်ႉမႃး မိူဝ်ႈၼႆႉ မၢင်ၶႆႇလႅၼ်ႈ မၢင်ၶႆႇလႅၼ်ႈ ၵူႈယႂ်ႇၼၼ်ႉယူႇ ၸွင်ႇဝႃႈ မၢင်ၶႆႇလႅၼ်ႈဝႃႈ ၼႃႇ မၼ်းမႃးတူၵ်းၶႆႇမၼ်းလႄႈ မၼ်းလႅၼ်ႈၶႃၼႆႉ ၸွင်ႇဝႃႈ မၢင်ၶႆႇလႅၼ်ႈဝႃႈ လႄႈၵေႃႈ လႆႈၸိုဝ်ႈၵၼ်ၼႃႇ ၼေႃႈ မၢင်တူဝ်ၼၼ်ႉတႄႉဝႃႈ လႆႈၸိုဝ်ႈမၢင်ၶႆႇလႅၼ်ႈၼႃႇ တႃႇဝႃႈၵေႃႈလႆႈၵေႃႈယဝ်ႉ ၵေႃႈၸိုဝ်ႈတူဝ်ၼၼ်ႉတႄႉ မၢင်ၶႆႇလႅၼ်ႈတႄႉ ဝႃႈၼႆ ၵေႃႈႁူၺ်မၼ်းၼၼ်ႉလႄႈ ၼႆလႄႈ ယၢမ်းၼၼ်ႉၵေႃႈ ထိုင်ၵွၼ်ႇမိူင်းလႅင်းမႃးယဝ်ႉၵေႃႈ ဢၼ်ပဵၼ်မွၼ်းၼၢင်းၵၢင်ၶၢဝ် သႅင်ၼႃႇသၢဝ်ၼူၼ်း လႄႈ သႂ်ႇဝႃႈ ပၢဝ်ႉပၽဝတီႇ ယႃႇၸၢင်ႈဢႃႇၶႃႇ ပေႃႇၽႃႇၶႃႇမေႇတေႃႇ တေၵႂႃႇပျေႃႇၼမ်ႉၵၢင်ၼႃႇ ၼမ်ႉငၢၼ်း ၸဵၼ်ႇၵႃႇၸဵၼ်ႇၵႃႇပျေႃႇၼမ်ႉမႄႈၵၢင်ၼၼ်ႉ ဢိၵ်ႇၵဵဝ်ႇၽွင်ႈယဝ်ႉ ဝႃႈၵႃႈပေႃႈၶႃႈ ၵုင်ႇၵႃႇလႃႇသေၶႃႈၼႆႉ မိူဝ်ႈၼႆႉ လုၵ်ႈယိင်းတေယင်းၼႃႈၶႂၢင် ၵေႃႉၸူဝ်ႈလၢႆၼၢင်းၵႂႃႇ မိူဝ်းၵႄႈလိၼ်တႃႇၶဝ် ဢေႃႈ လုၵ်ႈယိင်းတေၵႂႃႇလဵၼ်ႈၼမ်ႉ မိူဝ်ႈၼႆႉၵေႃႈ ဢေႃႈ လႆႈလူး ယဝ်ႉယဝ်ႉ မႂ်းၶႂ်ႈမိူဝ်းလဵၼ်ႈၼမ်ႉၵေႃႈ လႆႈလူး ၸူဝ်းၵၼ်မိူဝ်းလႄႈ မေႃႁူႉမေႃပေႉလီလီ မိူဝ်းၵႂႃႇ ပေႃးၵၢင်ဝၼ်းတူၵ်းမႃးၼႃႇၼႃႇ ဢေႃႈ ဢေႃႈ ၼၼ်ႉလႄႈ ၶဝ်ၵႂႃႇဢဝ် ၵႂႃႇလဵၼ်ႈၼမ်ႉ လဵၼ်ႈၼမ်ႉမႃးမႂ်ႇ ၵႂႃႇလူၺ်းၼမ်ႉလူၺ်းၼွင်ၼေႃႈ ၵမ်ႈၽွင်ႈၵေႃႈ မၢင်ၸႃႉၵေႃႈလူၺ်းလွင်ႈ ၵမ်ႈၽွင်ႈၵေႃႈလူၺ်းၶိုၼ်ႈ မၢင်ၵေႃႉၵေႃႈၼႃႇ ႁႂ်ႈၶႃႈတဵမ်ၼႆႉ ဢဝ်ယႃႈသႆး ဢဝ်ယႃႈသႆးထူပ်းပႅတ်ႈ ဢဝ်ႁမ်ႉထူပ်းႁႂ်ႈၼႆ ၼၢင်းၵေႃႈတိုၵ်ႉလဵၼ်ႈၼႂ်းႁိူဝ်းလွင်ႈဢၼ် ၵမ်းၼႆႉ မၢၵ်ႇမူင်ႈႁူၺ်ႇၼၼ်ႉ လူင်းမႃးယဝ်ႉလူး လႆလူင်းမႃး မၼ်းၼၢင်းၵေႃႈ ႁၼ်လႄႈ ၸင်ႇဝၵ်ႉဢဝ်ၵမ်းလဵဝ် ဢလူဝ်း ၵမ်းၼႆႉ မၢၵ်ႇမူင်ႈဢၼ်ၼႆႉ ၶႅမ်ႉၼႃႇ ၵေႃႈတေမွၵ်ႇ ဢူၺ်းၵေႃႉၵေႃႈမွၵ်ႇ ၸိူင်ႉၶဝ်ၼၢင်းၶဝ်ၼႆႉၼေႃႈ ၵေႃႈတေဢဝ်မိူဝ်းၵိၼ်ႁင်းၵဝ်ၼႆႉ မၼ်းမီးႁူၺ်ႇလဵဝ်ၵူၺ်း ဢၢပ်ႈဝၢၼ်ၼႃႇၼႆႉ ပေႃးဝၢႆးပွႆးႁိူဝ်းယဝ်ႉလႄႈ ၵေႃႈမႃးႁႃႁေႃ ပေႃးဝႃႈမႃးႁေႃလႄႈ မႃးပွၵ်ႇၵိၼ်မၢၵ်ႇမူင်ႈႁူၺ်ႇၼၼ်ႉၼႃႇ ၵမ်းၼႆႉ မႃးယူႇၼႂ်းလုၵ်ႈၼႂ်းၶႃးၼႆႉ ၵေႃႈမႃးပွၵ်ႇႁႂ်ႈၵိၼ်မႃးၼႆႉၵေႃႈ ၵိၼ်ပႃးပိူၵ်ႇၼၼ်ႉၼႃႇ ၵေႃႈ ဢႃး လူဝ်ႇ ဝၢၼ်ဝၢၼ်ၵတ်းၵတ်း ၼႃႇႁၢင်ႈလူမ်းဝတ်းၵေႃႈမီးဝႃႈ သမ်ႉပေႃးၶႂ်ႈၼၢဝ်သၼ်ႇၼၢဝ်သိၼ်ႇၵေႃႈဝႃႈ မၼ်းၵိၼ်ၼႆႉ သမ်ႉပေႃး သမ်ႉပေႃးၶႂ်ႈလိုမ်းတူဝ်လိုမ်းႁၢင်ႈၵေႃႈဝႃႈ ပဵၼ်ၼိုင်ႈပဵၼ်ၼိုင်ႈၵေႃႈ တူဝ်မႅဝ်းဢၢႆၵေႃႈဝႃႈ ဢၼ်လဵဝ်ၼၼ်ႉၼႃႇ မီးတူဝ်မႅဝ်းဢၢႆၵေႃႈၵေႃႈ ဢၼ်ၼၼ်ႉ ၶႂ်ႈၼၢဝ်ၼၼ်ႉၼၢဝ်ၼႆႉၵေႃႈ ၼႆႉၵေႃႈ သၼ်ႇသၼ်ႇၵတ်းၵတ်းၵေႃႈ မီးတူဝ်မႅဝ်းဢၢႆဝႃႈ မၼ်းၵေႃႈဝႃႈလူး မၢၵ်ႇမူင်ႈဢၢႆဝႃႈၼၼ်ႉၼႆဝႃႈၼေႃႈ ၸႃႉတႄႉၸႃႉဝႃႈဢဝ်လႄႈဝႃႈ ၸႂ်လၢႆလူး ဝၢႆးမႃး မွၵ်ႈလိူၼ်လိူၼ်ပၢႆ သူင်လိူၼ်မႃးမႃးၼေႃႈလူး ဝၢင်းဢဝ်မႃးလႄႈၵမ်းၼႆႉ မႃးယဝ်ႉ မၢၼ်ႈတႄႉၼေႃႈ မၼ်းၼၢင်းၵေႃႈ ၸဵပ်းၸႃး ပွင်ႇဢႃႈမႂ်းၼေႃႈ။ ဢူဝ်းၼေႃႈ ဢူဝ်းၼေႃႈ ၽႂ်မဝ်လႆႈယႃႈၶေႃးၵေႃႈ ၸၼ်ၵေႃႈ ၽဝ်မေႃလႆႈမႃး ၸၼ်မွၼ်းၼၢင်း၊ ၽဝ်မေႃလႆႈမႃး ၶၢင်းလုၵ်ႈၼႂ်း၊ မဝ်ႇမီးၽႂ်လႃးလႆႈ ၼွၼ်းလူၺ်ႈသႅင်ၼၢင်းမူၼ်ႈပျေႃႇဝႃႈ။ တီႈလႂ်ၵေႃႈ သမ်ႉမၼ်းၼေႃႈ၊ တီႈလႂ်ၵေႃႈ သမ်ႉမၼ်းၼေႃႈ၊ ၽဝ်မေႃလႆႈမႃး သွၼ်ႉတေႃႇၼႃႈ ၽႂ်မဝ်ႇလႆႈမႃး သွၼ်ႉတေႃႇၼႃႈႁွမ်ၽေႃႇ ၶမ်းယွတ်ႈသႅင်ယိင်း ႁႅင်းလႄႈမၢၼ်ႇဢေႈ ႁႅင်းလႄႈမၢၼ်ႇဢေႈ ၼႆၼေႃႈ။ ၸႂ်လႆႈတိုၼ်းလီယဝ်ႉ မၢၼ်ႇတႄႉလူး။ ၼၢင်းၵေႃႈ ၶၢမ်ႇၵိၼ်ၶဝ်ႈၵိၼ်ၼမ်ႉ ၵေႃႈယဵၼ်ႁႂ်ႈ ၵေႃႈလႆႈၵၼ်ႉၸႂ်တၢႆလႄႈဝႃႈ ၵေႃႈယၢႆႈပိူၼ်ႈၼႃႇ။ ၵေႃႈၵိၼ်ၼႃႇ ၶဝ်ႈၼႆႉၼႆဝႃႈ ယဵၼ်မိူဝ်ႈပႆႇတွင်ႉမႃး ၵေႃႈတွင်ႉမႃး မၼ်းၵိၼ်ၼူၵ်ႉ ယဵၼ်ဢဝ်ဝႃႈ ပေႃးၵိၼ်ၼေႃႈ တၢၼ်ႇတေမႃးၵိၼ်ၼႃႇ ယဵၼ်ဢဝ် ယဵၼ်မႃးၼႆဝႃႈ တွင်ႉတၢႆတီႈဢၢႆပိူၼ်ႈၼႃႇၼႆဝႃႈ ယဵၼ်ဢဝ် တွင်ႉ ပေႃးတွင်ႉမႃး မႃး ၵိၼ်ၼႆႉ တၢၼ်ႇၼႆႉ တၢၼ်ႇတေမႃးၵေႃႈ ယဵၼ်ၼႆ တၢၼ်ႇယဝ်ႉတၢၼ်ႇ တၢၼ်ႇယဝ်ႉတၢၼ်ႇ လႆႈလိူၼ်ပၢႆ မၼ်းမႃးလႆႈ 2 လိူၼ် 3 လိူၼ် 4 လိူၼ်မႃး မၼ်းၸႂ်ႈလၢႆးဢေႃႈ။ ၼၢင်းၵေႃႈဝႃႈ ၼႆဝႃႈ ၵူႈမႃးယိူၼ်ႉတႃႇၶဝ်ႈတႃႇၼႆႉတႃႇၼၼ်ႉ တႄႉ ဢမ်ႇၸႂ်ႈၼင်ႇဝႃႈ တႄႉ တႄႉ ပီႈလီၼႆၼေႃႈ။ မၼ်းၶိုၼ်းမႃးၵိၼ်ယဝ်ႉ ၽႂ်ၶႂ်ႈထၢမ်ၸိူဝ်းထၢမ် ၽႂ်ၶႂ်ႈၸႅတ်ႈၸိူဝ်းၸႅတ်ႈ ၽႂ်ၶႂ်ႈၸီႉၸိူဝ်းၸီႉ သုတ်းဢမ်ႇမီးၵူၼ်းဝၼ်းလူၺ်ႈၼႃႇမႃး ဝႃႈၸႂ်ႈထဵင်ဝၢင်းသိုၵ်းၵူၼ်းဝၼ်းၵေႃႈ ဢီႈႁႃႉတႄႉၼႆၼေႃႈ။ ဢဝ်ဝႃႈလႃႈ မၼ်းၵေႃႈဝႃႈၼႆ ယူႇ ၵေႃႈလႄႈ ၸဝ်ႈၼၢင်းၶဝ် မိူဝ်းလဝ်ႈၼႃႈ ၸဝ်ႈႁေႃၶမ်း မၼ်းႁိုဝ် မိူဝ်းလဝ်ႈ ၸဝ်ႈႁေႃၶမ်း ၼေႃႈ ၼေႃႈ ၽုင်းမေႃးႁူၼ်ႁူၼ် ၸဝ်ႈၽူႈပဵၼ်ၶုၼ် ၼိူဝ်မိူင်းၸိုင်ႈလူင် တိူင်းပႃႇလႃႇ ၵေႃႈယႃႇၵႃႈဝၼ်းတၢင်းၼႂ်းမိူင်းႁဝ်းၶႃႈ မၼ်းၸႃႉၼႃႇၼႃႇ တဵမ်ၼၵ်းတဵမ်ၼႂ်း ၸၢင်ႈဢဝ်ၼႂ်းၵႃႈၼႃႈ တဵမ်သၢၼ်သလႃႇလႃႇ ၽႂ်မႃးၵေႃႈ တေမႃးသႄႉမႃးသွမ်းမိူင်းႁဝ်း ဢမ်ႇယၢၼ်ၵႃႈၶႃႈၼေႃႈ။ ၵေႃႈတေမႃးသႄႉမႃးသွမ်းယဝ်ႉ ၼၢင်းၸိူဝ်းဢိူၺ်း ၼေႃႈ ၸဝ်ႈၼၢင်းႁဝ်းမႃးၼေႃႈၶႃႈလူးၸဝ်ႈ။ မႃးၼေႃႈ မႃးၼေႃႈ ၽႂ်မူၼ်းၼၼ်ႉလူၺ်ႈ ႁဝ်းၶႃႈၵေႃႈ ပႂ်ႉၵိၼ်ၶူဝ်လႆမၼ်းၼႆသေ ဢမ်ႇႁၼ်ၽႂ်ၶႃႈ မေႃႁဵတ်းမေႃပွင်ၸႃႉၶႃႈ။ ဢလူဝ်း ႁဝ်းၶႃႈ ပေႃးဢမ်ႇႁူႉၶႃႈ ၶဝ်ပဵၼ်ၸူႉၵေႃႈ မၼ်းတိုၼ်းမွၵ်ႇႁဝ်းလႃးလႃး ဢေႃႈ ဢမ်ႇမွၵ်ႇ ဢမ်ႇမွၵ်ႇၶႃႈ။ မိူဝ်ႈလဵဝ်ၼႆႉ မၢၼ်ႈၵႂႃႇဢေႃႈ ဢလူဝ်း ၼေႃႈ။ ၵဝ်တႄႉၵေႃႈ ဢမ်ႇလၢတ်ႈၼမ်မႃးမၼ်း ၵေႃႈဢမ်ႇၵႂႃႇတူၺ်းၼႃႈမၼ်းၼႃႇ၊ ပေႃးၵဝ်ၵႂႃႇတူၺ်းတႄႉ မၼ်းတေဢမ်ႇယဵၼ်လႆႈ ၵေႃႈလႆႈလႅဝ်းသွႆးၵႂႃႇလႃႈၼႃႇ။ ႁၵ်းပိၵ်ႇတႅင်းတႃ ႁၵ်းၶႃတႅင်းၼႃႈ။ ၵေႃႈပေႃးဝႃႈ မၼ်းပၢၵ်ႇၸဝ်ႈၸွင်ႈလူး ပေႃးထႅင်ႈ 8 ပီ ၽႂ်ၶႂ်ႈမႃးမႃး ၵေႃႈပေႃးဝႃႈယဝ်ႉ။ ၼႆဝႃႈ ပိူၼ်ႈမႃးထၢမ်မိူဝ်းၵႃႈႁိုဝ် ၵွႆးဝႃႈ ဢဝ်မၢၼ်ႈဝႃႈၼႆ။ မၼ်းတေႁဵတ်းၸိူင်ႉၼၼ်လႆႈမေႃႈလူး လႅဝ်းၵေႃႈဝႃႈ ၽူဝ်ပဵၼ်ၽႂ် ၸူႉပဵၼ်ၽႂ် ၵေႃႈဢဝ်ဝွၵ်ႇမႄႈမႃးလူး မႄႈၵေႃႈမိူဝ်းၸႅတ်ႈ ၼၢင်းမီးၽြႃးမႃးတီႈၶႃႈဝႃႈ ၵႃႈတီႈၸဝ်ႈႁေႃၶမ်းဝႃႈၼႆ ၼၢင်းမႃး ဢေႃႈ ယင်းၶႃႈပီႈ သူမႃးတူၺ်းတူၺ်း သူ ၵူၼ်းဝၢင်းၵိၼ်ၶဝ်ႈၼမ်ၼႃႇ ပီႈဝႃႈမႃး ပီႈဢမ်ႇၵၢၼ်ႇၵိုင်ႇဝႃႈ ပီႈဝႃႈၵိုင်ႇၶိုင်ႈၵၢင်ဝႃႈ ယူႇၼၼ်ႉဝႃႈၼၼ်။ ၵဝ်လႆႈၵမ်ႉၵၢပ်ႈတူၺ်း ၵဝ်လႆႈတူၺ်းသႃႇယဝ်ႉၼႃႇ ပေႃးၵဝ်ၵႂႃႇႁၼ် ၵဝ်ၶႂ်ႈၽၼ်းၼႃႇ။ သုတ်းတီႈပိူၼ်ႈမႃးထၢမ် ၵူၼ်းၵူၼ်းၶိုၼ်းၼႃႇ ပေႃးဢဝ်ၽႂ်မႃးၵေႃႈ ၵဝ်တႃႇႁၵ်ႉဝႆႉ တဵင်ႈဝႆႉၼႆ ပေႃးထႅင်ႈ 8 ပီ တေၵႂႃႇပၼ်ပုၼ်ႈလီ ၵူၺ်းတႃႇဝႃႈၼႆ သင်ထိုင် 25 လႄႈ မၢၼ်ႈဝႃႈၼႆ ၵေႃႈၽိတ်းၸႂ်ၼႃႇ။ ၵေႃႈမိူဝ်းၸႅတ်ႈသေၼႆႉ ႁႂ်ႈႁူႉဢႃႈ။ မႄႈၵေႃႈ ဝၼ်းဢဝ်ၶဝ်ႈမိူဝ်းတူၺ်းၼေႃႈ၊ မိူဝ်းလုၵ်ႈမိူဝ်းၶၢၼ်း လုၵ်ႈယိင်းၶဝ်။ ၼၢင်းၵေႃႈ လွမ်လႅင်လူင်းၵူၼႃႇ။ ၵႃႈၼိုင်ႈမႃး မႄႈၶဝ်ၶိုၼ်ႈမိူဝ်းၼင်ႈ ယႅၵ်ႉတူၺ်းၼႃႈလုၵ်ႈယိင်း ၸႂ်တႄႉလူး။ ၼၢင်းလိူင် ပိူၵ်ႇၵူၺ်ႈ ပွင်ထူၺ်ႈမႃး တူၺ်းၸႂ်မႃး ႁႃႉ ၽွင်းတူင်ႉဝႆႉဢဝ်မႆႈၼေႃႈ။ လုၵ်ႈယိင်းဢႃႈ လုၵ်ႈယိင်း ဢေႃႈ ယင်းၶႃႈမႄႈ ၽၢၵ်ႇဝၢပ်ႈၼႆႉ ပေႃးၵၢင်ၶမ်ႈၼႆႉ ၵၢၼ်ၵၼ်ၼႃႇ၊ ပေႃးၵၢင်ဝၼ်းၼႆႉ သွၼ်ႉၵၼ်ၼႃႇ။ ဢေႃႈ ၵၢင်ဝၼ်းၵေႃႈ တိုၼ်းသွၼ်ႉ၊ ၵၢင်ၶမ်ႈၵေႃႈ တိုၼ်းသွၼ်ႉၼေႃႈ မႄႈဢိူၺ်း။ ပေႃးၼွၼ်းႁႃသွင်ၵေႃႉ ပေႃးသွၼ်ႉၼႆၼႆၵေႃႈ ၸၢင်ႈမီးလႆႈသွင်ၵေႃႉ မႄႈဢိူၺ်း၊ ၶႃႈၵွႆးလူး။ မႂ်းၵွႆး။ ဢေႃႈ ၶႃႈၵွႆးဢေႃႈ။ မႂ်းၵွႆးႁိုဝ်လႄႈ သမ်ႉပဵၼ်ၼႆလႃႇ လုၵ်ႈဢိူၺ်း။ ပဵၼ်ၶႃႈ မႂ်းဢမ်ႇႁူႉတူဝ်ယဝ်ႉၼႆ။ မႂ်းတိုၼ်းႁူႉတူဝ်မႂ်းဢေႃႈလႃႈ။ မႂ်းမႃးဢဝ်သူၵ်ႇတႄႉတႄႉ မႃးမႅပ်ႇတႄႉတွင်းၼႆႉ ပေႃးဢမ်ႇမီးသွင်ၵေႃႈ မၼ်းဢမ်ႇမၢၼ်ႇႁူႉ။ ပေႃးၵေႃႉလဵဝ်ၵေႃႈ ၼႆႉတႄႉ ယူႇပၢၵ်ႇပီသႅၼ်ပီၵေႃႈ ဢမ်ႇမၢၼ်ႇ။ မၼ်းမီးသွင်ဢႃႈ။ ၽႂ်မႃးႁူမ်ႈထႅင်ႈၵေႃႉ ၼႂ်းၽၵ်းၵွပ်ႈမိူဝ်ႈၼႆႉ မီးၽႂ်ၼႆႉ မႂ်းယႃႇသူင်ႇၵဝ်။ ပေႃးဢူႈသူမႃးၼႆ မႂ်းတၢႆၼႆ မႂ်း မိူဝ်ႈလဵဝ်ၼႆႉ ဝူၼ်ႉၵေႃႈ မႂ်းလႆႈမႃးဝႆႉၼႆၼေႃႈ။ မၼ်းပဵၼ်မီးၽႂ်ပဵၼ်ၼႆႉ မီးမႃးမႃး ၶႂ်ႈတူၺ်း ၶႃႈႁူႉၼႆၼႆႉ မႂ်းဝႃႈ ဝေႇလီႇလႃႈ ဝေႇလီႇသထေးလႃႈ ပႆႇတူၺ်းဢမႃႇလႃႈ ပႆႇတူၺ်းၸဝ်ႈဝူဝ်း ပႆႇတူၺ်းၸဝ်ႈမၼ်းၵႂႃႇလႂ် တူၺ်းၽႂ် မေႃမႃးမေႃၵႂႃႇ ၶဝ်ပေႃးဢမ်ႇႁူႉၸၵ်းၵႂႃႇတၢင်းမႃးမၼ်း တူၺ်းၽႂ် ပဵၼ်သိၵျႃး ၼၵႃး သၢမ်လီ လၢႆးလီမႃး လမ်လီမႃး မၼ်းလုၵ်ႉလႂ်မႃး။ ဢေႃႈ မၼ်းလုၵ်ႉလႂ်မႃးၵေႃႈ လုၵ်ႉႁူႉမႄႈဢိူၺ်း မႄႈ လုၵ်ႈယိင်းတႄႉဝႃႈ ပဵၼ်လုၵ်ႈယိင်း သၢဝ်ၸႅတ်ႈၸႅတ်ႈဢေႃႈ။ ဢေႃႈ ႁူႉလႄႈ မၼ်းတႃႇၶႂ်ႈယၢင်ႈႁူႉတူဝ်လႃႈ မၼ်းၵေႃႈလႆႈ မၼ်းလၢတ်ႈလီလီ လၢတ်ႈလီတႄႉလႄႈၵေႃႈ လၢတ်ႈၼေႃႈမႄႈ ၶႂ်ႈလႆႈၵႃႈႁူႉ။ ပေႃးမၼ်းႁူႉ ပေႃးဝႃႈသင်ဝႃႈ ဝႃႈသင်ၽႂ်ဝႃႈႁႂ်ႈလႄႈ ၸိၵ်းတွၵ်ႇၼိုင်ႈၼွၵ်ႈဢဝ်ႁႂ်ႈလႄႈ မိူဝ်ႈဝႃး မိူဝ်ႈလဵဝ်ၼႆႉ ၸႂ်ႁိုင်ၼႆႉၵေႃႈ မၼ်းမႃးဢုၵ်ႉပိူင်ႇ ႁိုင်မႃးတီႈၸိူင်ႉၼႆ ဢူႈၼႆႉ ယၢပ်ႇမႃး သင်ၸိူဝ်ႉဝႃႈ ဢဝ်ႁဵတ်းလႄႈ ပႅတ်ႈလႄႈ ဝၢႆးမႃးၼၼ်ႉ ၼင်ႇၶႅၼ်းတမတႃႇ ၼႆလႄႈ ဢူဝ်ႈ ႁဵတ်းလႆႈႁဵတ်းလီလႄႈ ၼၼ်ႉမၼ်းၵေႃႈ ဝၢႆးလႄႈၼႆႉ ဝၢႆးသေ သထေးၵေႃႈလႄႈၵေႃႈ ဝၢႆးလႄႈ ဝၢႆးဢမၢတ်ႈၵေႃႈလႄႈၵေႃႈ ဝၢႆးလႄႈ ဝႃႈ လဵင်ႉယိင်းဝႃႈၶႃႈ ပိူၼ်ႈမႆႈမႃးတေႃႇၼႃႈသမ်ႉၵၼ်ၼႆႉ ပိူၼ်ႈၼႆႉ ၵူဝ်ၵူဝ်တၢမ်ႇပိူၼ်ႈ လုၵ်ႈယိင်းၸၢင်ႈၼႆႉ ပိူၼ်ႈယင်းၼႆႉ မႃးၶၢမ်ႇတူဝ်ဝူဝ်းၶၢမ်ႇတၢင်ႇၼႆႉ ဝႃႈတီႈသင်ၼၼ်ႉ ဝႃႈတီႈသင်ၼႆႉ ၶႂ်ႈယူႇလၢႆလၢႆလႅင်းမၼ်းၵွႆးဢေႃႈ။ မၼ်းဝႃႈၸႂ်ႈ မၼ်းဝႃႈလီလီ ဢေႃႈ ဝႃႈလီလီၵေႃႈ ၵႃႈၼၼ်ႉၵွႆးၼႆႉ ၵေႃႈမွၵ်ႇဢူႈသူမႃး ပေႃးမၼ်းမွၵ်ႇၵေႃႈ မွၵ်ႇမႃးၶႃႈလႃႈ ဢူႈသူၼႆႉ ၶႂ်ႈမႃးတၢႆ တၢႆၵေႃႈ ၶိုၼ်းၵိူတ်ႇၼႆႉ တၢႆယဝ်ႉလူး ၽီလိၼ်ပူၵ်းၵေႃႈ ဝၢင်းမူၵ်ႇမႃးၼႆ ၼၢႆၼႃႇၼေႃႈ ၼၢႆၽီလိၼ်ပူၵ်းမႃးၼႆ ၼၢၼ်ႇၼႃႇၸႂ် ပေႃးၼၼ် မႃးၶၢမ်ႇတၢႆဝႃႈ ၶၢမ်ႇတၢႆ ၵေႃႈမႃးမွၵ်ႇပေႃႈသူမႃး ၵမ်းၵေႃႈၼႆႉ မႄႈၶဝ်မႃးၸႅတ်ႈဢွၵ်ႇၶဝ်လူးၼေႃႈ ၶူဝ်းၶႃႈမႃးႁႃပေႃႈၶဝ် ပဵၼ်ၶဝ်လႃႈ ႁဵတ်းႁႂ်ႈမၼ်း ၼႆႉသူ ဢူၺ်း ယၢမ်းၼႆႉ ၶိင်ႇၸႃႉၼႃႇ သူ မၼ်းၶႂ်ႈတၢႆဢေႃႈ။ တၢႆၵေႃႈ ၶၢမ်ႇတၢႆဢဝ်ဝႃႈသူ။ ယႃႇႁႂ်ႈၼႃႇ၊ ယႃႇပေႁႂ်ႈ၊ ၵဝ်ၵႂႃႇဢဝ်ၼႃႇ။ ၵေႃႈလႆႈလုမ်းလႃးမၼ်း မၼ်းလီလီလႄႈ ယႃႇပေႁႂ်ႈ။ လုၵ်ႈယိင်းယင်းမေႃဢဝ်သီႇလဵဝ် ၶဵဝ်ႈဝႆႉၼႂ်းမေႃႈၵႂႃႇ။ ၵူႈပွၵ်ႈၼႆႉ သီႇလဵဝ်ၼႆႉ တၢၼ်ႇၸွႆႈတၢၼ်ႇၵူမ်းၼႆႉ ၵႂႃႇၼႂ်းမွၵ်ႇလူၺ်ႈလူၺ်ႈ ၵူႈႁွင်ႈႁိုင်ႁိုင်ၼႆႉ သႂ်ႇသႂ်ႇမႃးလူ သီႇလဵဝ်တၢၼ်ႇမူးတၢၼ်ႇပေႉ ပဵၼ်သီႇၼႆႉ ပဵၼ်သီႇသီႇၼႆႉ ၼႆႉမၼ်းၵေႃႈၸႂ်ႈ ၵဝ်လႆႈသၵ်းၵႂႃႇယဝ်ႉမႃး ၼၵ်းၵဝ်လႆႈၵႂႃႇၵႄႈ ၼႆႉၶဝ်ၵေႃႈ ယႃႇၵႂႃႇႁဵတ်းၼႆႉ ၶဝ်ၵေႃႈဢမ်ႇၸၢင်ႈဝႃႈႁိုဝ်ၼေႃႈ။ မီးတၢႆၵူၺ်းၵေႃႈ ဢူႈၶဝ်ပႃးယဝ်ႉ ၵႂႃႇလုၵ်ႈယိင်းယဝ်ႉ လုၵ်ႈယိင်း ၼွၼ်းၼေႃႈ တၢင်ႇၼွၼ်းၼေႃႈ ႁိုဝ် ဢၼ်လႂ်ၶႃႈ တီႈဢၼ်လႂ်ၶႃႈ ၸိူဝ်းသႂ်မႂ်းမႃး ၶႂ်ႈၼႆႉ လႆႈယူႇၵႃႈၵိၼ်ၵႃႈလႆႈမႃးၼေႃႈ ၶႂ်ႈမႃးၼွၼ်းလႆႈမႂ်း ဢၼ်ၼႆႉ မီးၽႂ်ၶႃႈပေႃႈ မႂ်းၼွၼ်းလၢႆလၢႆဢႃႈ ၶႃႈၼွၼ်းႁင်းၶႃႈၵွႆးဢေႃႈ။ မႂ်းၼွၼ်းလၢႆလၢႆဢႃႈ၊ ၼွၼ်းလၢႆလၢႆ တႄႉဝႃႈၼႃႇပေႃႈ။ မႂ်းၼွၼ်းလၢႆလၢႆ ယႃႇၼွၼ်းလႆႈမႂ်း။ ၽႃႈႁူမ်ႇမႃး ၽႃႈၵႂၢမ်းၵေႃႈ မၼ်းႁူဝ်။ ပေႃးၼွၼ်းလၢႆလၢႆ ၵတ်းလူးၵေႃႈ ၸႂ်ႈယူႇ။ ဢၼ်ၼၼ်ႉတႄႉ မၼ်းမႃးယွၼ်းမၼ်းၵေႃႈ မႂ်းၼွၼ်းလၢႆလၢႆႁႃႉ မီးၽႂ်ႁႃႉၼႆၵေႃႈ မီးၽႂ်ႁႃႉ ၵူၺ်းမီးၽႂ်ၶႃႈယဝ်ႉ ၵူၼ်းတႄႉမီးၶႃႈပေႃႈ။ ဢၼ်မီးၸႂ်ၼႆႉ မႂ်းလႄႈမႂ်းမီးဢႃႈ ဢမ်ႇႁူႉၶႃႈႁိုဝ်တႄႉ ႁိုဝ်ၶဝ်မၵ်းၶဝ်တႄႉ ဢမ်ႇႁူႉၶႃႈပေႃႈ။ ယူႇမီးၸႂ်လႄႈ မီးႁိုဝ်တႄႉၶႃႈယဝ်ႉ။ ဢၼ်ႁိုဝ်ၵေႃႈ မၼ်းမႃးမၼ်း မီးၸႂ်တၢၼ်ႇလႂ်ၵေႃႈ မီးႁိုဝ်ဝႃႈ မၼ်းမႃးမၼ်းယွၼ်ႉမၼ်း ၵူၼ်းတေႃႇၵူၼ်း ဢမ်ႇမီးမၼ်းၼၼ်ႉလႄႈမႂ်း မီးၶႃႈပေႃႈ။ ၼႆႉ ဢၼ်ၵဝ်ဢဝ်မႃးၼႆႉ ဢီႈသင်ၼႆႉ ဢေႃႈ ၶႃႈဢမ်ႇႁူႉၸၵ်းၸိုဝ်ႈၵေႃႈ လႅဝ်းၼႆႉ ဢေႃႈ လႅဝ်းၶႃႈၼေႃႈ ဢဝ်ယၢင်ႇၼၼ်ႉၼၼ်ႉ ၽၼ်းမႃးတၢႆ ပေႃးမၼ်းမွၵ်ႇ ဢေႃႈ ၸႂ်ႈလႄႈ ပေႃးမၼ်းၸႂ်ႈၵႂၢမ်းၵေႃႈၼႆတႄႉ ၵေႃႈတေၽၼ်းမႂ်းဢႃႈ ၸႂ်ႈၵႂၢမ်းမၼ်းလႆႈပေႃးၶႃႈ ပေႃးမၼ်းမွၵ်ႇၵေႃႈ ၽၼ်းတၢႆ ဢိူဝ်ႈ လႆႈၼႃႇ တေဢမ်ႇဝႃႈႁိုဝ် ပေႃးမၼ်းမွၵ်ႇၵေႃႈ ၽၼ်းႁိုဝ် ၸႂ်ႈတႄႉၸႂ်ႈၶႃႈဢေႃႈ ပေႃႈၶႃႈ တေၸႂ်ႈၵႂၢမ်းပေႃႈ ၶႃႈဝႃႈမၼ်းမီးဢႃႈ ပေႃႈၶဝ်သမ်ႉထၢင်ႇမီးလႄႈ ၶႃႈသူင်ႇဝႆႉ ဢၼ်ၼၼ်ႉတႄႉ ၸႂ်ႈတႄႉၸႂ်ႈဢေႃႈ။ ယႃႇပေမႃးထၢမ်ၶႃႈလႄႈပေႃႈ။ မၼ်းထၢမ်မႃး တေထၢမ်ၽႂ် တေပဵၼ်ၵူၼ်းမၢၼ်ႈၵၼ်ၵႃႈ မႂ်းႁူႉၵေႃႈမႃး တေတၢင်ႇၶိုင်ၼႃႈၵႃႇလၼႆႉ လဵင်ႉဝႆႉၶဝ်ယဝ်ႉၶႃႈလႃႈပေႃႈ။ ၶူးလႃးတေတၢင်ႇၼႆႉ ဢဝ်ပေႃးပၼ်ၵိၼ်လႃႈၶႃႈလႃႈ တႃႇၼႆႉ ၶဝ်တၵ်ႉၸူႇဢၼ်ၸူႇမိူင်းပေႃးပဵၼ်ၼႆႉ မႃးတၵ်ႉၶႃႈလုၵ်ႈမႃးၼႆႉ ၶဝ်ဝႃႈ ပဵၼ်ၽႂ်မႃးၼၼ်ႉတႄႉ ၵေႃႈၸူးတေတၢင်ႇတၵ်ႉလႆႈပေႃး ၸဝ်ႈလူင်မႃးထၢမ်ၶႃႈယဝ်ႉ။ ၸူးတေတၢင်ႇၵႃႇလၼႆႉ ပိူၼ်ႈပေႃးလဵင်ႉဝႆႉ ၸႂ်ႈႁိုဝ်ပေႃး ၶဝ်ပေႃးပၼ်လႃႈၶႃႈလၢင်းဝၼ်း ၸႂ်ႈႁိုဝ်ပေႃး ၶႃႈဢမ်ႇမွၵ်ႇၵေႃႈ ၵႂႃႇမွၵ်ႇၼႃႈ ၶဝ်ပႃးတၵ်ႉဝႆႉၶႃႈလႄႈ။ သုတ်းတီႈ ဢၵူဝ်းၵပ်းလူႇၵေႃႈလႆႈ ပေႃးၶဝ်ဢၵူဝ်း ဢၵူဝ်းၶႃႈဢမ်ႇၸႂ်ႈလူင် ဢၵူဝ်းပုင်ႇၼႃႇ ဢမ်ႇၸႂ်ႈလူင် တူၺ်းပႃႇရႃႇၼသီႇၼႆႉ ၸိူဝ်းသမ်ႉမႃးထၢမ်ၶႃႈတိၵ်းတိၵ်း။ သုတ်းတီႈၶႃႈဢမ်ႇႁူႉလူး ပေႃးၶႃႈဢမ်ႇႁူႉၵေႃႈ ထၢမ်ပုင်ႇၼႃႇဢေႃႈ။ ဢေႃႈ ႁဵတ်းၼၼ်ၼႃႇ ႁဵတ်းၼၼ်ၼေႃႈ။ မႂ်းၵေႃႈလႅတ်းဢေႃႈၼေႃႈ။ ထမ်ႇမမၼ်းၼႆႉ တေတၢႆတႄႉဢေႃႈ။ ၸႂ်ႈတႄႉမႂ်း ၸႂ်ႈတႄႉမႂ်း။ ယေႃးၵ ပေႇတၢင်ႇႁူးလႃး ဝႃႈၼႆ ၵေႃႈဝႃႈၵူၼ်းၼေႃႈ တေႃႇပၢႆးႁၢႆပႅတ်ႈတင်းသၢမ်ၼေႃႈ မၼ်းၸႂ်ႈတႄႉ။ မၼ်းၵေႃႈဢွၵ်ႇလုၵ်ႉယုၵ်ႉယိုင်ႈမႃး မႄႈၶဝ်တႄႉ ႁႂ်ႈယုမ်ႉယမ်ၼၼ်ႉၼေႃႈ။ ယႃႇႁႂ်ႈ ယႃႇႁႂ်ႈၼႃႈၵေႃႈ မႄႈသိ ၼႆႉၼႃႈ မၼ်းတိုၵ်ႉလၵ်းလႅမ်သူ ႁူႉမၼ်းတၼ်းလႆႈႁႅင်းၵေႃႈ ဝူၺ်းလႃႈသူ ၶဝ်ၵေႃႈထၢမ်မၼ်းၵေႃႈ ပွၵ်ႈၸဝ်ႈထၢမ်ပုင်ႇၼႃးဝႃႈၼႆ။ ၸဝ်ႈထၢမ်ပုင်ႇၼႃး ၵူႈၵေႃႉ ၵူႈၵေႃႉဝႃႈ ဝႃႈလႄႈၵေႃႈ ပဵၼ်ပုင်ႇၼႃးႁိုဝ် မူႇၼၼ်ႉလႄႈမၼ်း ၸဝ်ႈမႃးထၢမ်ပုင်ႇၼႃးဝႃႈ ၵူႈတႃႇၵူႈဝႃႈ ႁဵတ်းၼၼ်လီသေ လီတႄႉလီ ပေႃးဝႃႈ မိူဝ်ႈၸိုင် ၵုမ်ၸႂ်လႆႈလူး သင်ၵုမ်ၸႂ်လႆႈၵေႃႈ တႃႇၵူႈယဝ်ႉၼေႃႈ။ ၵႂႃႇႁွင်ႉမႃး ပေႇတၢင်ႇပုင်ႇၼႃး ဝႄႈ ႁွင်ႉမႃး ပေႇတၢင်ႇ ပေႇတၢင်ႇမႂ်ႇ ပေႇတၢင်ႇၽူႈမွၼ်ႇၼၼ်ႉ ၸိူဝ်းဝႆႉၼၼ်ႉၵွၼ်ႇ၊ ပေႇတၢင်ႇၵဝ်ႇၼၼ်ႉဝႆႉၼႃႇ။ ႁွင်ႉမႃးၸႃႉ ပဵၼ်ပေႇတၢင်ႇမႂ်ႇ ဢၼ်ၶိုၼ်ႈမႂ်ႇၼႆႉဝႆႉ။ ၶဝ်ၵႂႃႇၵႂႃႇႁွင်ႉမႃး ပေႇတၢင်ႇမႂ်ႇ ပေႇတၢင်ႇၸၢၼ်းၼၼ်ႉ ၶဝ်ၵေႃႈၸႃႉၽိုတ်ႉဝႆႉလူးၼေႃႈ။ ပေႇတၢင်ႇၵဝ်ႇၼႆႉ မၼ်းလီလူး မီးၵေႃႉ ဢသၢၵ်ႈၵေႃႈယႂ်ႇ ၶိုၼ်ႈမႃးၵေႃႈမႄႈ ပေႇတၢင်ႇမႃးသပ်းထိုင် ၼေႃႈ လူင်ၶႃႈၸဝ်ႈၼေႃႈ။ လူင်တႄႉလူင် ၸိုဝ်ႈသဵင်ပုင်ႇၼႃး။ ၵူၺ်းၵႃႈ ၸဝ်ႈႁဝ်းၼႆႉ ၵႂႃႇဝၢၼ်ႈႁဝ်းမိူင်းႁဝ်းၼႆႉ တေပဵၼ်ႁိုဝ် ၵဝ်ၶႂ်ႈထၢမ်သူပုင်ႇၼႃး။ ၼႂ်းမိူင်းတေမီးသင်၊ ၼႂ်းဢိူင်ႇႁဝ်းတေမီးသင်၊ ၼႂ်းဝၢၼ်ႈႁဝ်းတေမီးသင်၊ ၼႂ်းႁိူၼ်းႁဝ်းတေမီးသင်၊ ၼႂ်းႁေႃႁဝ်းတေမီးသင်၊ ၼႂ်းၵူၼ်းႁဝ်းတေမီးသင်၊ သူထၢမ် ၵဝ်ထၢမ်သူလႃႈဢိူဝ်ႈ။ ၼေႃႈ မႄႈၶႃႈၸဝ်ႈ ၼႂ်းမိူင်းႁဝ်းၶႃႈတေမီးဢိူင်ႇ၊ ၼႂ်းဢိူင်ႇႁဝ်းၶႃႈၼႆႉတေမီးဝၢၼ်ႈ၊ ၼႂ်းဝၢၼ်ႈၼၼ်ႉတေမီးႁိူၼ်း၊ ၼႂ်းႁိူၼ်းၼၼ်ႉတေမီးၵူၼ်း၊ ၼႂ်းၵူၼ်းၼၼ်ႉတေမီးၶဝ်ႈၼဝ်ႈႁႃႉ ၸဝ်ႈ။ ၸႂ်ႈတႄႉၸႂ်ႈ ဢသူႇဝႃႈၼႆ ၼႂ်းၵူၼ်းမီးၶဝ်ႈၼဝ်ႈၼၼ်ႉၵေႃႈ ၸႂ်ႈၵေႃႈ ၼႂ်းႁၢင်ႈၼႂ်းႁေႃၼႆႉ မီးသင် မီးၸိူင်ႉၼႆၼႃႇ မီးၸဝ်ႈလီၶႃႈၼေႃႈ။ ပေႃးၵႃႈၼႆႉၵေႃႈလႆႈ သူပဵၼ်ၸဵၼ်းၸႃးဝၢဝ်းလူင်ၼႃႇ။ မိူဝ်းလႃႈ သူမိူဝ်း မၼ်းၶႂ်ႈ ၵႂႃႇႁွင်ႉပေႇတၢင်ႇ ပေႃႈမွၼ်ႇမႃးလူး၊ ပေႇတၢင်ႇပေႃႈမွၼ်ႇ မၼ်းၼႆႉ ပေႃးၵေႃႈ မၼ်းပေႃးဝႃႈ ႁိုဝ်ၵေႃႈ ဢသၢၵ်ႈမိူဝ်ႈလဵဝ်လႆႈ 120 ပၢႆဢႃႈ။ မၼ်းၵေႃႈတေပႂ်ႉဝၼ်းတၢႆၵေႃႈ မၼ်းတၢႆႁိုဝ် ၵေႃႈၸႃႉထိုင်မိူဝ်ႈႁွင်ႉငႃးပၢင်းမၼ်းမႃးလႃႈ ဢယေးယႂ်ႇၼႃႇၼႆ။ ၶဝ်ၵေႃႈပတ်ႉလူင်းမႃး ၸိင်းသႃႇပူႇမွၼ်ႇၼေႃႈ။ ၸိင်းသႃႇပူႇမွၼ်ႇတႄႉ မၼ်းလႆႈႁူႉၼႃႈႁၼ်လင်တႄႉ မၼ်းတႄႉ ဢသၢၵ်ႈၵေႃႈယႂ်ႇၼႃႇလူး၊ ဢသၢၵ်ႈၵေႃႈယၢဝ်းၼႃႇ 120 ပၢႆ။ ၼၢင်းဢွမ်ၽႆးဢေႃႈ ၼၢင်းဢွမ်ၽႆးဢေႃႈ တီႈပိူၼ်ႈ မိူင်းသၢၼ်လုတ်ႈ သၢၼ်လုတ်ႈဢေႃႈ ၽီၽႆး ၼၢင်းဢွမ်ၽႆး ၵွၵ်းၵွၵ်း ၸွၵ်းႁူဝ်မၼ်းၼႆႉ ၵူၼ်းၼႆႉၼႃႇ ၽၵ်းမီႇႁေႃႇႁွမ်ၼႆႉၼႃႇ ယွမ်းၵေႃႈယွမ်း ႁူဝ်မၼ်းလွၵ်ႇၶေႃး တႃမၼ်းလွၵ်ႇၶေႃး တေႃႇႁူဝ်ပွၵ်ႈသူႁေႃႇ မၼ်းၶဝ်ႈၼႃႇ လုၵ်ႈလၢၼ်ၼႆႉ ၵႂႃႇၵႂႃႇႁိုဝ်ၵေႃႈလမ်ၵႂႃႇ ၶဝ်ၶိုၼ်ႈႁိူၼ်းမိူဝ်းၼၢင်းဢွမ် မိူဝ်းႁၼ်မၼ်းၼၢင်းဢွမ်ၽႆး ပူႇႁဝ်းလုၵ်ႉၶႃႈၼေႃႈ။ ပူႇႁဝ်းလုၵ်ႉၶႃႈၼေႃႈ။ လုၵ်ႉၵၼ်ၼႃႇ ၵႆဝႆႉ။ လုၵ်ႈလၢၼ်ၵႂႃႇလႄႈ မူတ်းၶႃႈလႃႇ။ မူတ်း လုၵ်ႈမႃး ဢမ်ႇႁၼ်ၶႃႈ။ ၶွင်ၵူၼ်းထဝ်ႈဝႃႈ ဢမ်ႇတူၺ်းတၢင်းၵႃႈၵူၼ်းၼုမ်ႇၶႃႈလူးၼေႃႈ။ ၵႃႈလိူဝ်လႃႈ မေႃဢႃႈ။ လုၵ်ႈလၢၼ်ယိုဝ်းၼႆႉၵေႃႈၶႃႈၼေႃႈ။ ၶဝ်ဝႃႈ လုၵ်ႈမႃး ဢမ်ႇႁၼ်ၽႂ်ဢႃႈ။ ယူႇၵႃႈလႂ်လႃႇ။ ဢေႃႈ ၶႃႈပဵၼ်ၵူၼ်းၼႂ်းႁေႃၶႃႈဢေႃႈ။ သူဢမ်ႇလူဝ်ႇၽႂ်လႃႇ သူမႃးၼႆႉ သူလူဝ်ႇၽႂ်လႃႇ။ ဢၼ်လူဝ်ႇတႄႉလူဝ်ႇၽူဝ်ဢႃႈ ပေႃးတေပၢင်းၽူဝ်မိူဝ်း မိူဝ်ႈလဵဝ် ၵူႈပၢင်ႇမီးၵူၼ်းပႂ်ႉႁိူၼ်းၼႆလႄႈ ၶႃႈထၢမ်ႁႃလုၵ်ႈႁႃလၢၼ်ၼေႃႈ။ မိူဝ်းယင်းဢႃႈ။ မိူဝ်းၶႃႈ တေႃႇပဵၼ်ၸဝ်ႈမီးဢယေးယႂ်ႇၼႃႇၶႃႈဝႃႈ မႃးၽိတ်ႈမႃးပၢင်း ၸဝ်ႈပူႇမွၼ်ႇႁဝ်းမိူဝ်းၵမ်းၶႃႈဝႃႈ ပဵၼ်ႁိုဝ်ၵေႃႈ မိူဝ်းၵမ်းမွၼ်ႇၶႃႈဝႃႈ။ ပူႇၼႃးလုၵ်ႈ ပူႇၼႃးလၢၼ်ၼေႃႈ ပူႇၼႃးလုၵ်ႈ ပူႇၼႃးလၢၼ် ပိူၼ်ႈမိူဝ်းဝႃးလႄႈ ၶိုၼ်းမႃးသဵင်ႈဢေႃႈ။ ပိူၼ်ႈမိူဝ်းၵူႈၵေႃႉၶႃႈ။ ပိူၼ်ႈမိူဝ်းမူတ်းယဝ်ႉၶႃႈၼႆႉ မိူဝ်းမူတ်းယဝ်ႉဢေႃႈ။ တေႁၢင်ႈႁိူၼ်းႁဝ်းၼႆႉ ႁဝ်းဢမ်ႇပႂ်ႉႁိူၼ်းၼႃႇ ၵႆႇပႂ်ႉ။ ႁိူၼ်းဢေႃႈ ဢမ်ႇမီးႁိူၼ်းဢေႃႈ ၵႆႇပႂ်ႉပၼ်။ ၵူၼ်း ၵူၼ်းမီးၶဝ်ပႂ်ႉတႃႇလၢင်ႇ ၵူၼ်းမီးၶဝ်မႃးပႂ်ႉၼိူဝ်ႁိူၼ်းၼႆႉ။ ပေႃးၵႆႇပႂ်ႉပၼ်ၵေႃႈ ပၢင်းပူဝ်ႇမိူဝ်း မိူဝ်ႈလဵဝ်ၶႃႈဢေႃႈ။ ၸဝ်ႈဢွၵ်ႇၶမ်းမႃးလူႇၼႃႇၶႃႈဝႃႈ။ မိူဝ်းလႄႈ မိူဝ်းလႄႈ မိူဝ်းလွႆးလွႆး ဝႃႈၼၼ်ၵႂႃႇ။ မႃးယဝ်ႉ ၶီႈသႃႇပေႇၼႃႇ ၶီႈသႃႇပေႇ တၢင်ႇပူႇၼႃး ထဝ်ႈလူင်ၵေႃႈ သၵ်းၸဝ်ႈလဝ်ႈလူမ်းမႃးတွၵ်ႇ တွၵ်ႇဢႃႈ ၸီႉပိူၼ်ႈၼေႃႈ ၶိုၼ်ႈႁေႃမႃးလူး။ ဢေႃႈ မႃးႁႃႉ မႃးႁႃႉ မွၼ်ႇ မႃးႁႃႉ မွၼ်ႇ ၶဝ်ႈမႃးႁႃႉ ၶဝ်ႈမႃးႁႃႉ မႃးၼင်ႈၼႂ်းၵူတ်ႇတူဝ်တၢင်းၸိူဝ်းၼႆႉ ၶဝ်လႆႈမွၼ်ႇ ၶဝ်ႈမႃးႁႃႉလႃႈ။ ၶၢဝ်ႁဝ်းႁိုဝ်ၼႃႇႁႃႉၼေႃႈ တၢင်းႁဝ်းၼေႃႈ။ ဢေႃႈ ႁိုဝ်ၶႃႈဢေႃႈ ႁိုဝ်ၶႃႈဢေႃႈ 63 သမ်ႉ ၵႃႈ 120 ပၢႆၶႃႈလူး ႁိုဝ်ၶႃႈဢေႃႈ။ ပေႃးဢမ်ႇၸႂ်ႈလၢၼ်ၶုၼ်ၼႆႉၵေႃႈ ႁဝ်းဝႃႈ ဢမ်ႇမႃး။ ဢေႃႈ တေဢမ်ႇမႃးၶႃႈ ပေႃးဢမ်ႇၸႂ်ႈၶႃႈၶဝ် ပေႃးၸဝ်ႈမွၼ်ႇ တေဢမ်ႇမႃးတႄႉၶႃႈယဝ်ႉ။ ဢလူဝ်ႇ ဢမ်ႇမီးသင်လႃႇ။ ၵူၺ်းၵႃႈ ၶႂ်ႈထၢမ်တူၺ်းပူႇဢဝ် ၼႂ်းဝၢၼ်ႈၼႂ်းမိူင်းၼႆႉ တေမီးသင်၊ ၼႂ်းဝဵင်းႁဝ်း တေမီးသင်၊ ၼႂ်းဢိူင်ႇၼႂ်းယွင်း ၼႂ်းဝဵင်းႁဝ်း တေမီးသင်၊ ၼႂ်းႁၢင်ႈၼႂ်းႁေႃ တေမီးသင်၊ ၼႂ်းႁေႃၵႃႈ ၼႂ်းၵူၼ်းႁဝ်း တေမီးသင်ၼႆ ၶႂ်ႈထၢမ်တူၺ်း ၸဝ်ႈပူႇမွၼ်ႇႁဝ်း ၸိူင်ႉၼႆတီႈၶႃႈၼေႃႈ။ မိူဝ်ႈလဵဝ်ၼႆႉၼေႃႈ ၶႃႈၶုၼ် ၶႃႈလၢၼ်ၶုၼ်ႁေႃၶမ်း ႁူႉတီႈၶႃႈၼေႃႈ။ ၵၢင်ၼႂ်းၵၢၼ်ၼႂ်းဝၢၼ်ႈၼႂ်းမိူင်းႁဝ်း တေမီးၵႂၢမ်းသမ်ႇမုၵ်ႉၵၼ်ၼမ်ၼမ်။ ဢေႃႈ ၵႂၢမ်းသမ်ႇမုၵ်ႉၵၼ်ၼၼ်ႉၼေႃႈ။ သမ်ႇမုၵ်ႉၵၼ်ၼႆႉ သမ်ႇမုၵ်ႉႁိူၼ်းႁွင်ႇတေႃႇႁိူၼ်းၸၢၼ်း ႁိူၼ်းၸွတ်ႇတေႃႇႁိူၼ်းတူႉႁိူၼ်းဢွၵ်ႇၶႃႈ။ ၵႃႈမီးၵႃႈတူဝ်ၼႆႉဝႃႈမႃးၼႆႉ ပိူၼ်ႈမႃးသမ်ႇမုၵ်ႉ ၸဝ်ႈလၢၼ်ၶုၼ်ၸိင်ႇၸိင်ႇဢႃႈ။ ဢလူဝ်းၼေႃႈ ၸႄႈသမ်ႉမႃးသမ်ႇမုၵ်ႉၶႃႈၶဝ်ၶႃႈၼႃႇၼေႃႈ။ ၼႂ်းႁၢင်ႈၼႂ်းႁေႃၼႆႉ မီးဢႃႈႁႃႉ။ ဢေႃႈ ၼႂ်းႁၢင်ႈၼႂ်းႁေႃလၢၼ်ၶုၼ်ႁဝ်း မီးၵူၼ်းမႃးၼီဢူႈၼႃႇ။ ဢေႃႈ ပဵၼ်ၽႂ်ၶႃႈၼၼ်ႉ မႃးၼႂ်းႁၢင်ႈႁေႃ။ ဢေႃႈ ပဵၼ်လုၵ်ႈယိင်းတၵႃႇၶုၼ် လုၵ်ႈယိင်းလၢၼ်ၶုၼ်ၸႂ်ႈႁိုဝ်။ ဢေႃႈ မႃးၼေႃႈၶႃႈၼေႃႈ လုၵ်ႈယိင်းၶႃႈၼႆႉၼေႃႈ။ မႃးၼေႃႈ။ ႁဵတ်းသင်သမ်ႉမႃးၼၼ်ႉၼေႃႈ၊ သထေးၵေႃႈလႆႈၼွၼ်းလူၺ်ႈ၊ ဢမၢတ်ႈၵေႃႈလႆႈၼွၼ်းလူၺ်ႈ၊ ႁူဝ်ဢူၵ်းၶီႈသိုၵ်း ဝႃႈမွၼ်ႇႁဝ်းယႂ်ႇပႅတ်ႈၶႃႈ။ ဢေႃႈ ၽႂ်လႆႈၼွၼ်းလူၺ်ႈၼႃႇ မၼ်းပဵၼ်ၵၢမ်ႇၽၢၼ်ၼႆႁႃႉ၊ ၵၢမ်ႇၽၢၼ်။ ဢေႃႈ ဢူဝ်း လုၵ်ႈယိင်းၵေႃႈလႆႈၵႄႈလႃႇလူင်းမႃးၼႃႇ၊ ၵၢမ်ႇၽၢၼ်လႆႈမႃးလူင်းၼႆ။ ၸူမ်းမႃး ၸူမ်းမႃးၵူၺ်း။ ၸူမ်းမႃးမွၼ်ႇၼႆႉ ပေႃးလုၵ်ႈယိင်းၵေႃႈလႆႈၵၢမ်ႇၽၢၼ်လႆႈမႃးၼႃႇ၊ ပၼ်ၶမ်းၵူၺ်း 8,000၊ ယိင်းၵေႃႈလႆႈၶမ်း 8,000 မိူဝ်း။ ၶဝ်ၵေႃႈဝႃႈ ၵေႃႉထၢင်ႇဝႃႈ ပဵၼ်ၵုသူဝ်ႇလႄႈ ၵၢမ်ႇၽၢၼ်ၼႆ မၢၼ်ႈၵွႆးမၼ်းၼၼ်ႉ ၸႂ်ႈလူးၼေႃႈ။ ၶဝ်သမ်ႉထၢမ်ႁႃထႅင်ႈလူး၊ ၶုၼ်ႁေႃၶမ်းသမ်ႉႁူႉ မၼ်းထၢမ်ထႅင်ႈၼႃႇ။ သမ်ႉဝႃႈ ၵၢမ်ႇၽၢၼ်ၼႆ မၢၼ်ႈၼႆလႄႈ ဢၢႆႈၸွင်ႇ ဢၢႆႈၵၢမ်ႇၽၢၼ် ဢဝ်မၢၵ်ႇမူင်ႈထုပ်ႉႁႂ်ႈ ပိုတ်ႇတူၼ်ႈၼမ်ႉမၼ်း ၶႆႈဢဝ် ၵၢမ်ႇၽၢၼ် ဝႃႈၼႆ။ ၸဝ်ႈႁေႃၶမ်းၼႆႉ သမ်ႉႁူႉ သမ်ႉၵေႃႈ တႃႇဝၼ်းၼိုင်ႈ မၼ်းလႆႈၵၢမ်ႇၽၢၼ်ၼႆ မၢၼ်ႈၼႃႇ ၼႆ။ ပၼ်မၼ်းယႂ်ႇ ယႂ်ႇ ယႂ်ႇ ယႂ်ႇမႃး ၵေႃႈလႆႈၶုၼ်ၼႆႉ ယႂ်ႇမႃး ယႂ်ႇမႃး ယႂ်ႇမႃးၼေႃႈ။ 10 လိူၼ် ပေႃး 10 လိူၼ်ၼႆ ၵိူတ်ႇယဝ်ႉ။ ပေႃးၵိူတ်ႇယဝ်ႉ ပဵၼ်ၵူၼ်းၸၢႆးဝႃႈ လုၵ်ႈႁၢင်ႈလီ ယဝ်ႉ ၵမ်းၼႆႉ ၵိူတ်ႇဝႆႉသမ်ႉယဝ်ႉ သမ်ႉႁႆႈ ႁႆႈ ႁႆႈတင်းဝၼ်းတင်းၶိုၼ်းၼႃႇ၊ လႆႈၵိၼ်ၵေႃႈႁႆႈ ဢမ်ႇလႆႈၵိၼ်ၵေႃႈႁႆႈ၊ ၼွၼ်းလပ်းၵေႃႈႁႆႈ ဢမ်ႇလပ်းၵေႃႈႁႆႈ၊ မေႃႈဢေႇ ဢေႇ ၵိၼ်ၼၼ်ႉၵေႃႈ ႁႆႈတႄႉတႄႉ၊ မၢင်ပွၵ်ႈၵေႃႈ ၼမ်ႉတႃတူၵ်း၊ မၢင်ပွၵ်ႈၵေႃႈ ၼမ်ႉတႃဢမ်ႇတူၵ်း၊ ႁႆႈတႄႉတႄႉ ႁႆႈ ႁႆႈတႄႉ။ ၼေႃႈ ပတ်ႉထုၵ်ႉဢႃႈ၊ ထုၵ်ႉၵေႃႈ မီးတူဝ်ၵေႃႈ ပတ်ႉလူင်းတူဝ်ၵေႃႈ ႁႆႈယူႇ၊ ပတ်ႉၽၢႆႇ ၽၢႆႇၵေႃႈ မႃးၵႆ ပွၵ်ႈၵေႃႈ ႁႆႈယူႇ၊ ပတ်ႉယၢင်ႇၵေႃႈ ႁႆႈယူႇ။ ဝၢင်း 2 လိူၼ်ၵေႃႈ ဢမ်ႇယဵၼ်ၵေႃႈ၊ 3 လိူၼ်ၵေႃႈ ဢမ်ႇယဵၼ်ၵေႃႈ၊ 4 လိူၼ်ၵေႃႈ ဢမ်ႇယဵၼ်၊ 5 လိူၼ်ၵေႃႈ ဢမ်ႇယဵၼ်၊ 6 လိူၼ်ၵေႃႈ ဢမ်ႇယဵၼ်၊ 7 လိူၼ်ၵေႃႈ လႆႈဢႃႈ၊ မီးမိူဝ်ႈယဵၼ်ၵေႃႈ ၵေႃႈၶုၼ်ႁေႃၶမ်းသၢင်ႈၼိုင်ႈ ၼေႃႈ။ ၼႂ်းဝဵင်းႁဝ်းဢမ်ႇဝႃႈ ၼႂ်းႁေႃဢမ်ႇဝႃႈ မႃးယွၵ်ႇဢဝ်ဢၢႆႈလၢၼ်ဢွၼ်ႇၵေႃႈ လႆႈယဵၼ်လူး ၼႆဝႃႈ။ ၽႂ်မေႃယွၵ်ႇယဵၼ် ပေႃးပဵၼ်မႄႈယိင်း လႅပ်ႈမီးၽူဝ် ၶႂ်ႈပဵၼ်ၼၢင်းႁေႃၶမ်းၵေႃႈလႆႈ၊ ပေႃးပဵၼ်ၵူၼ်းၸၢႆး လႅပ်ႈမီးမေး ၶႂ်ႈလုၵ်ႈၶူၺ်ၵေႃႈလႆႈ။ ပေႃးဝႃႈ လုၵ်ႈၶူၺ်ၵေႃႈ ဢမ်ႇၶႂ်ႈႁဵတ်းလႆႈသင် ၶႂ်ႈလႆႈသူးၵေႃႈ တေပၼ်ၸိူင်ႉၸိူင်ႉပေႃးၸႂ်။ ၽႂ်မႃးယွၵ်ႇၵေႃႈ ၵႃႈယႃႉ မႃးယွၵ်ႇၵူၼ်းလူင်၊ ၽႂ်မႃးယွၵ်ႇႁိုင်ယဵၼ်ၼႃႇ ယႃႇပေႁႆႈလႃႈ၊ ႁႆႈမႃးလႆႈ 7 လိူၼ်ၼေႃႈလူး ၼႆဝႃႈ။ ၵမ်းၼႆႉ ၶဝ်ၵူၼ်းၼႂ်းဝဵင်း မႃးယွၵ်ႇၵႂႃႇတႄႉ ၸၢင်ႈဝႃႈၼႆ။ မၢင်ၸိူဝ်းၵေႃႈ ၶႆႇႁၢၼ်ႇ ၵမ်ႈၽွင်ႈ ႁၢၼ်ႇၶႆႇပဵတ်း ၵမ်ႈၽွင်ႈ ႁမ်ႉၶႆႇၵႆႇ မႃးယွၵ်ႇမႃးလဵၼ်ႈ မႃးၶိၼ်ႇၼႄ ၼိုင်ႈၶႅၼ်းႁႆႈဢႃႈ ၸဝ်ႈ ၸဝ်ႈ။ ၵမ်ႈၽွင်ႈၵေႃႈ မႃးႁဵတ်းၽၢႆး ၵမ်ႈၽွင်ႈ မႃးႁဵတ်းသူ ၵမ်ႈၽွင်ႈ မႃးမျၢတ်ႈလိၼ်ႉပိၼ်ႈတႃ ၼိုင်ႈၶႅၼ်းႁႆႈ ဝႃႈသၼ်ႇလႃႇလႃႇ ႁႆႈဝႃႈၸဝ်ႈပရိၶႃႇ မႃးပဵၼ်ဢႃႈ ၵေႃႈဢမ်ႇပဵၼ်ဢႃႈ 8 လိူၼ်ယိပ်းၶဝ်ဢႃႈ ႁဵတ်းလိၵ်ႈသႃႇ ႁူဝ်ၵႃႈဝၼ်းၼေႃႈ။ ယူႇၶဝ်ၸဝ်ႈမေႃ ဢဝ်ဝႆႉ ၸွင်ႇၸွင်ႇဝႃႈ မၼ်းၼႆႉၼေႃႈ ပေႃးလိၵ်ႈတႄႇႁူဝ်ၵၢင်ႉၶဝ်ၵေႃႈ သေႃးတႄႉ ထွမ်ႇဢိူၺ်း တင်ႈဢဝ်ၼႂ်းမိူဝ်းၼႃႈ မိူဝ်းၽုင်မိူဝ်းႁိုဝ်းၵႂႃႇ ၸဝ်ႈလႂ်မေႃ လွတ်ႈလၢတ်ႈပၼ် ႁႂ်ႈလုၵ်ႈဢွၼ်ႇယဵၼ် ၸဝ်ႈလႂ်ထၢၼ်ႇပဵၼ် ႁႂ်ႈမိူဝ်းယွၵ်ႇလၢၼ်ၸဝ်ႈႁေႃၶမ်းႁဝ်းဢိူဝ်ႈ။ ၽႂ်မေႃယွၵ်ႇဢဝ်လုၵ်ႈဢွၼ်ႇၼွၼ်းလပ်းလႄႈ ယႃႇႁႆႈဢိူဝ်ႈ။ ၽႂ်မေႃယွၵ်ႇဢဝ်လုၵ်ႈဢွၼ်ႇၶႂ်ႈၵိၼ်လႄႈ ယႃႇမေႃးဢိူဝ်ႈ။ ၽႂ်မေႃၶဵဝ်ဢဝ်လုၵ်ႈဢွၼ်ႇၼၼ်ႉ ႁႂ်ႈသီႇသီႇႁိုင် တိတ်းၵႃႈယဵၼ်ၵႃႈဢိူဝ်ႈ။ ၸဝ်ႈၶုၼ်ႁေႃၶမ်းႁဝ်း တေပၼ်သူးဢိူဝ်ႈ။ ပေႃးဝႃႈပဵၼ်မႄႈယိင်း ဢမ်ႇမီးၽူဝ်လႄႈ ၶႂ်ႈႁဵတ်းၼၢင်းႁေႃၶမ်းၶွင်ၸဝ်ႈ တေဢဝ်ဢိူဝ်ႈ။ ပေႃးဝႃႈပဵၼ်ၵူၼ်းၸၢႆး ဢမ်ႇမီးမေးလႄႈ ၶႂ်ႈႁဵတ်းလုၵ်ႈၶူၺ်ၶွင်ၸဝ်ႈ တေပၼ်ဢိူဝ်ႈ။ လိူဝ်သေၼၼ်ႉ ပေႃးဢမ်ႇႁဵတ်းႁႂ်ႈမဵဝ်းၼႆၵေႃႈ ၶႂ်ႈလႆႈတၢင်းမႃႉ ဝူဝ်းၵႂၢႆး ပဵတ်းလၢႆး ၵႆႇမူၼႆၵေႃႈလႆႈဢိူဝ်ႈ။ ၶႂ်ႈလႆႈႁိူၼ်းသီႇၸၼ်ႉႁႃႈထႃႈၵွင် ၸဝ်ႈတေဢၢပ်ႈပၼ်ဢိူဝ်ႈ။ ၶႂ်ႈလႆႈငိုၼ်းၶမ်းၵေႃႈ ဢၢၼ်ႇဢဝ်ၵႂ်ႈၵေႃႈလႆႈၶႃႈၸဝ်ႈ။ မိူဝ်းၶႃႈ မိူဝ်းၶႃႈ ဢမ်ႇဝႆႉၵူၼ်းမီးၵူၼ်းၽၢၼ်ၶႃႈ၊ ဢမ်ႇဝႆႉမႄႈယိင်းၵူၼ်းၸၢႆးၶႃႈ။ ပေႃးၽႂ်မိူဝ်းယွၵ်ႇလႄႈယဵၼ် တေလႆႈပဵၼ်ၶူၺ်ၶႃႈ၊ ဢမ်ႇပဵၼ်ၶူၺ်ၵေႃႈ တေလႆႈသူးၶႃႈ၊ တေလႆႈသူးငိုၼ်းသူးၶမ်းၶႃႈ။ ပေႃးဝႃႈမိူဝ်းယွၵ်ႇလႄႈမၼ်းယဵၼ် မၼ်းဢမ်ႇႁႆႈ ပေႃးၼႆ တေလႆႈပဵင်းပေႃးၸႂ်ၶႃႈၸဝ်ႈဢိူၺ်း။ ပဵၼ်သိုၵ်းၶၢင်ယၢင်းတႆး ၶႂ်ႈယွၼ်းၵူၼ်းလၢဝ်း ၸၢဝ်းလႅင်းသႅင် ၶမုၵ်ႉၶမိၼ် ပွင်ပွင် ၸုမ်းမူးၸိူဝ်း ၽႂ်ဢမ်ႇဝႃႈၶႃႈ၊ ဢမ်ႇလိူၵ်ႈၽႃႇသႃႇ ဢမ်ႇလိူၵ်ႈၵူၼ်းၶႃႈ။ ပေႃးၽႂ်တၢၼ်ႇပဵၼ်တၢၼ်ႇလွၼ်ႉ တၢၼ်ႇဢဝ်လွၼ်ႉယဵၼ်ၵွၼ်ႇၵၼ်မိူဝ်းၶႃႈၸဝ်ႈ။ ႁဵတ်းၼၼ်ယဝ်ႉ ၵမ်းၼႆႉ သမ်ႉသေႃးမႃး ႁိူဝ်းႁိူၼ်းဢၢႆႈၵၢမ်ႇၽၢၼ်ႇ ၵမ်းၼႆႉ သမ်ႉသေႃးမႃး မၼ်းၵေႃႈၼႅတ်ႈၶုၼ်လုၵ်ႉဢႃႈ တိုၵ်ႉသီၼႃႈသီတႃ မႄႈႁူဝ်ၽီၽႆး မႄႈၶဝ်ၵေႃႈ ၶိုၼ်ႈႁိူၼ်းမႃး ၼႆႉ ႁိူဝ်ႈ ပိူၼ်ႈသွႆႈမႃးၵႆႈ မႄႈပေႃးမွင်းႁႃႉ လုၵ်ႈၸဝ်ႈႁေႃၶမ်းဢႃႈ လၢၼ်ၸဝ်ႈႁေႃၶမ်းဢႃႈ မႃးႁႂ်ႈလႆႈ 8 လိူၼ် ယိပ်းၶဝ်ႈၼႆဝႃႈ ၽႂ်မိူဝ်းယွၵ်ႇလႄႈယဵၼ် မၼ်းလႆႈပဵၼ်ၶူၺ်ဝႃႈ ပေႃးပဵၼ်ၵူၼ်းၸၢႆး ပေႃးပဵၼ်မႄႈယိင်း ပေႃးၼႆတႄႉ တေလႆႈပဵၼ်မေးၸဝ်ႈႁေႃၶမ်းမႃး ၸဝ်ႈဢဝ်ဝႃႈမႃး မႄႈႁူဝ်ၸၢမ်းၼႆႉလႃႇ မႄႈ ဢူႈသူႈပႅတ်ႈၵေႃႈလႆႈမႃးၵႃႈ ထႃႈဢူႈသူႈပႅတ်ႈၵေႃႈလႆႈၵေႃႈ မႂ်းႁႆႈတႄႉလူး။ ၵမ်း လုၵ်ႈၸၢႆးတႄႉ ၶႂ်ႈမိူဝ်းၸၢမ်းၼႆႉၼေႃႈ မႄႈၼေႃႈ။ ထၢမ်တူၺ်းပေႃႈသူလႄႈ ပေႃႈမီးလႄႈ ၼႆႉမႃးပုၼ်ႉၼႆႉ ယႃႇ ဢၢႆႈၸၢႆးဝႃႈ ဢၢႆႈပိူၼ်ႈႁွင်ႉသေႃးၵႂႃႇမိူဝ်ႈၵႆႈၼႆႉၼႆႉ မိူဝ်းယွၵ်ႇဢဝ်လၢၼ်လွၼ်ႉ ၶုၼ်ႁေႃၶမ်း ဢၼ်ႁႆႈလႆႈႁိုင်ၸဵတ်းၼၼ်ႉၼႆႉ မၼ်းၶႂ်ႈမိူဝ်းၸၢမ်းတူၺ်းၼႆဝႃႈ။ မႂ်းဢၢၼ်းပဵၼ်ႁႃႉဢၢႆႈ။ ၶႃႈတေဢၢၼ်းႁႂ်ႈယဵၼ်ဢေႃႈ လွၼ်ႉၼႆႉယဵၼ်ယဵၼ်ၶႃႈ ႁူႉၼႃႇဢူႈ။ ၸၢမ်းတူၺ်းၼႆႉမေႃႈ ယုင်ၸႃႉပဵၼ်ၶူၺ်ႁေႃၶမ်းယဝ်ႉမႂ်းဝႃႈ။ ၸၢင်ႈပဵၼ် ၸၢင်ႈပဵၼ် တႅမ်ႈၸၢင်ႈဝၼ်းၼႃႇ ပေႃးၼေႃႈ မၼ်းၶႃႈ ၶႃႈၵႂႃႇၸၢမ်းတူၺ်းၼေႃႈ။ ၸၢမ်းတူၺ်းလႄႈ ပိူၼ်ႈၼႆႉ ပိူၼ်ႈမီးဢၼ်ယွၵ်ႇၵေႃႈ ဢၢႆႈ မၼ်းဢဝ်သင်ၵႂႃႇယွၵ်ႇ မၼ်းၵႂႃႇ မၼ်းၶႃႈၵႂႃႇ မၢၵ်ႇမႆႉမၢၵ်ႇတွၵ်ႇၵႂႃႇ ပေႃးၼၼ် ဝႃႈၶဝ်ထိူၼ်ႇၵႂႃႇ ၵမ်းၼႆႉ သွၵ်ႈသွၵ်ႈမႃး သွၵ်ႈသွၵ်ႈမႃး ၺႃးမၢၵ်ႇၼွတ်ႈသီႇလုၵ်ႈဝႃႈ မၢၵ်ႇၼွတ်ႈၼႆႉဢႃႈ မၢၵ်ႇၼွတ်ႈၼႆႉဢႃႈ ၼႆဝႃႈ တေပဵၼ်ၵျေးၸူးတီႈၵဝ် မၢၵ်ႇၼွတ်ႈၼႆႉ တေပဵၼ်ၵျေးၸူးတီႈၵဝ် ၵျႃႉဝႃႈၼႆတႄႉ မႆႉမၢၵ်ႇတၢင်ႇတူဝ်ၼႆႉတႄႉ ပၢႆဢမ်ႇၵိုင်ႇႁႃလိၼ်၊ မၢၵ်ႇၼွတ်ႈၼႆႉ ပၢႆၸွပ်ႈႁႃလိၼ် ၼႆႉပဵၼ်ၵျေးၸူးၵဝ်။ ဢဝ်မႃးတႄႉ မႃးၽႅဝ်ႁိူၼ်းဢဝ် လႆႈဢႃႈ ဢူဝ်း လႆႈမၢၵ်ႇႁႃႉဢၢႆႈ လႆႈမၢၵ်ႇၼွတ်ႈ ဢူဝ်း လွင်ႈၼႆႉဢွင်ႇဢႃႈ ဢွင်ႇမၢၵ်ႇၼွတ်ႈၵေႃႈၵိုင်ႇၼႃႇ။ မၢၵ်ႇလွတ်ႈၵေႃႈ ၵူမ်ႈႁႃလိၼ်ၼေႃႈလူး။ ပိူၼ်ႈၼႆႉ ၶႆႇပဵတ်းၶႆႇႁၢၼ်ၵွၼ်ႇမႃး။ ႁဝ်းမီးၶႆႇဢၼ်ၵေႃႈ ၶႆႇၼူၵ်ႉၸွၵ်ႇၵႄႈယူႇဢူႈ။ ၶဝ်ယွၼ်းဢဝ်ၶႆႇၼူၵ်ႉၸွၵ်ႇၼႆႉ ပေႇႁိူၼ်းႁဝ်းၼႆႉႁိုဝ်။ ဢေႃႈ မီး ၵေႃႈၶႂ်ႈ ၶဝ်ဢဝ်သႄႉ ၵဝ်ၽႃႉဝၢၵ်ႇၶဝ်ၼေႃႈ။ ဝၢၵ်ႇလႄႈ ဢဝ်ၽႃႉဝၢၵ်ႇပေႇႁိူၼ်းဢူႈၶဝ် ၸွၵ်ႇမႃး လႆႈၶႆႇၼူၵ်ႉၸွၵ်ႇသၢမ်ဢၼ် သၢမ်ႁူၺ်ႇ။ မီးတႄႉဝူၺ်း မီးၶႆႇၼူၵ်ႉၸွၵ်ႇသၢမ်ႁူၺ်ႇ။ ဢိူဝ်ႈ ၼေႃႈ ပိူၼ်ႈပဵၼ်ၶႆႇပဵတ်းၶႆႇႁၢၼ်ၼႆႉ မၼ်းယဵၼ်ၼေႃႈ။ ႁူၺ်ႇယႂ်ႇၼႃႇ လုၵ်ႈဢွၼ်ႇၼၼ်ႉ ၶႂ်ႈလႆႈၼေႃႈ ႁူၺ်ႇယႂ်ႇဢူႈ လုၵ်ႈဢွၼ်ႇဢဝ်ႁူၺ်ႇလဵဝ်ၼႆႉ မိူဝ်းၼႃႇဢူႈၼႃႇ။ ဢိူဝ်ႈ ၼႄႈ ၶႃႈမႄးယွၵ်ႇၵၼ်ၼႃႇ။ ၸူမ်းမႃးၼႄႈ ၼႄႈ ၵဝ်တေဝႃႈၶိုၼ်း ပေႃးၵဝ်မိူဝ်းပဵၼ်လုၵ်ႈၶူၺ်ၶုၼ်ႁေႃၶမ်းယဝ်ႉၼႆ ပေႃးၵဝ်ပႆႇၼင်ႈတႅတ်ႈလႅၼ်းၶႃၼႆ ၵဝ်ပႆႇလဵင်ႉၶိုၼ်းၼႃႇ ယႃႇပေမွင်းၵိၼ်ၵဝ်။ မဵဝ်းၵႃႈၵူၼ်းၵႂႃႇႁဵတ်းလုၵ်ႈၶူၺ်ပိူၼ်ႈၼႆႉ ပေႃးၼႃႈႁိူၼ်းလင်ၼၼ်ႉၼႆ ပိူၼ်ႈပႆႇပၼ်လုၵ်ႈၶူၺ်ၼႆႉ ပႆႇလဵင်ႉၽႂ်လႆႈ ဢိူဝ်ႈ မႄႈဢိူၺ်း။ ပေႃးလဵင်ႉၵၼ်ၵေႃႈ ပႅတ်ႈၵၼ်ၼႃႇ တင်းမႄႈယိင်းဢႃႈ။ ပေႃးမႄႈပိူၼ်ႈၼႆႉ သၽေႃးလႆႈမႃးၼႆၵေႃႈ ၵႃႈလႆႈၽၢတ်ႇၵၼ်ၼႃႇ။ ၸႂ်ႈႁိုဝ်ဢၼ်လႂ်။ မိူဝ်ႈလႂ်လႄႈ ပေႃႈမႄႈၶဝ်ၼၼ်ႉဝႃႈ ၼႃႈႁိူၼ်းၼၼ်ႉ ဢဝ်ဝႆႉလုၵ်ႈၶူၺ်ဝႃႈလႃႈ၊ ဢီႈၵေႃႈ ဢဝ်ဢၢႆႈလုၵ်ႈၶူၺ်ဝႃႈ၊ ပေႃးပဵၼ်ဝႃႈၼႆ ႁဝ်းၸင်ႇဝႆႉလဵင်ႉလႆႈ။ ၵူႈမႄႈၼႆႉ ပီႈၼွင်ႉႁဝ်းၼႆႉ ပေႃးတေၸႃႉလႄႈ ၵႂႃႇပဵၼ်လုၵ်ႈၶူၺ်ၵေႃႈၼႆႉ လဵင်ႉၵမ်းလဵဝ်ၼႆႉ ၵေႃႈမၼ်းၽိတ်းၵၼ်ယွၼ်ႉၵမ်းလဵဝ်ဢႃႈ၊ မၼ်းလႆႈ ၶိုဝ်းယႂ်ႇမွင်းၵိၼ်ၵဝ်ၼႃႇ။ မၼ်းပဵၼ်သင်ပဵၼ်ၼင်ႇ ပႃႈလင်မႃးၵေႃႈ ႁႃလဵင်ႉမႃးဝႆႉၵေႃႈ ႁႃမႃးၵေႃႈ မႂ်ႇလဵင်ႉႁႃႁႅင်းၵေႃႈ ႁႃမႃးဢိုပ်းၵႃႈ ႁႃမႃးဢိုပ်းၵႃႈ။ ၵေႃႈဝႃႈၶိုၼ်းဝႆႉ ယူႇသမ်ႉမႃး ၵႂႃႇပဵၼ်ၶူၺ်ဢွၵ်ႇၶမ်းဢႃႈ သမ်ႉလိုမ်းႁႃ လူမ်ႉလဵင်ႉလူႁႃ ယူႇသမ်ႉမႃးၼႆ။ မဵဝ်းၼႆႉ ပေႃးဢမ်ႇၼင်ႈတႅတ်ႈလႅၼ်းၶႃယဝ်ႉ တႄႉပိူၼ်ႈပႆႇၸၢင်ႈလဵင်ႉၵၼ် ဢူၺ်း မႄႈဢိူၺ်း လၵ်ႉပၼ်ပေႃးဝၼ်း လၵ်ႉႁူႉၶႅၼ်းၼႃႇ ယႃႇမၼ်းလႆႈ ၼႆႉ သွင်ႇမႃးၼႆႉ ဝႃႈၵေႃႈမႅၼ်ႈၼေႃႈ။ ၵေႃႈဝႃႈ ၵူၼ်းမိူင်းၶူင်းၵၢင်ၼႆႉ ဝႃႈၵူႈပွၵ်ႈ ဝႃႈမိူဝ်ႈလဵဝ်ၼေႃႈ ၵႂႃႇၶိုၼ်ႈပႂ်ႉပိူၼ်ႈၵေႃႈယဝ်ႉ ၵႂႃႇၶိုၼ်ႈၶူၺ်ပိူၼ်ႈၵေႃႈယဝ်ႉ ပေႃးပႆႇပႅင်ႇပႆႇသႅင်ႇၼႆ ၶိုၼ်းလဵင်ႉပေႃႈလဵင်ႉမႄႈ လၵ်ႉလွမ်လဵင်ႉလၵ်ႉလွမ်ပၼ်ဝႆႉ တေႁႆႇၵၼ်ၵမ်းလဵဝ် ၶိုၼ်းၽိတ်းၵၼ်ယွၼ်ႉၵမ်းလဵဝ်။ ၵူႈပွၵ်ႈၵေႃႈ ပဵၼ်ၸိူင်ႉၼႆဝႆႉ လွင်ႈဢၢႆၼႆႉ လၢတ်ႈဝႆႉၵမ်းလဵဝ် ပတ်ႉၶိုၼ်ႈႁေႃမိူဝ်း ပိူင်ၶိုၼ်ႈႁေႃမိူဝ်း မိူဝ်းၼင်ႈယွင်ႈ လူၵ်ႈၵူင်းၵေႃႈ ယွၵ်းၼႃႇ ႁူဝၢင်းၼႆႉၵေႃႈ ပွင်ႇသွင်ႁူ ၼွၵ်ႈသွၵ်ႇၼႆႉၵေႃႈ ပွင်ႇ ၵႆႇပိၵ်ႇၵႆႇတၢင်းလင်ၼႆႉၵေႃႈ ပွင်ႇ ၵူၼ်မၼ်းၵေႃႈ ႁူၶဝ်ႇသွင်ၽၢၵ်ႇၼႆႉၵေႃႈ ပွင်ႇ ၵုင်ႇၵုၵ်းၵူၼ်ၽၢႆႇသွင်ဢၼ်ၼႆႉၵေႃႈ ယွၵ်း ဢဵၼ်ၵႆႇၵၢင်ၶႃၼႆႉၵေႃႈ တႅၵ်ႇ လိူၵ်ႈၵူၼ်ၵေႃႈ ၵႄႈၼႃႇ ၵမ်းၼႆႉ မၼ်းၵေႃႈ ၶိုၼ်ႈပိုၼ်းတၢင်းႁိပ်းပၢၵ်ႇၼႃႈ ၸဝ်ႈႁေႃၶမ်းၼၼ်ႉယဝ်ႉ။ မႂ်းလုၵ်ႉလႂ်မႃးၼႆႉ။ ဢေႃႈ ၶႃႈၸဝ်ႈၶဝ် လုၵ်ႉႁိူၼ်းမႃးၼႆႉၶႃႈၼေႃႈ တႃႇႁေႃၼေႃႈ။ မႂ်းမႃးၼႆႉ ဢၼ်တွၼ်ႈတႃႇၶႃႈၶဝ်တႄႉ ၶႃႈၶဝ်ဢမ်ႇၶႂ်ႈမႃးဢိတ်းၶႃႈ။ ဢမ်ႇၶႂ်ႈမႃးႁႅင်း မႂ်းမႃးလႃႈ။ ၵူႈၵၢင်ႉဝၢၼ်ႈႁဝ်းသေႃးတႄႉၶႃႈ။ ၵူႈၵၢင်ႉဝၢၼ်ႈသူသေႃးဝႆႉႁိုဝ် ၶွင်ၸဝ်ႈပႃႇၼမိမိူဝ်းၼႆႉၶႃႈႁိုဝ်။ ၸဝ်ႈဝႃႈ မိူဝ်းပႃႇၼမိမိူဝ်း မႃးဢဝ်လၢၼ်ဢွၼ်ႇၸဝ်ႈယဵၼ်ၼႆၶႃႈႁိုဝ်။ ၵူၼ်းဝၢၼ်ႈႁဝ်းတႄႉ မီးၽႂ်မႃးႁႃႉ မီးၶႃႈၵွႆးဢႃႈ။ ၶဝ်တႄႉမႃး ၶဝ်မႃး မီးၽႂ်မႃးၵႃႈ လွၼ်ႉႁႂ်ႈ 7-8 လိူၼ်ၼႆႉ ဢဝ်ယဵၼ်ၼႆႉ ၶဝ်ပၢၼ်ပဵၼ်ႁႂ်ႈယူႇ။ ၶႃႈၶဝ်တႄႉ မႃးဢေႃႈ။ မိူဝ်ႈၼႆႉ ဢၼ်ပဵၼ်ယူႇႁႃႉ ဢၼ်ပဵၼ်တႄႉ ဝၢၼ်ႈၵဝ်ၶႃႈ ပေႃးမၼ်းပဵၼ်မႃးၼႆ ဝၼ်းလင်မႃး တွင်ႈၸဝ်ႈ ဢဝ်ၽႂ်သႂ်ႇထွင်ႇႁႂ်ႈပွၵ်ႈၶႃႈႁိုဝ်။ မဝ်သႂ်ႇ ပေႃးမဝ်သႂ်ႇၵေႃႈ ၶႂ်ႈၸၢမ်းတူၺ်းဢေႃႈ။ ပေႃးမႂ်းပဵၼ်ယဝ်ႉ မႂ်းတေယွၼ်းႁွင်ႇလႃႇ သူၼႆႉ။ ဢၼ်ၼၼ်ႉ မၼ်းပႆႇယဵၼ်ၶႃႈလႄႈ ၶႃႈပႆႇၸၢင်ႈယွၼ်းၶႃႈ။ ဢဝ်ၵႃႈႁႅင်းတၢင်း ပႆႇႁဵတ်းၵၢၼ်ႁႂ်ႈၶၢၼ်ႉၶႃႈၸဝ်ႈ။ ပႆႇႁဵတ်းၵၢၼ်ယွၼ်းတၢင်း ဢဝ်ၵႃႈၼႂ်းထၢင်ႇ ၵိၼ်ထၢင်ႇဢိုၼ်ႇၼေႃႈ။ မၼ်းလႆႈလၵ်းပႆႇၼေႃႈၼေႃႈ။ ႁႅင်းၶူဝ်းမၼ်းပႆႇယွၵ်ႇဢႃႈၼၼ်ႉ။ မိူဝ်ႈၼိုင်ႈတႄႉ ယွၵ်ႇၶႃႈ မၼ်းပွင်ႇဝႆႉႁႃႉ။ မိူဝ်ႈၼိုင်ႈတႄႉ ယွၵ်ႇၶႃႈ မၼ်းတိုၼ်းပွင်ႇႁႃႉ။ မၼ်းပွင်ႇ မၼ်းႁိုင်လႅင်းပွင်ႇဢႃႈ။ ဢီႈၼႃႈ တေဢမ်ႇဢဝ်ႁူဝ်ယိူင်း ၵူၼ်းမဵဝ်းၼႆႉ။ မႂ်းတေပဵၼ်ယၢင်ႇႁူဝ်မေႃႈ။ ၶႃႈတေဢၢၼ်းႁႂ်ႈၵွႆး လွၼ်ႉယဵၼ်ယဵၼ် တေၶၢမ်ႈမႃးလႆႈ။ ၶႃႈဢၢၼ်းႁႂ်ႈယဵၼ်ဢေႃႈ။ ၵဝ်မိူဝ်းထၢမ်တူၺ်းၼၢင်းဝႃႈ ဝတ်ႉၶဝ်မိူဝ်းႁႃလုၵ်ႈယိင်း လုၵ်ႈယိင်းဢႃႈ ၼၼ်ႉၼေႃႈ တႃႁေႃၼေႃႈ။ မိူဝ်ႈလဵဝ်ၼႆႉ မီးၵူၼ်းၵေႃႉမႃး ၶူင်းၵေႃႈယွပ်းၼႃႇ သမ်ႉတေဢၢၼ်းဢဝ်လွၼ်ႉမိူဝ်းယဵၼ်ဝႃႈ မၼ်းတေႁဵဝ်ႈယဵၼ်ၵေႃႈႁူႉ ၵူၺ်းၵႃႈ မၼ်းတေႃႇတႃႇသႃႇလႄႈ ၵူၺ်းမၼ်းပဵၼ်မႃး လႄႈယဵၼ်တႄႉ သူမႂ်းတေဢဝ်ႁႃႉ မၼ်းၶူင်းယွပ်းၼႃႇမႂ်း။ ၼၼ်ႉတႄႉ ၸဝ်ႈဝႃႈၶႃႈၼႃႇ ပေႃးသူပ်းဝႃႈယွပ်းၽႃႈဝၵ်း မႃးႁိၼ်ႁၵ်း မႄႈပိူၼ်ႈၵပ်းမၼ်းဝႃႈ မၼ်းၸၢင်ႈႁႂ်ႈလႄႈ။ ဢၼ်ၼႆႉ ၵႂၢမ်းမဵဝ်းၵႂၢမ်းၸေႃႈၶမ်းဝႃႈ ၵႃႈၼင်ႇၶမ်း ယမ်ၼင်ႇၵွင်ႉ ႁွင်ႉတၢႆႁႂ်ႈတၢႆ ႁွင်ႉၵိူတ်ႇႁႂ်ႈၵိူတ်ႇၼႆလူး။ ၵေႃႈလႆႈဢဝ် ပေႃႈၵေႃႈ ပေႃးထၢင်ႇဝႃႈ ဢဝ်ယဵၼ်တႄႉ ၶႃႈၵေႃႈ ဢမ်ႇလႆႈလပ်းလႆႈၼွၼ်း လႆႈပဵၼ် 8 လိူၼ်ၼေႃႈ ၶႃႈယိင်း ပေႃႈဢိူၺ်း။ ပဵၼ်ၼင်ႇ ၸိုဝ်ႈဝႃႈ ၶႃႈလႃႇပေႃႈ။ ဢေႃႈ ၸိုဝ်ႈဝႃႈ ယူႇ လိုမ်းထၢမ်လႆႈမႃး။ မၼ်းပဵၼ်ဢၢႆႈႁၢင်ႈတႄႉႁူႉ ၶိုၼ်ႈမႃးမႃး ၵေႃႈထၢမ်လႆႈၸိုဝ်ႈၼႃႇ ၼွၼ်းၼွၼ်း ဢွၵ်ႇမႃးဢေႃႈ ဢၢႆႈၼႆႉ ၼွၼ်းလႄႈၶႃႈ ၸိုဝ်ႈမႂ်းဢၢႆႈႁၢင်ႈဢေႈ။ ဢေႃႈ ၵၢမ်ႇၽၢၼ်ၶႃႈ မႂ်းၵမ်းၼႆႉ သွင်ၼႆႉဢႃႈ မိူဝ်ႈသြႃႇ ပူႇမွၼ်ႇ တၵ်ႉပေႇတၢင်ႇဝႆႉၼၼ်ႉဝႃႈ ၵၢမ်ႇၽၢၼ် ယိင်ႈမႃးၼႆႉ သင်ၸိူဝ်ႉမၼ်းၼွၼ်းလူႉ ယိင်ႈၵေႃႈလုၵ်ႈ ယိင်ႈၵေႃႈဢမ်ႇၸႂ်ႈယူႇ။ ႁဵတ်းသင်လႄႈဝႃႈ ၵၢမ်ႇၽၢၼ်ၼႆႉ ပႆႇပွင်ႇၸႂ်။ ၶဝ်ၸဝ်ႈၼႆႉ ဢေႃႈ တီႈၶႃႈၸဝ်ႈ သူမိူဝ်းႁွင်ႉပူႇမွၼ်ႇမႃးလူး၊ ပူႇမွၼ်ႇပေႇတၢင်ႇမႃးလူး။ မိူဝ်ႈလုၵ်ႈယိင်းၵဝ်ႁႃမႃးၼႆႉ မၼ်းဝႃႈၵၢမ်ႇၽၢၼ် ၵိူတ်ႇလႆႈ 8 လိူၼ်ယဝ်ႉ ႁႂ်ႈယဵၼ်ၼႆပွၵ်ႈ။ ၵမ်းၼႆႉ ဢၢႆႈၵၢမ်ႇၽၢၼ်သမ်ႉဝႃႈမႃး မၼ်းပဵၼ်ႁိုဝ်ၵၼ် ၼေႃႈ။ ဢၼ်ပဵၼ်သြႃႇလူင် တၢႆလႆႈ 20 ဝၼ်းပၢႆယဝ်ႉႁႃႉ။ တၢႆႁႃႉ တၢႆႁႃႉလူး လႆႈ 20 ဝၼ်းပၢႆယဝ်ႉ။ ၼေႃႈ မၼ်းၵေႃႈပႂ်ႉတၢၵ်ႈၶႅင်ႇဢေႈ။ ၸၢင်ႈလၢတ်ႈ ၵမ်းၼႆႉ ဝႃႈၼၼ်တႄႉ ၸၢင်ႈလၢတ်ႈ။ ဢၢႆႈ ဢေႃႈ ၶႃႈၼေႃႈ၊ ပေႃးမႂ်းယွၵ်ႇၼႆ မႂ်းတေႁိုဝ်ယွၵ်ႇ၊ မႂ်းတေယူႇၸမ်ၸမ်ယွၵ်ႇဢႃႈ၊ ယူႇၵႆၵႆယွၵ်ႇဢႃႈ။ ၼေႃႈ တီႈၶႃႈၸဝ်ႈ ဢဝ်မဵဝ်းယွၵ်ႇလုၵ်ႈဢွၼ်ႇၼႆႉ ပိူၼ်ႈယူႇၸမ်ၶႃႈၼေႃႈ၊ ပိူၼ်ႈယူႇၸမ်ၶႃႈ၊ ပိူၼ်ႈတေလႆႈယူႇၵႆႁႂ်ႈယွၵ်ႇဢေႃႈ။ မဵဝ်းယူႇၸမ်ႁႂ်ႈယွၵ်ႇၼႆႉ မၼ်းၵူဝ်ၼႃႇဢိူဝ်ႈ၊ ၵေႃႈလႆႈၽိုၼ်ၼိုင်ႈဢိူဝ်ႈ။ ပေႃးၽၼ်ၶဝ်ပၢႆႈၼႆႉ မဵဝ်းႁၼ်ႁွႆးတိၼ်မၼ်းၶႃႈ၊ မဵဝ်းၼႆႉ မဵဝ်းၶႂ်ႈယၢပ်ႇၼႃႇ။ ပေႃးယူႇၵႆယွၵ်ႇၼႆတႄႉ မၼ်းပဵၼ်ႁၢင်ႈၶႃႈၸဝ်ႈ၊ ပိူၼ်ႈယူႇၵႆ ပိူၼ်ႈယူႇၸမ်ၶႃႈၼေႃႈ။ ၶေႃပိူၼ်ႈဝႃႈ ယွၵ်ႇၵေႃႈယူႇၸမ်ၵႄႈမႃး၊ ၶႄႈၽၼ်ပၢႆႈၼႆႉ ႁႆႈၵႄႈႁူမေႃႈ။ မႃးၼႆႉ သမ်ႉၶႂ်ႈႁူႉႁႃႉဝႆႉယူႇၼေႃႈ။ တီႈယူႇလႃႇၵေႃႈ မႃးတေယွၵ်ႇၼႆႉ။ ဢေႃႈ ၶႃႈၸဝ်ႈၶဝ်ယူႇၵၼ်ၼႆႁႄႉလႄႈ ၶဝ်မႄႈၼႆႉ ဢဝ်တၢင်ႇတၵ်းၵႂႃႇယူႇၶိဝ်းပုၼ်ႉၼႆႉ ၶႃႈတေယူႇၵၼ်ၼႆႉ ယွၵ်ႇၵၼ်ၼႆႉ ဢေႃႈ။ ပေႃးဝႃႈမၼ်းမႃးႁႃၶႃႈၼႆၵေႃႈ ပေႃးဝႃႈမၼ်းမႃးႁႃၶႃႈၼႆၵေႃႈ ယူႇယဵၼ် ဢေႃႈ၊ ပေႃးမၼ်းမႃးၼႆၵေႃႈ ယူႇယဵၼ် ဢေႃႈ။ မိူဝ်ႈလဵဝ်ၼႆႉ မၼ်းၸၢင်ႈႁႂ်ႈဝၢင်း ၸၢင်ႈၵႂႃႇၸၢင်ႈပႆၶႃႈ ပႆလႅင်းပႆၼႃႈ ၵၢၼ်ပုင်ၵၢၼ်ပၢင် 8 လိူၼ်ၼႃႇလူး ဢေႃႈ ပဵၼ်ၶႃႈ ၸၢင်ႈတူၺ်း ဢေႃႈ။ လုၵ်ႈယိင်းဢႃႈ ၼေႃႈ ၼေႃႈ မႃးယူႇပႃႇၽၵ်းတူႁေႃမၼ်းၼႆႉလႄႈ ၸၢၼ်းၶဝ်ၸပ်းၵၼ်ၼူၼ်ႉၼေႃႈ၊ ၸၢၼ်းၶဝ်တေၶႂ်ႈၸပ်းၵၼ်ၵႂႃႇ။ ဢၼ်ၼႆႉ ၶဝ်ဢဝ်ၽေးတမ်ႇၼမ်ႉပႅတ်ႈလၢႆး ဢၼ်မိုၼ်ႈမိုၼ်ႈၼႆႉ သိုဝ်ႇဝႆႉပၼ်ႁႂ်ႈၼႆ သိုဝ်ႇမႃးၼႆႉ ႁဵတ်းၼႆၵေႃႈၼႆ ယွၵ်ႇလႆႈၵမ်းၼႆႉ ပေႃးဢၼ်ၼၼ်ႉ မၼ်းႁွပ်ႇမႃးၵေႃႈ ႁႂ်ႈဝႃႈဝႄႈ ၼႆႉ မီးၼိူဝ်တၵ်းၼႆႉ မၼ်းၵေႃႈယုၵ်ႉဢဝ်မၢၵ်ႇၼွတ်ႈၼႄလဵဝ်ၼေႃႈ။ မႃးလႄႈ မႃးလႄႈ ၼႆႉပဵၼ်မၢၵ်ႇၼွတ်ႈ ပေႃးမႃးႁွတ်ႈလႆႈၵိၼ်။ မၢၵ်ႇၼွတ်ႈ မၢၵ်ႇၼွတ်ႈ ႁဵတ်းၼႆ ယုၵ်ႉဝႃႈ ယုၵ်ႉဝႃႈၼႂ်းမိုဝ်းၼႆႉ သမ်ႉလၵ်ႉၶႆႇၼူၵ်ႉၸွၵ်ႇဢွၵ်ႇမႃး။ ၼႄႈ ၼႄႈ ၶႆႇၼူၵ်ႉၸွၵ်ႇ ပေႃးၼမ်ႉတႃဢွၵ်ႇၶႃႈဢမ်ႇပၼ်၊ ပေႃးၼမ်ႉတႃဢွၵ်ႇၶႃႈဢမ်ႇပၼ်။ ၼႄႈ ၶႆႇၼူၵ်ႉၸွၵ်ႇ မႃးလႄႈ မႃးလႄႈ ပေႃးလႆႈၶွင်ၼိုင်ႈတူင်ႇလႄႈ ဝႃႈယဝ်ႉလူး။ ၵႂႃႇလႄႈ ၸဝ်ႈၼၢင်းပွႆႇတူဝ်ၼႆႉ ပေႃးပွႆႇတူဝ်ၼႆႉ မၼ်းမူၵ်ႇ မၼ်းမူၵ်ႇပႆ ပေႃးမူၵ်ႇပႆ ၵၢၼ်ထူဝ်း ၵၢၼ်ထူဝ်းမၼ်းၼႆႉ ထဵင်ဢႃႈလူး။ ဢူဝ်ႇၶေႇ ၶႂ်ႈမႃးလူး ႁႂ်ႈၶျေႃႉၵႂႃႇ ၶျေႃႉၵႂႃႇလူင်းမႃးလူး။ ၵၢၼ်ထူဝ်း ၵၢၼ်ထူဝ်း ပုင်ႇသႃႇပုင်ႇသိဝ်ႇမႃးလူး။ ပေႃးမႃးတမ်တၢၼ်ႇတၢၼ်ႇၼႆႉၵေႃႈ မႃး မႃးလႄႈ မႃးလႄႈ ႁႂ်ႈၼႆၵေႃႈ ၼႆလူးၼႆႉ ဢဝ်မၢၵ်ႇၼွတ်ႈဢွၼ်ႇ ၼဵပ်းပၼ်မိုဝ်းႁေ ယႅၵ်ႉဢဝ်ၼႂ်း ယႅၵ်ႉပၼ်သူပ်းႁေ သဵင်ယဵၼ်သီလူး။ ၶႆႇၼူၵ်ႉၸွၵ်ႇ တွတ်ႇႁႃမိုဝ်းဢၼ်ၵၼ် ဝႆႉႁႂ်ႈၼႆလူး။ သဵင်ႁႆႈတႄႉယဵၼ်လူး ၵိုၼ်းသဵင်မွင်ၶေႃမႅဝ်းဝႃႈ ၵိုၼ်းသဵင်မွင်ၶေႃမႅဝ်း ၼႂ်းမေႃႈၼႂ်းၶွင်ႈ ၶေႃၶႄႇ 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 မႃးၸမ်မၼ်းၼႃႇ မၢၵ်ႇမိုဝ်းဢၼ်ၶွၼ်မႃးယိပ်းၵူၼ်ႇ ၵူၼ်ႇတိုတ်ႉ ၵူၼ်ႇတိုတ်ႉၼႆဝႃႈ ၼေႃႈ ၼႆၶႃႈၸဝ်ႈ တွင်ႈတေႁွပ်ႇလႆႈၶႃႈ တွင်ႈတေမီးၶႂၢင်ႉႁွပ်ႇၶႃႈ။ ႁွပ်ႇတူၺ်းလႄႈ ပေႃးမၼ်းႁႆႈၵေႃႈ မၼ်းဢမ်ႇလႆႈၼၼ်ႉၼေႃႈ။ ဢေႃႈ ဢမ်ႇပဵၼ်ၶႃႈ။ ဢႃႇလႃႇလႃႇ ဢႃႇလႃႇလႃႇ ၸဝ်ႈဢိူၺ်း ၶွပ်ႈယဝ်ႉ ဢဝ်မႃးတင်ႈၸၵ်းမၼ်းယဝ်ႉ။ ဢၢႆႈၵေႃႈ ၼႃႈယိင်းပေႃးသေႃး ဢူဝ်ႈ မၢၵ်ႇၼွၼ်းယဝ်ႉၼေႃႈ။ ႁိုဝ်လႃႇ မူႇဝၢၼ်ႈၽွင်းမိူင်း ၸိူင်ႉၼႆၵေႃႈပဵၼ်ၼႄႇ ၼေႃႈ။ ၵမ်ႈၽွင်ႈသမ်ႉဝႃႈ ၼေႃႈ တီႈၶႃႈၸဝ်ႈ ဢမ်ႇႁိုဝ် ဢၼ်ၼႆႉတႄႉ မၼ်းႁႂ်ႈမႃးႁိုဝ်ၼႃႇ လႅင်းၶႂ်ႈယဵၼ် လႅင်းယဵၼ်ၶႃႈယူဝ်ႉ ဝႃႈၼေႃႈ။ မၼ်းႁႂ်ႈထိုင် 8 လိူၼ်ၼေႃႈၶႃႈလူး မၼ်းၸၢင်ႈမဵဝ်းပိူဝ်ႈၶႃႈလူး ၼႆဝႃႈ။ သမ်ႉတေႁိုဝ်လႃႇ တေႁိုဝ်ၸၢမ်းလႃႇ သူဝႃႈ ၼႆဝႃႈ။ ၸႂ်ႈမႄႈမႃးဢဝ်ၶိုၼ်းဝႆႉၶႃႈလူး ၼႆဝႃႈ။ မႃးဢဝ်ၶိုၼ်းလူးဢိတ်း မႄႈၵေႃႈဝႃႈငၢၼ်းၼေႃႈ။ မႃးလႄႈ မႃးလႄႈ လုၵ်ႈၸၢႆးမႄႈ ပေႃးမႃးႁႃၵေႃႈ လႆႈၵေႃႈလဵဝ်ဢႃႈ။ ဢဝ်လႆႈ မႄႈၵေႃႈဢဝ်လႆႈ ၵေႃႈၼႆ ၼၢႆးမႃး မႃးၵေႃႈၵဝ်လႃႈ လၢၼ်ၵဝ်ၼၢင်းၵေႃႈ ႁႃႁွၵ်ႇၵေႃႈ သမ်ႉလႆႈႁႂ်ႈဝၢင်းဢႃႈ။ ပူႇၶဝ်ၵေႃႈ ႁႃႁွၵ်ႇၵေႃႈ ဢမ်ႇလႆႈႁႂ်ႈဝၢင်းဝႃႈ။ ပေႃးပဵၼ်ၶိင်းဢမၢတ်ႈ ၶဝ်ၵေႃႈ ႁွၵ်ႇၶႅၼ်းၼႃႇယဝ်ႉ။ ဢမ်ႇလႆႈယဝ်ႉ ဢမ်ႇလႆႈယဝ်ႉ ၵေႃႈလႄႈၵေႃႈမႃး ႁွၵ်ႇၵေႃႈ ဢမ်ႇလႆႈယဝ်ႉ။ ၼႆႉမၼ်းၵေႃႈ ယင်းႁွၵ်ႇ ႁဵတ်းႁႂ်ႈ ၼၢင်းယုမ်ႇပေႃးသေႃး။ ပေႃးမၼ်းၵေႃႈ ယိုၼ်ႈပၼ်လႆႈ ပၼ်ၽႂ်ၵေႃႈ သမ်ႉႁႂ်ႈၵဝ်။ ပေႃးဢၢႆၵမ်ႇၽၢၼ်ႇၵေႃႈ ယိုၼ်ႈမၼ်းပိူၼ်ႈ။ ပေႃးဢမ်ႇၸႂ်ႈဢၢႆၵေႃႈ ယိုၼ်ႈမၼ်းပိူၼ်ႈ လႆႈၽႂ်မႃး ၶူၼ်ႉဢဝ်ၵၢပ်ႇမႃး တိုၼ်းလႆႈၼၼ်ႉၼႃႇ။ ႁဵတ်းၼႆၵေႃႈၼႆႉ ၵႃႈလႆႈပၼ်ဢဝ် ၵႃႈလႆႈပၼ်ဢဝ်ၼႆ ၵမ်းၼႆႉ ထူပ်းဢဝ်ၶူဝ်းမႃး ၵမ်းၼႆႉ ၶူဝ်းၼႆႉ ၶႅမ်ႉၼႃႇ သွၵ်ႈထိုင်ၸီႇသႅင် ပၢၼ်ၵုမ်ၸီႇသႅင် သိူဝ်ႈၵၢပ်ႇၶမ်း ၵူၼ်ၵၢပ်ႇသႅင် ပေႃးမၼ်းၼိုင်ႈ ႁဵတ်းပေႃးလႆႈငၢမ်းၵႃႈ မိူၼ်ၶီႈၵျႃႉဢႃႈၼေႃႈလူး။ ယၢၼ်ၼႆယဝ်ႉ ၵမ်းၼႆႉ လဝ်ႈၼႆယဝ်ႉ မင်ႇၵလႃႇသွင်ယဝ်ႉ မင်ႇၵလႃႇသွင်ယဝ်ႉ။ ယူႇလူၺ်ႈၵၼ်ၼၼ်ႉ ၵႂႃႇႁဵတ်းၵေႃႉၵၼ်တႄႉ ဢၢႆၵေႃႈဢမ်ႇယဵၼ် ဢၢႆၵေႃႈဢမ်ႇႁႆႈ ၶႂ်ႈၵိၼ်ၵေႃႈဢမ်ႇႁႆႈ ၶႂ်ႈၼွၼ်းၵေႃႈဢမ်ႇႁႆႈ ၶႂ်ႈလုၵ်ႉၵေႃႈဢမ်ႇႁႆႈ မေႃႁႆႈၵေႃႈမႆႈ ယုမ်ႇပေႃးသေႃး ပေႃးသေႃး သိင်ႇႁႆႈလုၵ်ႈဢွၼ်ႇဝႃႈၼႆ ဢမ်ႇႁႆႈဢႃႈ ၼေႃႈ သိင်ႇႁႆႈၼႆႉ ယဵၼ်ယဝ်ႉ။ ၵမ်းၼႆႉ မိူင်းပႃႇရႃႇၼသီႇၼႆႉ ဢမၢတ်ႈၶဝ်သမ်ႉမီး 40,000 တႃႇ 10,000 ၼႆႉ ႁၵ်ႉမၼ်းၼေႃႈ တႃႇ 20,000 ၼႆႉ ဢမ်ႇႁၵ်ႉဢမ်ႇၸင်း တႃႇ 10,000 ၼႆႉ ၸင်းမၼ်းၼႆႉ မၢၵ်ႇတႃလႄႈတႅၵ်ႇဢႃႈ ၼေႃႈ။ ယဝ်ႉ ၵမ်းၼၼ်ႉ သမ်ႉလႆႈမႃးၶႆႈ ဢသိုၵ်းပႆႇသဵင်ႈဢိတ်းၼိုင်ႈ တႃႇ 10,000 ဢၼ်ႁၵ်ႉမၼ်းၼႆႉ ပဵၼ်ၽႂ် ပဵၼ်ပီႈၼွင်ႉၸၢတ်ႈၵွၼ်ႇ ပဵၼ်မုၼ်ၸဝ်ႈဢၼ်မၼ်းႁၵ်ႉၸၢတ်ႈၵွၼ်ႇ တႃႇ 20,000 ဢၼ်မၼ်း ဢၼ်ႁၵ်ႉၸၢတ်ႈ ပဵၼ်မိတ်ႉသူႇႁီၵၼ်ၸၢတ်ႈၵွၼ်ႇ တႃႇဢၼ်ၸင်းမၼ်း 10,000 ၼႆႉတႄႉ ပဵၼ်ၸဝ်ႈဝုၼ်ႇ ဢၼ်မၼ်းၸင်းၸၢတ်ႈၵွၼ်ႇၼၼ်ႉ ဢၼ်မၼ်းၶႂ်ႈယူႇ ဢၼ်မၼ်းၶႂ်ႈလႆႈၼၼ်ႉ။ ဢၼ်မၼ်းၸင်းၸဝ်ႈဝုၼ်ႇၸၢတ်ႈၵွၼ်ႇၼၼ်ႉၼႃႇ ၸႃႉၸဝ်ႈဝုၼ်ႇၼၼ်ႉ မီး 10,000 ၼိုင်ႈ ၵမ်းၼႆႉ ႁဝ်းမႃးပဵၼ်ဢမၢတ်ႈမူတ်း ၸႃႉ 10,000 ၼႆႉ တီႈၽိုၼ်ႉမၼ်းၵမ်းၼႆႉ မႃးယူႇလႆႈ 3 လိူၼ်ၼေႃႈ ယူႇလႆႈ 3 လိူၼ် ဢမၢတ်ႈ 10,000 ၼႆႉ ၶဝ်မႃးတိူင်ႇပၢင်ႇၸဝ်ႈၶမ်းၼၼ်ႉၼႃႇၼေႃႈ။ ဢေႃႈ ၼႆႉတီႈၶႃႈၸဝ်ႈ ႁဝ်းၶႃႈၶႂ်ႈလၢတ်ႈမဵဝ်းမၼ်းၶႃႈ။ ႁႃႉ လၢတ်ႈဢၼ်ၼႆႉ ၶႅမ်ႉမၢတ်ႈဢိူၺ်း လုၵ်ႈၶူၺ်ၸဝ်ႈႁဝ်းၼႆႉ ၸိုဝ်ႈမၼ်းၵေႃႈ ၵၢမ်ႇၽၢၼ်ႇ ပေႃးထၢင်ႇဝႃႈ ယူႇလူၺ်ႈဢူႈလူၺ်ႈမႄႈလႄႈ ၽၢၼ်ႇၼႆႉ ၽၢၼ်ႇလီဢိူဝ်ႈၸဝ်ႈ။ ပေႃးထၢင်ႇဝႃႈ ၵၢမ်ႇၽၢၼ်ႇၼႆႉ လိုပ်ႈၵႂႃႇႁိုဝ်ၵေႃႈ ယူႇၵူၺ်းၼႆႉ မၼ်းလႆႈၽၢၼ်ႇဢီႈသင်ဢႃႈ။ လွင်ႈလႆႈၶႆႇၼူၵ်ႉၸွၵ်ႇဢၼ်သၢမ်လုၵ်ႈဢိူဝ်ႈ မၢၵ်ႇၼွၵ်ႈဢၼ်သီႇႁူၺ်ႇဝႆႉ ပၼ်ပဵၼ်ၶူၺ်ၼႆႉ ပၼ်ပဵၼ်ပဵၼ်ၶႃႈၸဝ်ႈ။ လုၵ်ႈဢွၼ်ႇႁႆႈ 8 လိူၼ် မၼ်းႁဵတ်းယဝ်ႉၶႃႈ သူပ်းပူၼ်ႉဢွၵ်ႇၶႃႈလူး ၼိုင်ႈပိူၼ်ႈသွင်ႁဝ်းၶိုၼ်းၶႃႈယူႇ။ ဢၼ်ပိူၼ်ႈမႃးယွၵ်ႇၸိူဝ်းၼၼ်ႉၼႆႉ ပဵၼ်ၶႆႇငိုၼ်းၶႆႇၶမ်းၼႆႉ မၼ်းယၢမ်ႈႁၼ်ၼႆႉ မၼ်းၵေႃႈယဵၼ်။ ၶႆႇၵႆႇၶႆႇၼူၵ်ႉၵႂႃႇ ၶႆႇပဵတ်းၶႆႇႁၢၼ် မၼ်းယၢမ်ႈၵိၼ်ၼႆႉ မၼ်းၵေႃႈယဵၼ်။ ၼၼ်ႉမၼ်းဢဝ်မႃးလႆႈၶႆႇၼူၵ်ႉၸွၵ်ႇ ၶွင်တူၼ်ႈမႆႉပွၵ်ႈလူး ဢၼ်ၼႆႉ မၼ်းတူၼ်ႈမႆႉလႅင်းယဵၼ်ၶဝ်ၸဝ်ႈၵေႃႈ ၸဝ်ႈသမ်ႉပၼ်ပဵၼ်လုၵ်ႈၶူၺ်ၼႆႉ ႁဝ်းၶႃႈၼႆႉ ဢမ်ႇၶႂ်ႈၵိၼ်ၼႃႇၶႃႈ။ ဢမ်ႇၶႂ်ႈၵိၼ်ၼႃႇ ၽူႈၶႂ်ႈဢိူဝ်ႈ လီပဵၼ်ဢိူဝ်ႈ ၸဝ်ႈၵေႃႈ မႃးႁိူၼ်းၵႂၢင်ၼၼ်ႉဢိူဝ်ႈ။ ၵၢမ်ႇလႄႈ ၽၢၼ်ႇမွၵ်ႈၵႃႈႁိုဝ်။ ပေႃးဢီႇၼၢင်းၶႂ်ႈၵႂႃႇၸွမ်းၼၼ်ႉႁိုဝ်လႃႇ။ လုၵ်ႈယိင်းၸဝ်ႈၶႂ်ႈၵႂႃႇၸွမ်း ဝႃႈပၼ်ၵႂႃႇဢိူဝ်ႈ။ လုၵ်ႈယိင်းၸဝ်ႈ လုၵ်ႈၸဝ်ႈၵေႃႈ ပေႃးၵႂႃႇပၢၼ်ၵႂႃႇၵွတ်ႇမႃး ဝႃႈလႆႈတႄႉ ပၼ်လႆႈၵိၼ် ဢဝ်ဝႆႉၶိုၼ်းမႃးၵွၼ်ႇ မၼ်းၼႃႇ လုၵ်ႈယိင်းၸဝ်ႈတႄႉ။ ဢၼ်ၼၼ်ႉတႄႉ ပေႃးဢမ်ႇၵႂႃႇၵႄႈယႂ်ႇပၼ်မႃးၶိုၼ်းၶႃႈလူး ၸဝ်ႈၵေႃႈ ပၼ်မႃးႁဵတ်းၶူၺ်ႁေႃၶမ်းဢီႈသင်ဢႃႈ။ ဢဝ်သူဝႃႈလႆႈ ပေႃးၼၼ်ၵေႃႈ ၵႂႃႇႁွင်ႉမႃး ၵႂႃႇလိုပ်ႈၵႂႃႇ ႁွင်ႉမႃးဢဝ်။ ႁိူၺ်း ဢၢႆႈၶူၺ် ၼေႃႈၼေႃႈ လီၶႃႈ။ ၸိုဝ်ႈမႂ်းၼႆႉ တေလႆႈဢၢႆႈၵၢမ်ႇၽၢၼ်ႇတႄႉႁႃႉ။ ဢေႃႈ ၵၢမ်ႇၽၢၼ်ႇတႄႉၶႃႈ။ ဢေႃႈ ပေႃးၵၢမ်ႇမႂ်းၽၢၼ်ႇၵေႃႈ မႂ်းၵႂႃႇၵိၼ်ၵၢမ်ႇမႂ်းတႄႉလူး။ ၸၢမ်းလႆႈၵၢမ်ႇမႂ်း။ ဢူႈမႄႈမႂ်းမီးဝႃႈ။ မီးၶႃႈဢေႃႈ။ ၸိုဝ်ႈဢူႈၸိုဝ်ႈမႄႈသင်။ ၶိင်းပျေႃႇၼၢႆးပျေႃႇၶႃႈ။ ၶိင်းလႄႈမၼ်းပျေႃႇ မၵ်ႉမီးလီပဵၼ်ဢႃႈ လႆႈပျေႃႇဢႃႈ။ ဢေႃႈ မီးဢၼ်ၼႆႉလႆႈပျေႃႇၶႃႈ။ မီးဢၼ်ႁဵတ်းၼႆႉ ႁဵတ်းဢၼ်လႆႈပျေႃႇ။ ဢေႃႈ မႆႈၸႂ်ၶႃႈလူး။ ၵႃႈၼႃႈၵေႃႈ လိုမ်းလင်ၶႃႈ။ မီးဢၼ်ႁႂ်ႈႁိူၼ်းၵေႃႈ မီးဢၼ် လဵဝ်ပိူၼ်ႈမိူဝ်းလၵ်ႉ ပိူၼ်ႈၸဝ်ႈလၵ်ႉသင် မီးဢၼ်မီးဢႃႈ။ ဝူမ်ႈလႆႈႁႃ ပၢၼ်ႇလႆႈမတ်ႉ ႁႂ်ႈလႆႈမႄးမႄး သူၼ်လႆႈသွမ်ႈ ၼမ်ႉလႆႈႁဵတ်း ၼႆႉပျေႃႇဝႃႈပျေႃႇၶႃႈ။ ဢိူဝ်ႈ ၼေႃႈ ၼႆႉၵေႃႈ သမ်ႉၸႂ်ႉၶွင်ၵဝ်ၼေႃႈ။ ၵူၼ်းပျေႃႇၼႃႈ ၶိင်းပျေႃႇၼႃႈပျေႃႇ ပေႃးလူဝ်ႇၵိၼ်ၼူၼ်း။ ဢေႃႈ ပေႃးလူဝ်ႇၵိၼ်ၼႆႉ သမ်ႉၵႂႃႇၵိၼ်ၸၢင်ႈမၼ်းၼေႃႈ။ ၵိၼ်ၸၢင်ႈမၼ်းၼၼ်ႉ တုၵ်ႉၶ။ တုၵ်ႉၶၶႃႈ။ လီၵေႃႈယဝ်ႉ ဢမ်ႇလီၵေႃႈယဝ်ႉၶႃႈၼႃႇ။ မၢႆသူမၼ်း ပိူၼ်ႈပေႃးယႃႉ ယႃႉ ဢမ်ႇလီၵေႃႈ ပေႃးၶႃႈၼႃႇ။ ၼၼ်ႉပဵၼ်ဢၼ်ပျေႃႇတႄႉတႄႉၶႃႈဢေႃႈ။ ပေႃးဝႃႈ ပဵၼ်သူၼ်ႁဝ်း ပေႃးၼႆတႄႉ ပေႃးမၼ်းလီမႃး ၶွင်မႆႈၸႂ်ၶႃႈလူး၊ ပဵၼ်ၼႃးႁဝ်း ပေႃးဢမ်ႇလီမႃး မႆႈၸႂ်ၶႃႈၼႃႇ။ ၼႆႉၵေႃႈ ႁဵတ်းပၼ်ပိူၼ်ႈလီလီၵေႃႈ ပေႃးၶႃႈၼႃႇ။ မႆႈၸႂ်ၶႃႈလူး တင်းၼႃႈၼၼ်ႉ။ ပႆႇဝႃႈၶႃႈၼေႃႈ ၸဝ်ႈ တေႃႇမီးဝူဝ်းလႄႈ ၽဵဝ်ႈၶီႁဝ်းၼႆႉ မၼ်းတုၵ်ႉၶယွၼ်ႉၼႃႇ မၼ်းပျေႃႇဢႃႈ ပေႃးမီးပျေႃႇဢႃႈ။ ၸဝ်ႈတႄႉ ၸဝ်ႈဢိူၺ်း ဢၼ်သူဝႃႈၼႆႉၵေႃႈ ၵူၺ်းၵႃႈ သူၵႂႃႇႁႃၵိၼ်ၵၢမ်ႇသူတႄႉလႃႈ။ ဢေႃႈ ပဵၼ်ၶႃႈ ပဵၼ်ၶႃႈ ၵႂႃႇမႃးလႄႈ ၵမ်းလဵဝ်။ ဢမ်ႇတၼ်းဝၢင်းႁႅင်းၵေႃႈဝၢင်းႁႅင်း၊ ဢမ်ႇတၼ်းထိမ်ႈႁႅင်းၵေႃႈထိမ်ႈႁႅင်းၼေႃႈ။ ၵမ်းၼႆႉ မေးမိူဝ်းတူၺ်းဢဝ်ႁႅင်း ၼႆႉၵေႃႈသင်ၼႆႉ ၶႂ်ႈမႄႈယိင်း ယိင်းၼႆႉ ၶႂ်ႈမႄႈယိင်းမိူဝ်းတူၺ်းၵၼ်ၵေႃႈ တီႈတႄႉၼႆႉ ႁႅင်းဢႃႈသူ ႁႅင်းၶူဝ်း သူတေလႃႇ ဢေႃႈ ႁဝ်းတေပၢႆႈလူးသူ တီႈ ယူႇလူၺ်ႈၵၼ် 3 လိူၼ်ဝႆႉ သူတေပၢႆႈပႅတ်ႈႁဝ်းၼႆႉ ပၢႆႈပႅတ်ႈသူတႄႉ ဢမ်ႇၸႂ်ႈ ပေႃးၽႃႉၶႃႈမႄးတေႃႇ ၸႂ်ႉႁဝ်းပၢႆႈမိူဝ်ႈၼႆႉဝႃႈ ၼင်ႇဢိူဝ်ႈ ၶေႃႈၸီႉႁဝ်းၼႆႉ ၵၢမ်ႇၽၢၼ်ႇမႃး ႁိူင်းၽၢၼ်ႇတၢင်းၼႃႈပၼ်ဢဝ်ဝႃႈ ၸႂ်ႁဝ်းၵေႃႈတေၵႂႃႇၽၢၼ်ႇ ပေႃးဝႃႈၵၢမ်ႇႁဝ်းၽၢၼ်ႇမႃးၼႆ ႁဝ်းယွင်ႈပႆမႃးႁႃသူၼႃႇ။ ပေႃးၵၢမ်ႇပိူၼ်ႈၽၢၼ်ႇမႃးၼႆၵေႃႈ ၸႂ်ၶႂ်ႈတဵၵ်းၵေႃႈတဵၵ်း ၶႂ်ႈတင်ႈၵေႃႈတင်ႈ ၶႂ်ႈၼင်ႈၵေႃႈၼင်ႈ ၶႂ်ႈၼွၼ်းၵေႃႈၼွၼ်း မီးတီႈၸႂ်ၼွင်ႉႁဝ်းပီႈ ဢမ်ႇၸႂ်ႈဢိူဝ်ႈ။ ဢလူဝ်း လွင်ႈလႄႈ တၢင်းၽိတ်းမီးၶႂ်ႈႁိုင်တႅၵ်ႇၼႆ တၢင်းၽႅၵ်ႇမီးၶႂ်ႈႁိုင်တႅၵ်ႇၼႆ တီႈလႂ်သမ်ႉမႃးတီႈၶၢမ်ႇတႅၵ်ႇၵၼ်ၼႆၶႃႈလႃႇ ပီႈဢိူၺ်း ပီႈဢိူၺ်း တႅၵ်ႇၵေႃႈၸႂ်ႈ သူပဵၼ်လုၵ်ႈၸဝ်ႈလုၵ်ႈၶုၼ်တႄႉတႄႉလူး။ သူတႄႉပဵၼ်လုၵ်ႈၸဝ်ႈလုၵ်ႈၶုၼ်လႄႈ ႁဝ်းလႆႈလုၵ်ႈမႃးၵိၼ် မႃးႁဵတ်းၵိၼ်ဢုလုၼ်ႇၵၢင်တၢင်း ႁဝ်းၼၼ်ႉ ပီႈမၼ်းမိူၼ်ၵၼ် ႁဝ်းတေၵႂႃႇႁႃၵၢမ်ႇႁႂ်ႈၵႂႃႇၼႃႇ။ ပေႃးထၢင်ႇဝႃႈၼၼ်တႄႉၵေႃႈ ၼွင်ႉၵေႃႈလႆႈၵႂႃႇၸွမ်းဢေႃႈ။ ၵႂႃႇၸွမ်းၵေႃႈ မႃးမွၵ်ႇၵူဝ်သူလႄႈ ဝႃႈၼႆ။ ၼၢင်းၵေႃႈၶုၼ်ဢွၵ်ႇမႃး ႁိုဝ်ပေႃႈ ႁိုဝ်လႄႈႁေႃႈ ပီႈၵၢမ်ႇၽၢၼ်ႇတႄႉလႃႈ။ ဢၼ်ၼႆႉၵေႃႈ ၶႂ်ႈႁေႃႈၵေႃႈၵမ်ႇဝႃႈ ၶႂ်ႈႁေႃႈၵေႃႈၵမ်ႇဝႃႈ ဢမၢတ်ႈၶဝ်မႃးလၢတ်ႈၵေႃႈဝႃႈ ႁိုင်ၵႂႃႇႁႃၵၢမ်ႇမၼ်းတႄႉၼႆဝႃႈ။ ပေႃးၼၼ်ၼႆၵေႃႈ လုၵ်ႈယိင်းၵႂႃႇၸွမ်းၼႆဢေႃႈ။ ၶႂ်ႈၵႂႃႇၵေႃႈၵႂႃႇ ပေႃႈ ၼင်ႇထုၵ်ႇလုၵ်ႈသေၼႆလူး ၵၢမ်ႇမႅၼ်ႈတၢင်းၶိုၼ်းမႃးမႃးတႄႉ ဢၼ်ၵေႃႈ ပေႃးၵၢမ်ႇမၼ်းၽၢၼ်ႇၼႆ မၼ်းပျေႃႇမူတ်း မႃးၵႂႃႇတုၵ်ႉၶၸွမ်းတူၺ်းလႄႈ ပေႃးၵေႃႈ ၶႃႈလုၵ်ႈၵႂႃႇၸွမ်းမၼ်းၼႆ ပေႃး ၵႂႃႇၵေႃႈၵႂႃႇလႃႈ ဢမ်ႇၸႂ်ႈႁိုဝ် လုၵ်ႈဢဝ်ၵၢၼ်ၽူဝ်ၵၢၼ်မေးဝႃႈၼႆတႄႉ ပႅတ်ႈၵၼ်ၼႆ ႁဝ်းဢမ်ႇႁတ်းဝႃႈ။ မိူဝ်ႈဢဝ်ၵၼ်ၼႃႇ သုတ်းတီႈဝႃႈ လွၼ်ႉႁႆႈၵႅၼ်ႇတိူဝ်ႈလင်ယဵၼ်ၼႆၵေႃႈ ၵွမ်ႉၸႂ်ႁိုဝ်လူး။ ၼၢင်းၵေႃႈဝႃႈဢွၵ်ႇမႃး ဢေႃႈ ၵႃႈလႆႈၵႂႃႇၸွမ်းသူဢႃႈပီႈဢိူၺ်း ႁပ်ႉၵေႃႇၸႃႇတၢင်းၵိၼ်ႁဝ်းၼႆႉ ႁဝ်းတေၸေးလုၵ်ႈဢွၼ်ႇ သူႁႅင်းလူး သူႁပ်ႉတၢင်းၵိၼ်လႄႈ ပေႃးၼၼ်ၵေႃႈ လႆႈႁပ်ႉၼၼ်ႉလႄႈ ႁပ်ႉၵႂၢတ်ႇၵူၺ်းလူင်းၵွင်ၵူၺ်းၼေႃႈ။ ႁပ်ႉလူးၵႂႃႇ မီးလႆႈၸေးလုၵ်ႈဢွၼ်ႇ ၵႂႃႇ တႃႇတေလိုဝ်ႈလႄႈၵေႃႈ လိုဝ်ႈ တႃႇတေၼွၼ်း တႃႇတေထၢင်ႇလႄႈၵေႃႈ ထၢင်ႇၶဝ်ႈထိုင်ၶဝ်ႈၶိူဝ်း တေၵႂႃႇ ဢလူဝ်း မၼ်းၵႂႃႇၵႆ ၵႂႃႇၵႆ ၶိုၼ်ႈၸွမ်းႁူဝ်ၼမ်ႉမူတ်းလႄႈ ၵႂႃႇၽႅဝ် တီႈႁမ်ႈပၢင်ႇႁမ်ႈပဵင်းလီဝႆႉၼေႃႈ။ မၼ်းဢဝ်ၵႂႃႇႁဵတ်းသုမ်ႉတွင်ၵူၺ်ႈၼွၼ်းၵၼ်ၼၼ်ႉ။ ၶႃၽူဝ်မေးသၢမ်ၵေႃႉၼေႃႈ လုၵ်ႈၸၢႆးဢွၼ်ႇႁေ လုၵ်ႈၸၢႆးၵေႃႈ တေလႆႈၶူပ်ႇဢဝ်လူး လႆႈ 3 လိူၼ်ဢဝ်လူးၼေႃႈ။ မိူဝ်ႈၵႆႈလႆႈ 8 လိူၼ် ပဵၼ် 11 ဢဝ်လူး ထႅင်ႈလိူၼ်လႆႈဢဝ်ၼေႃႈ။ ထႅင်ႈလိူၼ်လႆႈၶူပ်ႇၼေႃႈ။ ၵေႃႈလႆႈၵႂႃႇၼွၼ်းၼႂ်းသုမ်ႉတွင်ၵူၺ်ႈၼႃၼႃ။ ဢူဝ်း ၽီလိုၵ်ႉမႃး ၽီဢွၵ်ႇၸွၵ်းၶဝ်ႈမႃးဝႃႈ။ ၵမ်းၼႆႉ ၽီဢွၵ်ႇၸွၵ်းၶဝ်ႈမႃး တွႆႇသုမ်ႉမႃး ပုပ်ႉ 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 ဢီႈသင်မီးၼႂ်းၼႆႉ ပိုၵ်း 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 ဢီႈသင်မီးၼႂ်းၼႆႉ မဵၼ်ၵူၼ်းလိပ်းၼႆဝႃႈ ပိုၵ်း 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 ဢီႈသင်မီးၼႂ်းၼႆႉ မၼ်းၸင်ႇလၢတ်ႈဝႃႈ မေးၼႆႉ မႃးသၼ်ႇဢဝ်ၼႃႇ ၵူၼႃႇ ဢူဝ်း ဢီႈသင်ဢႃႈ သူမဵဝ်းၼႆႉ မႃးတွႆႇသုမ်ႉတွႆႇၸွၵ်းၼႆႉ ဢီႈသင်ဢႃႈ သူ ၽီဢွၵ်ႇၸွၵ်း ၽီဢွၵ်ႇၸွၵ်း ၼႆဝႃႈ။ မၼ်းဢွၵ်ႇမႃးၸွၵ်းလႄႈ ၵွႆးၵွႆးၵေႃႈ ႁူႉၼႆဝႃႈ ပုပ်ႉ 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 ဢီႈသင်မီးၼႂ်းၼႆႉ မၼ်းၵေႃႈ လၢတ်ႈဢဝ်ဝႃႈ လၢတ်ႈဢဝ်ဝႃႈၼၼ်ၼေႃႈ ဢူႈသူၼႆဝႃႈ ပဵၼ်ဢူႈသူမီးၼႂ်းၼႆႉၼႆဝႃႈ။ ဢႃးလူဝ်း ၽီၼႆႉ ၸႂ်လမ်ၼႃႇဝႃႈ ပေႃးဝႃႈပဵၼ်ဢူႈၶဝ်ၼႆႉ ဢႃးလူဝ်း ၼႆဝႃႈၼေႃႈ သုတ်းတီႈပဵၼ်ၵူၼ်းတႄႉတႄႉလႄႈ မႃးပဵၼ်ဢူႈႁဝ်းဢီႈသင်ဢႃႈ ၼႆဝႃႈ။ ၸိူင်ႉၼႆၵေႃႈ ဝႃႈဝီႈလူင်ၵႂႃႇၵူၼ်းမဵဝ်းၼႆႉ တီႈဝႃႈဝၢင်းၵၼ်ၵေႃႈ သမ်ႉၵူဝ်တႄႉၵူၼ်းၼႆဝႃႈ။ ပေႃးမၼ်းတၢႆလႄႈ ၽီတေႃႇၽီၵၼ်ၼႆႉ မႃးၵူဝ်ဢိတ်းၼႆၼေႃႈ။ ၵွႆးၵႃႈ မိူဝ်းမွၵ်ႇၸဝ်ႈႁေႃၶမ်းႁဝ်း ၸဝ်ႈႁေႃၶမ်းႁဝ်းၼႆႉ မီးၵွင်လိပ်းၵွင်တၢႆၼႆဝႃႈ။ ပေႃးမိူဝ်းမွၵ်ႇၸဝ်ႈႁေႃၶမ်းၶဝ်ဢႃႈ ဢေႃႈ ၵူၼ်းယဝ်ႉၵေႃႈ ဢမ်ႇႁူႉၶႃႈ။ မႃးၼွၼ်းၼႂ်းသုမ်ႉတွင်ၵူၺ်ႈ ႁဝ်းၶႃႈၵႂႃႇတွႆႇတူၺ်းလႄႈ ဝႃႈပဵၼ်ဢူႈႁဝ်းဢႃႈ။ ၽိတ်းၸႂ်ၼႃႇ။ ၸဝ်ႈဢဝ်ၵွင်ႈၸဝ်ႈၵႂႃႇႁႆႈႁိူင်းတၢႆလူး ပွင်ပဵၼ်ၽီမႃး ႁဝ်းၵႂႃႇႁၢမ်ႈမၼ်းလီလီၼႆဝႃႈ။ ယဝ်ႉၽီႁေႃၶမ်းၶဝ် ဢၼ်ပဵၼ်ၸဝ်ႈႁေႃၶမ်းၶဝ် ၸႂ်ႈတႄႉၸႂ်ႈဢူဝ်ႈ ၶဝ်ၸိူဝ်းၼႆႉ ၼႆဝႃႈ။ ၵွင်ႁူၺ်ႇၼၼ်ႉၼႆႉ ပုတ်ႈၵၼ်သိမ်းမႃး တီႈမိူဝ်ႈၽူႈၸႅၼ်ႇၽြႃးသႃႇ လႆႈပဵၼ် 60 ၵမ်ႇၽႃႇ။ ပေႃးမၼ်းပဵၼ်ၸဝ်ႈၵွင်ဢၼ်ၼႆႉတႄႉ ၵႂႃႇႁႆႈႁႆႈၵေႃႈမၼ်းတၢႆ ႁႆႈႁႆႈၵေႃႈမၼ်းတၢႆ မႃၼႃႇမၼ်းလႆႈၶိုၼ်း ၼႆဝႃႈ။ ၵွင်ဢၼ်ၼၼ်ႉၼႆႉ ပေႃးပဵၼ်ၵွင်ၸဝ်ႈပိူၼ်ႈတႄႉ ႁႆႈႁႆႈၵေႃႈမၼ်းတၢႆ ၼႆဝႃႈ။ ၵဝ်ပႃးၵႂႃႇႁႆႈတူၺ်းဝႃႈ ၵမ်းၼႆႉ မၼ်းဝႃႈမီးဝႃႈ ယင်း ဢၢႆႈၵၢမ်ႇႁႃၼႆႉ ၼႃႇ သူၼွၼ်းပႂ်ႉၼႂ်းသုမ်ႉၼႃႇ ၼႆဝႃႈ။ ၶဝ်တေၵႂႃႇၼွၼ်းၼွၵ်ႈသုမ်ႉ ၼႆဝႃႈ။ ပေႃးၼွၼ်းၼႂ်းသုမ်ႉၼႆႉ မၼ်းၵႅပ်ႈၼႃႇ မၼ်းထၢင်ႇပဵၼ် ၼႆဝႃႈ။ မၼ်းဢွၵ်ႇမႃးၼွၼ်းၼွၵ်ႈသုမ်ႉဢဝ်ဝႆႉ မႃးၵၢတ်ႇဢဝ်ၽိူဝ်မႆႉၼႂ်းၵူမ်တူဝ် ၼႆဝႃႈ။ ၼွၼ်း ၵမ်းၽီပႃးၵွင်မႃးဢဝ်လူး ယၢပ်ႇ ယၢပ်ႇ ယၢပ်ႇဢွၵ်ႇမႃး ၽီမၼ်းႁိုဝ် မၼ်းတေထဝ်ႈမူၼေႃႈ။ မၼ်းၼင်ႈထၢင်ႇ မၼ်းၼင်ႈထၢင်ႇပဵၼ်ၵွင်ယုၵ်ႉယုၵ်ႉဢႃႈ။ မႃးလွၼ်ႉၼင်ႈၵႂႃႇသိုဝ်ႉၵုင်ႇၵုၵ်ႉၵူၼ်း ႁိူဝ်ႉ ဢၼ်ၼႆႉ မၼ်းဢဝ်ဝႅၼ်ဝႃႈၼေႃႈ ႁိူဝ်ႉ ၼႆဝႃႈၼေႃႈ မဵဝ်းယၢင်ႇၼႆႉဝႃႈ ၵေႃႈလႄႈ ၽီမႃးတိၵ်းထၢၼ်ႇၼႂ်းၸႂ်ဝႃႈ ၵေႃႈတေႁႆႈဢဝ်ၵူၼ်းၵေႃႉၼႆႉတၢႆ မႃးလွၵ်ႇႁႆႈလႄႈၵေႃႈ တိူဝ်ႉမၼ်း ယွၵ်ႇဢၼ်ၽီၵေႃႈလႆႈ ၽီၵေႃႈ လဵၼ်ႈၼွတ်ႈသၢၼ်သိၼ်ႇသိၼ်ႇၼေႃႈ။ ဢေႃႈ တွင်းပၢၼ်ႇၸဝ်ႈဢႃႈ တွင်းပၢၼ်ႇၸဝ်ႈဢႃႈ ၼႆဝႃႈ။ ဝႃႈ ႁဵတ်းမႃးၼင်ႈၼႂ်းၵဝ်လႃႈ ၼႆဝႃႈ။ ၵဝ်ထၢင်ႇပဵၼ်ၵွင်ယုၵ်ႉယုၵ်ႉ ၼႆဝႃႈ။ ၵဝ်ထၢင်ႇပဵၼ်ၵွင်ယုၵ်ႉယုၵ်ႉ ၼႆဝႃႈ။ ၵွင်ယုၵ်ႉယုၵ်ႉ ယုၵ်ႉယၢင်ႇမီးမႃးၼႆႉ မႂ်းတေမီးယၢင်ႇမႃးပၼ်ၵဝ် ပေႃးမႂ်းမီးယၢင်ႇမႃးပၼ်ၵဝ် တေႁႅမ်မႂ်းပႅတ်ႈလႄႈ ၵဝ်တေမႂ်းတၢႆ ၼႆဝႃႈ။ ၽီမၼ်းၶီၸႂ်ၼႃႇဝႃႈ ဢလူဝ်း ၼႆဝႃႈ သုတ်းတီႈတၢႆမႃးပဵၼ်ၽီလူး ၼႆဝႃႈ။ ပေႃးၽီတၢႆ တေပဵၼ်ထႅင်ႈထႅင်ႈၵွၼ်ႇ ၼႆဝႃႈ။ ယႃႇပေဢဝ်တၢႆၵမ်းလဵဝ် ၸဝ်ႈ ၼႆဝႃႈ။ ၽီတၢႆ တေပဵၼ်ထႅင်ႈထႅင်ႈၵွၼ်ႇ သုတ်းတီႈၶႃႈတၢႆမႃးပဵၼ်ၽီသေ ၼႆဝႃႈ။ မႂ်းမီးယၢင်ႇ ၶႃႈယၢမ်ႈမီးယၢင်ႇ ၶႃႈမီးၵွင်ႁူၺ်ႇၼႆႉၵေႃႈ ၵွင်ႁူၺ်ႇၼႆႉလႄႈ ၵွင်ၽူႈဢၢၼ်ႇၽြႃးသၢၵ်ႈ ပေႃးဝႃႈမၼ်းပဵၼ်ၶူဝ်းၶွင်ၸဝ်ႈၵဝ်ႇၵဝ်ႇ မိူဝ်ႈၵူႈပွၵ်ႈၵူႈၽဝ်ႇ ၸဝ်ႈလႆႈႁဵတ်းလႆႈသၢင်ႈဝႆႉ လႆႈလူႇလႆႈတၢၼ်းဝႆႉၵေႃႈ ဢဝ်တူၺ်းလႄႈ ၼႆဝႃႈ။ ပေႃးၼၼ်ၵေႃႈ ဢဝ်ၼႆႉဢၢပ်ႈပၼ်ၸဝ်ႈဝႆႉ ၼႆဝႃႈ။ ဢဝ်မႃး ၼႆဝႃႈ။ လႄႈ လႆႈၶိုၼ်းၼိူဝ်ၵွင်မၼ်းၼေႃႈ။ လႆႈၶိုၼ်းဢဝ်ၼေႃႈ ၵွင်မၼ်းၼႃႇ။ တီႈၵေႃႈ ၵေႃႈႁႆႈ တိၵ်ႉထၢၼ်ႇၼႂ်းၸႂ်လႄႈႁႆႈ ၼႆဝႃႈ။ ၵဝ်တိၵ်ႉထၢၼ်ႇၼႂ်းၸဝ်ႈတၢႆ ၸဝ်ႈဢမ်ႇတၢႆ လူၵ်ႈၶဵၼ်းၶွင်ၸဝ်ႈတႄႉယဝ်ႉ မိူဝ်ႈၽုၵ်ႈႁႆႈတူၺ်းလႄႈ။ မႅင်ႇၵဝ်ၼႆႉၼေႃႈ မႅင်ႇၸဝ်ႈၶႃႈမိူဝ်းၼႃႈၼႆလႄႈ ၽီၵေႃႈသွင်ႇၶိုၼ်ႈမႃးယဝ်ႉ မႃးယူႇ မိူဝ်ႈလႅင်းမႃးၵေႃႈ မၼ်းဝႃႈ မႄႈၼၢင်းဢိူၺ်း ၼၢင်းပီႈ ႁဝ်းတေႁဵတ်းဝဵင်းၵၼ်ၼႆဢႃႈ ၼၢင်းဢိူၺ်းပီႈ ႁဝ်းတေႁႆႈၵွင်ႁဝ်းၼႆႉၼႆၼႃႇ။ လႄႈ မၼ်းဢဝ်မႃးႁႆႈၵွင်မၼ်းၼႃႇၼေႃႈ၊ မၼ်းဢဝ်ပၢင်ႇပဵင်း ပဵင်း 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 ၼႆဝႃႈ၊ ပဵင်း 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 မႆႉဢိူဝ်ႈ ပၢင်ႇၸဵင်ႇၸဵင်ႇ ပဵင်း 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 မႆႉဢိူဝ်ႈ ပၢင်ႇၸဵင်ႇၸဵင်ႇ လႄႈ ပဵင်း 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 ပၢင်ႇၸဵင်ႇၸဵင်ႇ ပဵင်း ပဵင်း ၼႆဝႃႈ၊ မႆႉလႆႈပၢင်ႇမူတ်း မႆႉလႆႈပၢင်ႇၸဵင်ႇ ပွႆးၵၼ်ၼႃႇ ၶႃႈၵေႃႈပၢင်ႇမူတ်းဢႃႈ၊ သမ်ႉမႃးႁဵတ်းႁေႃ ႁႆႈႁေႃၽုတ်းဢွၵ်ႇမႃးၵမ်းလဵဝ်။ ပေႃးႁႆႈႁေႃၽုတ်းဢွၵ်ႇမႃးၵမ်းလဵဝ်ၵေႃႈ လႆႈယူႇၼိူဝ်ႁေႃၵမ်းလဵဝ်။ သမ်ႉမႃးႁႆႈဢဝ်လုၵ်ႈသိုၵ်း မွၵ်ႈမီး 3 လၢၼ်ႉၵႃႈ။ လႆႈပဵၼ်ၵုသူဝ်ႇၽၢၼ်ႇၼႃႇ၊ ၵၢမ်ႇၽၢၼ်ႇ ၵုသူဝ်ႇၽၢၼ်ႇ။ သင်ဝႃႈမၼ်းလႆႈလူႇၵွင်ႁူၺ်ႇၼႆ လူးၸၢတ်ႈၵွၼ်ႇ မၼ်းတေမႃးၸၢင်ႈႁၢင်ႈၼႆ၊ မၼ်းလႆႈၸၢင်ႈႁၢင်ႈဢိတ်းဢႃႈ။ မၼ်းမီးၸေႇတၼႃႇၼႃႇ ပုတ်းပုတ်းပုတ်း ၸေႇတၼႃႇၼႃႇ ၸူမ်းၼႃႇ သိူဝ်းၼႃႇ ပႄႉၸႂ်ၼႃႇ လႆႈလူႇၵွင်ႁူၺ်ႇၼႆလႄႈ လႆႈမႃးလႆႈၶိုၼ်းဢႃႈ လုၵ်ႈသိုၵ်း 3 လၢၼ်ႉ။ ၵမ်းၼႆႉ မၼ်းမႃး ၵဝ်တေၶႃၸႂ်ၶဝ်မိူင်းပႃႇရႃႇၼသီႇ ၼႆဝႃႈ။ ၵဝ်တေၶႃၸႂ်ၶဝ်မိူင်းပႃႇရႃႇၼသီႇ။ ၵမ်းၼႆႉ ၵၢမ်ႇၵဝ်ၼႆႉၽၢၼ်ဢႃႈ ၵမ်းၼႆႉ ၵဝ်တေၶႃၸႂ်ၶဝ် ၼႆဝႃႈ။ မၼ်းတေၶႃၸႂ်ၶဝ်မိူင်းပႃႇရႃႇၼသီႇ လႆႈတေႁိုဝ်ၼႆၼႆႉ မႃးႁႆႈဢဝ်ဝူဝ်းၵႂၢႆးၼမ်ၼမ်။ ဝူဝ်း ၵႂၢႆး ၸၢင်ႉ မႃႉ သီႇမဵဝ်းၼႆႉၵေႃႈ သမ်ႉမူ သီႇမဵဝ်းႁႃႈမဵဝ်းပႃးမူ။ ၵမ်းၼႆႉ ၶဝ်သမ်ႉလူင်း လူင်းၼမ်ႉလူး ၵိၼ်ၼမ်ႉတဝ်ႈၼမ်ႉ ၵိၼ်ၼမ်ႉတဝ်ႈၼမ်ႉ ၼမ်ႉၼႆႉၶူႈ ၵူၼ်းဢဝ်ဝႆႉ ပေႃးတၢၼ်ႇၼႆႉ ဝူဝ်းၵႂၢႆးၵေႃႈ ဢၼ်သႅၼ်မၼ်းၼႃႇ၊ ၵႂၢႆးဢၼ်သႅၼ် မႃႉဢၼ်သႅၼ် ၸၢင်ႉဢၼ်သႅၼ် မူဢၼ်ၼၼ်ႉၼႃႇ တူဝ်ယူႇၼၼ်ႉၼၼ်ႉၼၼ်ႉၼႃႇ။ ဝူဝ်းၵေႃႈ ပေႃးၵိၼ်ၼႆႉ မႃးယဵဝ်ႈၼိူဝ်လွႆ ၶိုၼ်းလႆလူင်းၼမ်ႉ၊ ၵႂၢႆးၵေႃႈ ဢိူၵ်ႇၼႂ်းၼမ်ႉ၊ ၸၢင်ႉၵေႃႈ လဵၼ်ႈၼမ်ႉ ထုၵ်ႇထုၵ်ႇထူထူ တဵမ်မူတဵမ်ဝူဝ်း တဵမ်ၵႂၢႆး ပႆႇႁိုဝ်ပႆႇသၢႆ ပေႃးလဵဝ်ၶွင်ဝႆႉယူႇ။ ၼမ်ႉၼႆႉ ၶုတ်းဢဝ်မႃးတင်းၶိုၼ်းၼႃႇ။ မၢင်တၢင်းပီ တႃႇပီၼႆႉ ၼမ်ႉၼႆႉ ယင်းၸွင်ႇႁွင်ႉ လႆႈၵိၼ်ၼမ်ႉလီၵေႃႈ ယင်းၼႆႉ ၼႆဝႃႈ တၢင်းႁူဝ်ၼမ်ႉၼႆႉ ၼမ်ႉလၼ်ႇၵိုတ်း လူဝ်ႇၵွႆ ၼမ်ႉလီၵေႃႈ ယင်းၼႆႉ ၼႆဝႃႈ တၢင်းႁူဝ်ၼမ်ႉၼႆႉ ၼမ်ႉလၼ်ႇၵိုတ်း လွႆ ၵွႆလွႆၵၢၼ်ႉယူႇ မၼ်းပဵၼ်ၶီႇသႅင်သႅင်ဢုၼ်ႇၼႆႉ ၼႆဝႃႈ။ ၵေႃႈပဵၼ်ၶီႇႁိုဝ်ၵေႃႈ သမ်ႉပဵၼ်ၼၼ်ၼေႃႈ။ 3 ပီ ၶုတ်းၼမ်ႉမေႃႇၸိုင်ႈသၢႆၵေႃႈ တိုၵ်ႉၶုတ်းယူႇတႄႉ လႆႈၵိၼ်ၼမ်ႉသႂ်ၵေႃႈ ပဵၼ်ၼမ်ႉ ပဵၼ်ၼမ်ႉယဵဝ်ႈယဵဝ်ႈၵႂၢႆးတႄႉ။ ဢလူဝ်း ၶၢၼ်ၸႂ်ၼႃႇ ပေႃးပဵၼ်ၼႆ ၶၢၼ်ၸႂ်ၼႃႇ။ သူၵႂႃႇမိူဝ်းတူၺ်းႁူဝ်ၵိုတ်းပုၼ်ႉလူး။ ဝႃႈလႃႈၵေႃႈ လွႆၼႆႉ ပုၼ်ႉပုၼ်ႉၵၢၼ်ႉၵၢၼ်ႉၼႆႉ မၼ်းပႆႇသိငၢႆႈငၢႆႈဢႃႈ သူမိူဝ်းတူၺ်းလူးၼႆႉ။ ဢမၢတ်ႈၼႆႉ ၶဝ် ဢမၢတ်ႈၵႂႃႇၵူၼ်းပၢၵ်ႇပၢႆ ဢမၢတ်ႈဢၼ်ႁၵ်ႉၵႆၵၢမ်ႇၽၢၼ်ၵႂႃႇၽွင်ႈ ဢၼ်ၸင်းၵႂႃႇၽွင်ႈ ဢၼ်ႁၵ်ႉဢၼ်ၸင်းၵေႃႈၵႂႃႇၽွင်ႈ ပႃးၵွင်ႈပႃးလႅဝ်း ၶွႆႈလႆလုၵ်ႉၶိုၼ်ႈၵႂႃႇ ပႃးၶဝ်ႈၼမ်ႉၶဝ်ႈသၢၼ်ၶွႆႈၼေႃႈ လႆၶိုၼ်ႈဢႃႈ ၸွမ်းၽင်ႇၼမ်ႉတႄႉ တူၺ်းၵႃႈလႂ်ၵေႃႈ ၶုၼ်ၶိုၼ်ႈတႄႉ ၵႂႃႇ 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 ၽႅဝ်တပ်ႉသိုၵ်းၵေႃႈ ၵမ်းၼႆႉ ၵႂႃႇၽႅဝ်တပ်ႉသိုၵ်း တပ်ႉသိုၵ်းၶဝ်ယိုတ်းၶၼ်ၶဝ်ၼေႃႈ ယိုတ်း ၵိုတ်းၵႃႈၼႆႉ ၶႂ်ႈလႆႈသင် ၵႂႃႇၵႃႈလႂ် ႁဝ်းၶႃႈမႃးတူၺ်းႁူဝ်ၼမ်ႉၶႃႈ ၼမ်ႉၶုၼ်ၼမ်ႉၼွင်းၼႃႇ လႆႈ 3 ပီယဝ်ႉ ဢမ်ႇလႆႈၵိၼ်ၼမ်ႉလီပွၵ်ႈၶႃႈ။ လွင်ႈသင်လႄႈ မၼ်းၶုၼ်မၼ်းၼွင်းၶႃႈ ၶႃႈဢမ်ႇႁူႉ။ သူၸဝ်ႈၼႆႉ ပဵၼ်သိုၵ်းမဵဝ်းသင် ပဵၼ်သိုၵ်းၽႂ် ပဵၼ်သိုၵ်းၵေႃႉလႂ်ၶႃႈၼေႃႈ။ ပေႃးပဵၼ်ၸဝ်ႈသူၸဝ်ႈ ၸဵတ်းပူႇသူၸဝ်ႈ ပဵၼ်ပူႇလူင်သူၸဝ်ႈ ပဵၼ်ၶုၼ်သူၸဝ်ႈ ပဵၼ်ၵူၼ်းမဵဝ်းသင်ၶႃႈ။ ႁဝ်းၼႆႉ ပဵၼ်သိုၵ်းၵၢင်ၽၢၼ် ယူႇမႂ်းႁိုဝ် ၵၢင်ၽၢၼ်ၼႆႉ ၶႅၼ်းတီႈႁႃႉၼႆႉ ၼေႃႈ ၼေႃႈ။ ၸဝ်ႈၸဵတ်းပူႇၵျီးၶဝ် ၸဝ်ႈၶုၼ်လူင်ၶဝ် ႁဝ်းၶႃႈၶႂ်ႈၵႂႃႇထူပ်း ၸဝ်ႈၶုၼ်သူ ၸဝ်ႈၵၢင်ၽၢၼ်ၼၼ်ႉၼႆႉ တေဝႃႈႁိုဝ်ၼႆ။ သူယူႇၵႃႈလႂ်။ ႁဝ်းၶႃႈယူႇမိူင်းပႃႇရႃႇၼသီႇၶႃႈ။ ႁဝ်းၶႃႈၼႆႉ ပဵၼ်ဢမၢတ်ႈလူင်ၸိုင်ႈၶႃႈ။ ပိူဝ်ႈၵၼ်ၼႆႉ ႁဝ်းမိူဝ်းသွင်လဝ်ႈတူၺ်းဝႃႈ ၶဝ်ပတ်ႉဢွၵ်ႇမႃး ၼေႃႈ တီႈၶႃႈၸဝ်ႈၵၢင်ၽၢၼ်ႁဝ်း မိူဝ်ႈလဵဝ်ၼႆႉ ၵူၼ်းဢမၢတ်ႈၶဝ်ဝႃႈ လုၵ်ႉမိူင်းပႃႇရႃႇၼသီႇ ၶိုၼ်ႈမႃးၸွမ်းႁူဝ်ၼမ်ႉ ၵူၺ်းၵႃႈ ၶဝ်ၶႂ်ႈမႃးထူပ်းၸဝ်ႈၶဝ်ၼႆလႄႈ တေပၼ်ၶဝ်မႃးၶႃႈႁိုဝ် ဢမ်ႇပၼ်ၶႃႈႁိုဝ်။ ပၼ်ၶဝ်မႃးၵႃႈ ဢမ်ႇပၼ်ၶဝ်မႃးႁိုဝ် ၸႂ်ႈဢႃႈ။ လူဝ်ႇလႆႈပၼ်ၶဝ်မႃး မႃးထူပ်းႁဝ်း သူဢႃႈ။ ဢေႃႈ ယင်းၶႃႈ။ ပေႃးပဵၼ်ဢမၢတ်ႈမိူင်းပႃႇရႃႇၼသီႇလႄႈ တွင်းသူႁူႉၸၵ်း။ ဢေႃႈ ႁူႉဢႃႈ ႁူႉဢႃႈ။ ၶဝ်ၶႂ်ႈၵႆႉယၢမ်ႈႁၼ်ဢေႃႈ ၶဝ်ၵႆႉမိူဝ်းႁေႃႁူႉဢႃႈ။ ပေႃးသူႁူႉ ၶဝ်မႃးဝႃႈၼႆ ၶဝ်လႆႈမႃးယၢမ်းၼႃႈၶႂၢင်ႉၶဝ်ဢႃႈ။ ပၼ်ၶဝ်မႃးလႄႈ ပၼ်ၶဝ်မႃးလႄႈ။ လၢၵ်ႈၼၢၵ်ႈတၢင်းယုၵ်ႉၶဝ် မီးသင်ၵေႃႈ ၶဝ်ဝႆႉၵႃႈၼွၵ်ႈသဵင်ႈသဵင်ႈလႄႈ ယႃႇပေဢဝ်ၶဝ်မႃး။ ႁဵတ်းၼႆမႃးႁဵတ်း ၶႃႈၼိုင်ႈၸွမ်းၼႆႉ သိုၵ်းၸိူဝ်းၼၼ်ႉၵေႃႈ မႃး ဝႆႉလႄႈ လၢၵ်ႈၼၢၵ်ႈၵိရိယႃႇ တၢင်းယုၵ်ႉသူၵွင်ႈ သူလႅဝ်းသူဝႆႉၼႆႉ ဝႆႉ ၼိုင်ႈသိူဝ်ပိၵ်ႉၵူၼ်ႇပွတ်းၶဝ်မိူဝ်းၵေႃႈလႆႈ။ ၶဝ်ၵေႃႈလႆႈၶျႃႉၵွင်ႈၶျႃႉ ၶိုဝ်း ၼိုင်ႈသိူဝ်ပိၵ်ႉၵူၼ်ႇပွတ်းၶဝ် ဝီႁူဝ်တူၺ်း ႁူဝ်မီးၶဵမ်မီးသင်ၼေႃႈ။ မိူဝ်ႈၵူႈပွၵ်ႈ မၼ်းမီးၸွၵ်းႁူဝ်လူး ဝီႁူဝ်ၶဝ်မိူဝ်း မီးသင်တႄႉ ပတ်ႉမႃး ၵမ်းၼႆႉ မၼ်းၼၢင်းၵေႃႈ ပႂ်ႉတူၺ်း ပေႃးၶဝ်ၶဝ်ႈမိူဝ်းၼႂ်းဝၢင်း ပဵၼ်ပၢင်တိုၵ်းလီၼႃႇၼွင်ႉ ၼၢင်းၼႆႉ မူႇႁၼ်လူး ဢေႃႈ ၸႂ်ႈတႄႉသူ ၸႂ်ႈတႄႉ ပဵၼ်ဢမၢတ်ႈလူင်မိူင်းႁဝ်းတႄႉ ၼူဝ်ႉ ပဵၼ်သၢႆ ပဵၼ်သၢႆၶဝ်မႃးပူၼ်ႉလႆႈၵီႈပိူၼ်ႈ ၶဝ်တေႁဵတ်းသူ လွင်ႈၵိၼ်လွင်ႈယူႇၼႆႉ ၶဝ်တေႁဵတ်းသူ လွင်ႈၵိၼ်လွင်ႈယူႇၼၼ်ႉ ႁဵတ်းပၼ်ၶဝ်ၶႅမ်ႉၶႅမ်ႉ ၵေႃႇၸေႃးတၢၼ်ႇသိူဝ်း သိုပ်ႇပၼ်လီလီလႄႈ လွင်ႈၶဝ်ႈလွင်ႈၽၵ်း ႁဵတ်းပၼ်ၶဝ်ဢၼ်ဝၢၼ်ၼႆႉ ပေႃးတေဢဝ်ဝႃႈတႄႉ ႁဵတ်းပၼ်လီယဝ်ႉသူ ၵေႃႇၸေႃးတၢၼ်ႇသိူဝ်းၵေႃႈ ဢမ်ႇၶႂ်ႈလီသိုဝ်ႈယဝ်ႉသူ ၶဝ်ၵူၼ်းလီလွင်ႈ ဢၼ်ႁဝ်းလႆႈပၢႆႈမႃး ယွၼ်ႉၶဝ်ဝႆႉၼႃႇ သူဝႃႈ ၶဝ်ႈၽၵ်းၵေႃႈ လီပၼ်ၵိၼ်ၶဝ်ႈၵႅၼ်ႇၶဝ်ႈၶႅင်ဢေႃႈ တီႈၼွၼ်းၵေႃႈ လီပၼ်ၶဝ်ၼွၼ်း သၢတ်ႇယွၵ်ႇသၢတ်ႇယၵ်ႉၵေႃႈယဝ်ႉ သူၵေႃႈလီယဝ်ႉ ပိူၼ်ႈႁဵတ်းၼၼ်ဢေႃႈၼႆဢေႃႈ။ မဵဝ်းၵႃႈၵၢၼ်ထၢၼ်ႈၵူၼ်းၼႆႉ ႁဝ်းၵႂႃႇႁဵတ်းၶႅၵ်ႇပိူၼ်ႈ ႁဝ်းၵႂႃႇၺႃး ၼမ်ႉၽိတ်းတႃလႅင် ႁဝ်းၵႂႃႇၺႃး ၶဝ်ႈၶႅင်ၶဝ်ႈၵႅၼ်ႇ ၸဝ်ႈပိူၼ်ႈၵေႃႈ ၼႃႈၶူတ်ႉတႃငေႃး ၼႃႈသႃႇတႃသႂ် တိုၵ်းၶဝ်ႈတိုၵ်းဢွၵ်ႇ ပေႃးပိူၼ်ႈၶိုၼ်းမႃးႁဵတ်းၶႅၵ်ႇႁဝ်း ႁဝ်းႁဵတ်းၶႅၵ်ႇၶႅၵ်ႇ ႁဝ်းလူဝ်ႇလႆႈပၼ်ၶဝ်ႈလီလီ ၽၵ်းလီလီ ပၼ်ၵိၼ်လီလီ ၼိုင်ႈလီလီ ပၼ်ပိူၼ်ႈ ပိူၼ်ႈၶိုၼ်းဢၢႆႁဝ်း ဢၼ်ၼႆႉၼၢင်း ပိူၼ်ႈၶိုၼ်းဢၢႆႁဝ်း ႁဝ်းၵႂႃႇႁိူၼ်းပိူၼ်ႈ ပိူၼ်ႈပၼ်ႁဝ်းၽူမ်ႇယွၵ်ႇ ၽၵ်းၵွပ်ႇယွၵ်ႇ ႁမ်ႉပၢႆမဵၼ်ယႂ်ႇ ပေႃးပိူၼ်ႈမႃးႁိူၼ်းႁဝ်း ပၼ်ဢၼ်ၶႅမ်ႉၶႅမ်ႉ ပၼ်ဢၼ်ဢုၼ်ႇဢုၼ်ႇ ပိူၼ်ႈဢၢႆႁဝ်း ၼၢင်း မွၵ်ႇမႃးလင်တူၺ်း ႁူဝ်ပေႃးၶႂ်ႈတႅၵ်ႇ ယူႇၼႆႉ မၼ်းလႆႈလူး ပေႃးသမ်ႉၶိုၼ်းတွပ်ႇမၼ်း ပိူၼ်ႈဝႃႈ သမ်ႉၶိုၼ်းတွပ်ႇလၵ်းၸႃးၵၼ် ၸၢင်ႈယွၵ်ႇၵၼ်ၼႆ ပေႃး ဢၼ်ၼႆႉ ႁဝ်းယႃႇပေတွပ်ႇ ႁဝ်းႁဵတ်းပၼ်လီလီၵမ်းလဵဝ် ပိူၼ်ႈဢၢႆႁဝ်းၶိုၼ်း မိူဝ်းၼႃႈမႃး ႁဝ်းၶိုၼ်းမိူဝ်းၺႃးၵၼ်ၵေႃႈ ႁဝ်းဢမ်ႇလၢတ်ႈတွပ်ႇပိူၼ်ႈၵေႃႈ ပိူၼ်ႈဝႅၼ်ႈႁႃႁဝ်းၵမ်းလဵဝ်ယဝ်ႉ ႁဵတ်းလီလီလႄႈတီႈ ႁဵတ်းပၼ်လီလီၵမ်းလဵဝ် မႃးဢေႃႈ ပေႃးၶိုၼ်ႈမႃး ၼၢင်းၵႂႃႇႁပ်ႉၶဝ်ၵမ်းလဵဝ် ဢေႃႈ မႃးၶႃႈ မႃးၶႃႈ ၸဝ်ႈပူႇၸဝ်ႈလုင်းၶဝ် ၸဝ်ႈဢဝ်ၸဝ်ႈလုင်းၶဝ် မႃးၶႃႈ မႃးၶႃႈ။ ဢေႃႈ ပဵၼ်ၸဝ်ႈၼၢင်းၼေႃႈ။ ၸဝ်ႈၼေႃႈ ၸဝ်ႈၼေႃႈ ၸဝ်ႈမႃးလူင်းၶဝ် ၶႃႈၶဝ် ဢေႃႈ ၼေႃႈ ၼေႃႈ ၸဝ်ႈၶၢမ်ႇၽၢၼ်ႇ ၶူၺ်ၵႄႇမိူင်းၸဝ်ႈႁဝ်းတီႈၶႃႈၼေႃႈ။ ယူႇလီယူႇၶႃႈၼေႃႈ။ ယူႇလီ ၸဝ်ႈလုင်းဢမၢတ်ႈလူင်ၶဝ်ဢေႈ။ ဢေႃႈ ၸူမ်းၶႃႈ။ သူမႃးယၢင်ႇဢေႈ ဢလူင်ၼႆႉမႃးဢေႈ ၼေႃႈ လႆႈ 3 ပီ ဢမ်ႇလႆႈၵိၼ်ၼမ်ႉလီပေႃး လႆႈၵိၼ်ၼမ်ႉၶုၼ်ႇၼမ်ႉငဝ်ႈၵေႃႈလႄႈ ဢမ်ႇႁႃႉ ၸဝ်ႈႁေႃၶမ်းႁဝ်း ၸႂ်ႉၶိုၼ်ႈမႃးလႄႈလႃႇ တူၺ်းလႄႈၶႃႈၼေႃႈ။ မၼ်းပဵၼ်သင်လႄႈ ၼမ်ႉပဵၼ်ၶုၼ်ႇၶႃႈ။ ၵေႃႈ ၸဝ်ႈဝႃႈ ၵေႃႈ ၸဝ်ႈလုင်းဢမၢတ်ႈၶဝ် သူၵႂႃႇတူၺ်းၵႂၢႆးသူလႄႈၼႆႉ ၵူႈၼႆႉ ၼမ်ႉၼႆႉ လူင်းမႃး ပေႃးသူတူၺ်းလႃႈၼႆႉ ၶဝ်ၵေႃႈလူင်းမႃးတူၺ်းၵႂၢႆးၶဝ်တႄႉ ဢူဝ်း ၼမ်ႉဢႃႈ ၵႂၢႆးၼႆႉ မႄႈႁူင်ၸပ်းမၼ်းၵေႃႈ မူတ်း ၸၢင်ႉၼႆႉ ယူႇၼၼ်ႉၼႃႇ ၵိၼ်ၵိၼ်ၽူႈၽူႈ ဝူဝ်းၼႆႉ ယူႇယူႇၵႂႃႇၵိၼ် ၶိုၼ်းမႃးယူႇၼႂ်းလွႆ လႆလူင်း လႆလူင်းပႆႁွင်ႈမိူင်းၼႃးလႃႈ ႁိုဝ်ဝႃႈ မူၵေႃႈ ထူႇထူႇတဝ်ႈတဝ်ႈ ႁိုဝ်ဝႃႈ ပဵၼ်လွႆၵၢၼ်ႉလွႆၵိူၼ်ႇၸိုင်ၼမ်ႉ ၸဝ်ႈလူင်လႆႈပႆပဵၼ် ယူႇဝူဝ်းယူႇၵႂၢႆး ၸိူဝ်းၼႆႉလူးၼႃႈ။ ၵၢမ်ႇၽၢၼ်ႇ ၵၢမ်ႇၽၢၼ်ႇ ဢူဝ်း ယႃႇပေ ယႃႇပေ ဢၼ်ပိူၼ်ႈႁၵ်ႉဝႃႈၼႆ ဢၼ်ပိူၼ်ႈႁၵ်ႉဝႃႈၼႆ ၵၢမ်ႇၽၢၼ်ႇၼႆႉ လီၶီႈယေႃးထေႃးပႃႇၼႃႇတႄႉ ၼႆႉ ဢၼ်ပိူၼ်ႈႁၵ်ႉ ယဝ်ႉ ဢၼ်ပေႃးႁၵ်ႉပေႃးၸင်းသမ်ႉဝႃႈ ၵၢမ်ႇၽႂ်မုၼ်မၼ်းၼေႃႈ ၵုသူဝ်ႇၽႂ်ၵွင်ၸၢမ်ႇ ၵၢမ်ႇၽႂ်ၵွင်မၼ်းၸႃး ၸၢင်ႈဝႃႈ ဝတ်ႉထုလႆႈပဵၼ်မႃးၵေႃႈပဵၼ် မဵဝ်းၼႆႉၼေႃႈ။ ယဝ်ႉ ဢၼ်ၸင်းၼႃႇသမ်ႉဝႃႈၼႆၼေႃႈ ၼႅၵ်ႈလႄႈထႅၵ်ႈလႄႈၵွႆး ၵၢၼ်ၸိူဝ်းၼႆႉ ၵၢၼ်ၶႂ်ႈတွပ်ႇလၵ်းၸႃးၵၼ်ၵွႆး မၼ်းမေႃႁွင်ႉဝူဝ်းထိူၼ်ႇၵႂၢႆးထိူၼ်ႇၼႃႇ ၼၼ်ႉၼႃႇ မႃးတဝ်ႈၼမ်ႉတဝ်ႈၼွင်ဝႆႉ လီမေႃလႅဝ်ၶွင်လႅဝ်ၶွင် ၶႂ်ႈပိူၼ်ႈၵိၼ်ၼမ်ႉၶုၼ်ႇၼႃႇ ၼၼ်ႉၼႃႇ ၼႆႉၶႂ်ႈတွပ်ႇပိူၼ်ႈၼၼ်ႉၼႃႇ ၼႆႉ ဢၼ်ၸင်းဢႃႈ မၼ်းၼႆႉ ၵႂၢမ်းၽႂ်ၵႂၢမ်းမၼ်းၼေႃႈ။ ၶဝ်ဝႃႈ မၼ်းဝႃႈၼႆႉ ၶိုၼ်းသွင်ၶိုၼ်းလႄႈ ယွၼ်းၼႃႈၶႂၢင်ႉပွၵ်ႈၶိုၼ်းမိူဝ်းဝႆႉ ပတ်ႉမိူဝ်းထႅဝ်တီႈႁေႃၶမ်း။ ဢၼ်ႁၵ်ႉၼႃႇတႄႉ ဢမ်ႇလၢတ်ႈၵႂၢမ်းဢႃႈ၊ ဢၼ်ႁၵ်ႉၸင်းလႄႈ ဢၼ်ၸင်းၼႃႇၵေႃႈ ပဵၼ်မိူဝ်းလၢတ်ႈၵႂၢမ်း။ ၶဝ်မႃး ပဵၼ် သူၵႂႃႇတူၺ်းႁူဝ်ၼမ်ႉႁဝ်းဢိူၺ်း၊ ဢၼ်ႁၵ်ႉၸင်းၼေႃႈ တီႈၶႃႈၼေႃႈ၊ ပေႃးၵႂႃႇၵေႃႈႁၼ်ႁူဝ်ၼၼ်ႉၶႃႈယဝ်ႉ၊ ပေႃးဢမ်ႇၵႂႃႇၵေႃႈဢမ်ႇႁၼ်ၼၼ်ႉၶႃႈယဝ်ႉ လွင်ႈမၼ်းတႄႉ။ မၼ်းပဵၼ်ႁိုဝ်ၼေႃႈ တေမႃးလၢတ်ႈထႅင်ႈဢေႃႈၶႃႈ။ ဢၼ်ၸင်းၼႃႇႁဝ်းမႃးၵမ်းၼႆႉ ပဵၼ်ႁိုဝ် တႃႇႁူဝ်ၼမ်ႉဢိူၺ်း ၼေႃႈ တီႈၶႃႈ ၸဝ်ႈဝႃႈ ၵူၼ်းတိုၵ်း ၵူၼ်းတိုၵ်းမႃးၵေႃႈ ပဵၼ်ၵူႈမဵဝ်းဢေႃႈၶႃႈ။ ႁိုဝ် ပဵၼ်ဢၢႆႈၵၢမ်ႇၽၢၼ်ႇၸဝ်ႈၼၼ်ႉၼႃႇဢေႃႈ။ ဢၢႆႈၵၢမ်ႇၽၢၼ်ႇၸဝ်ႈၼၼ်ႉလႄႈ ၵႂႃႇလဵင်ႉဝူဝ်းထိူၼ်ႇၵႂၢႆးထိူၼ်ႇဝႆႉၼမ်ၼႃႇ လဵဝ်တဝ်ႈၼမ်ႉတဝ်ႈၼွင်ႁဝ်းၸဝ်ႈ မၼ်းၵေႃႈလႆႈၵႂႃႇထၢႆႇဝီႇတီႇဢူဝ်ႇ ႁွင်ႉၵႂၢႆးၵႂႃႇလႃႈမႃးႁူႉ ၵႂႃႇထၢႆႇဝူဝ်းငိူဝ်ႈၵႂၢႆးငိူဝ်ႈၵဝ်ႇၵႂႃႇလႄႈ မူႇၶႃႈ ၼမ်ႉပေႃးၶုၼ်ႇသေသေႁဝ်း မိူဝ်ႈလဵဝ်ၼႆႉ ႁဝ်းၼင်ႇႁိုဝ်လႄႈ ႁဝ်းတေလႆႈၵိၼ်ၼမ်ႉသႂ်ၼႆႉ ႁဝ်းတေႁိုဝ် ႁႃႉ ၸဝ်ႈၵေႃႈ ၶိုၼ်းၵႂႃႇပၢင်းမႃးဢိူဝ်ႈ ၶိုၼ်းၵႂႃႇပၢင်းမႃးဢိူဝ်ႈ ပိင်ႇၺႃႇမၼ်းမီးႁၢင်ႈ ႁဝ်းယွၼ်းဢဝ်ဢိူဝ်ႈ ႁဝ်းသွၼ်ဢဝ်ဢိူဝ်ႈ မၼ်းၵေႃႈလဵဝ်မေႃဝႆႉလူင် ပေႃးႁဝ်းမေႃသဵင်ႈသဵင်ႈ ႁဝ်းၶိုၼ်းႁဵတ်းႁႂ်ႈမၼ်းလႆႈဢိူဝ်ႈ ႁဝ်းၵူၼ်းတင်းၼမ်မေႃလႆႈ ၶိုၼ်းၵႂႃႇပၢင်းမႃး ၶႃႈၸဝ်ႈၵေႃႈ ယွၼ်းယွၼ်းပႄႉတူဝ်ၵၢၼ်း ယွၼ်းယွၼ်းပႄႉတူဝ်လႅၼ် လူဝ်ႇႁဵတ်းၼႆၶႃႈ။ မၼ်းမေႃ မၼ်းမီးယၢင်ႇလူဝ်ႇလႆႈထၢမ်တူၺ်း မီးမၼ်းၶႃႈ။ မဵဝ်းၼႆႉ တႄႉ ပေႃးၵူၼ်းၸၢႆးမေႃၵေႃႈ မီးယိင်းႁူႉၶႃႈၸဝ်ႈ။ မၼ်းမေႃႁင်းၵေႃႈ လူဝ်ႇယွၼ်းဢဝ်ၶႃႈ။ ႁဵတ်းၼၼ်လီၼေႃႈ လီဢႃႈ။ ၵႂႃႇပၢင်းလႆႈသူ ပၢတ်ႇ ႁဵတ်းတဵၼ်းငိုၼ်းတဵၼ်းၶမ်းၵႂႃႇဢဝ်ၼေႃႈ။ ႁဵတ်းတဵၼ်းငိုၼ်းတဵၼ်းၶမ်းၼႆလႄႈ ၵႂႃႇယဝ်ႉ ၵႂႃႇၽိတ်ႈၵႂႃႇပၢင်းဢဝ်မႃးတႄႉႁႄႉ။ မၼ်းၵေႃႈ ၸဝ်ႈၵေႃႈ သမ်ႉဝႃႈ သိုၵ်းၸိူဝ်းၼႆႉၵေႃႈ ဢမ်ႇဢဝ်မိူဝ်းမိူင်းဢႃႈ၊ ဢဝ်မိူဝ်း ဢမ်ႇဢဝ်မိူဝ်းၵေႃႈ သိုၵ်းဢူႈ သိုၵ်းမႄႈ ၽၢႆႇမႄႈယိင်းမီးယူႇ ႁႃလၢႆးဢေႃႈ ႁႆႈၵွင်ႁႃလၢႆးဢေႃႈ။ ဝူဝ်းၵႂၢႆးၸၢင်ႉမႃႉၸႃႉ ၸိူဝ်းၼႆႉၵေႃႈ လူဝ်ႇဢဝ်မိူဝ်း ၶိုင်ႁႃလၢႆးဢေႃႈ ႁႆႈဢဝ်ႁႃလၢႆးဢေႃႈ။ ၵေႃႈၼႆ ၶိုၼ်းပဵၼ်ၶိုၼ်း ႁႂ်ႈမၼ်းၶိုၼ်းပဵၼ်ထိူၼ်ႇၶိူဝ်းၽိူၵ်ႇမႆႉဢေႃႈ မႃးႁႆႈဢေႃႈ ႁဝ်းၶိုၼ်းပဵၼ်ၼႆ မႃးယဝ်ႉ မႃးၽႅဝ်ဝၢၼ်ႈၽႅဝ်မိူင်းၶိုၼ်းၼၼ်ႉၼေႃႈ။ ၵမ်းၼႆႉ ဢဝ်ၽႅဝ်ဝၢၼ်ႈၽႅဝ်မိူင်းၶိုၼ်းၼႆႉ ယူႇလႆႈ 3 လိူၼ် ၼေႃႈ၊ လႆႈ 3 လိူၼ်၊ မႃးယူႇၼႂ်းဝၢၼ်ႈၼႂ်းမိူင်းလႆႈ 3 လိူၼ်။ ၵမ်းၼႆႉ ဢမၢတ်ႈၶဝ် ဢၼ်ၸင်းမႃးသေတႅင်း ၼေႃႈ တီႈၶႃႈၸဝ်ႈ မႃးၵေႃႈမႃးယဝ်ႉ မႃးလႆႈ 3 လိူၼ် ၵိင်းၵိင်း ပႆႇႁူႉလွင်ႈလၢႆးလိင်းသၵ်ႉသႃႇ။ ဢၼ်ၼႆႉ ၸဝ်ႈထၢမ်တူၺ်းၶႅမ်ႉ ၵေႃႈႁူႉပိၺ်ႇၺႃႇၶိင်းမၼ်းၶႃႈၼေႃႈ။ ၵမ်းၼႆႉ တေထၢမ်ၽႂ် ပေႃးထၢမ်မၼ်း မၼ်းလၢတ်ႈယူႇ ထၢမ်မီးမီးၼေႃႈ လုင်းယိင်းၸဝ်ႈလူးၼၼ်ႉ။ ၵမ်းၼႆႉ ႁွင်ႉ ဢၼ်လႂ်လႄႈ ႁွင်ႉလုင်းယိင်းမႃးမႄႈ လုင်းယိင်း ၼေႃႈ ၼေႃႈ တႃႁူၼေႃႈ မိူဝ်ႈလဵဝ်ၼႆႉ ၶိူဝ်းၵေႃႈလႆႈမႃးၽႅဝ်ဝၢၼ်ႈၽႅဝ်မိူင်းယဝ်ႉ။ မိူဝ်ႈၶိူဝ်းဢွၵ်ႇၵႂႃႇၼၼ်ႉ မီးသင် ၵႂႃႇမီးဝႃႉ ၵႂႃႇမီးမႃႉ မီးဝူဝ်း မီးၵႂၢႆး တဝ်ႈၼမ်ႉတဝ်ႈၼွင် ႁဝ်းၵေႃႈလႆႈၵိၼ်ၼမ်ႉၶုၼ်ႇ။ မိူဝ်ႈလဵဝ်ၼႆႉ သမ်ႉၶိုၼ်းမႃးၼႆႉ ဢမ်ႇႁၼ်ႁႃမႃးၸွမ်းဢိတ်း။ ဢၼ်ၼႆႉ မၼ်းၵႂႃႇလႆႈသေ မၼ်းပဵၼ်မဵဝ်းသင်။ ဢေႃႈ မၼ်းမီးၵွင်တိပ်ႉဢေႃႈ။ ၵွင်ၼႆႉ ပေႃးၶႆႇၼႆ သူးတွင်းဢၼ်လႂ် ပဵၼ်ဢၼ်ၼၼ်ႉဢေႃႈ ပေႃႈဢိူၺ်း။ မၼ်းမီးၵႃႈလႂ်ၼၼ်ႉ။ ဢေႃႈ မၼ်းမီးတီႈမၼ်းဢေႃႈ။ ဝႆႉၵႃႈလႂ်။ မၼ်းဝႆႉၵႃႈၸိူဝ်းတိုၵ်းႁူဝ်ၵူႇ ၼိူဝ်ႁူဝ်ၼွၼ်းၼၼ်ႉဢေႃႈ။ ပေႃးမၼ်းမီးႁေႃမႃး မႃးၼႆၵေႃႈလူး ၵေႃႈၶႂ်ႈလႆႈၶၼႃႇမၼ်းၼႃႇ။ ပေႃးၵဝ်လႆႈႁၼ်လႆႈၶၼႃႇ ၵဝ်ႁဵတ်းပဵၼ်လႄႈၼၼ်ႉ ၼၼ်ႉၼႃႇ ၼႃႇ ၼႃႇ။ ပေႃးမၼ်းယဵၼ်မႃး မႃးၼႆၵေႃႈၼႃႇ ၼႃႇ ၵဝ်ၼႆႉမႃးလူး။ ၽိူဝ်ႇမႃးသင်ၼႆ မိူဝ်ႈၽူဝ်ၵဝ်ဢွၵ်ႇၼွၵ်ႈဝႃႈ သင်ယဵၼ် ၼႅတ်ႈမႃးၸုၵ်းၸၵ်းဢဝ်ၵႂႃႇၵမ်းၼႆႉ ဢဝ်လႅၼ်ႈၵႂႃႇႁႃပေႃႈၶဝ်။ ၼႆႉ မဵဝ်းၼႆႉၶႃႈၼႆႉပေႃႈ ယိပ်းတူၺ်းဝႆးဝႆးၶႃႈၼႆႉ မၼ်းတိုၵ်ႉၵႂႃႇဢွၵ်ႇၼွၵ်ႈဢဝ်လႄႈ မၼ်းတၼ်းႁၼ်ၶႃႈမႃးဢေႃႈပေႃႈ။ လႄႈ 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 ၼႆႉႁႃႉ ၼႆႉဢေႃႈ။ ၶႅမ်ႉတႄႉမႃး ၵဝ်ၼႆႉ ဢဝ်ယဵတ်းလႆႈတႂ်ႈၵူႇႁူဝ်ၼွၼ်းၼၼ်ႉၼေႃႈ။ ဢဝ်ယဵတ်းလႆႈ မၼ်းမီးတူၺ်းလူးၵၼ်ၼၼ်ႉ သႂ်ႇသေႃး ၽၢတ်ႇသေႃးပႆၼၼ်ႉ။ ယိင်ႈပေႃးဢဝ်ဝႆႉဢႃႈၼႃႇပေႃႈ။ ဢဝ်ဝႆႉဢိူဝ်ႈ။ မၼ်းမႃးဢဝ်မႃးလႄႈ ၶႆႇၼူၵ်ႉဢၼ်သၢမ်ႁူၺ်ႇဢၼ်ၵေႃႈ မၢၵ်ႇၼွတ်ႈဢၼ်သီႇလုၵ်ႈဝႆႉ ၵေႃႈႁဵတ်းမႃးလွၼ်ႉယဵၼ်ၼႆလႄႈ လႆႈၵၼ်ၼႆ ၼႆႉဢမ်ႇၸႂ်ႈ။ ပေႃးၵႂႃႇဢဝ်ၵႂႃႇၵေႃႈ မီးတၼ်းၽူႈယင်း ၵဝ်တေဢဝ်ၼႆ။ မၼ်းၼၢင်းဢမ်ႇၸႂ်ႈ ငွႆႈငွႆႈငႅဝ်ႈ မႃးၵႃႈမႆႈ ၼႃႈလိပ်ႈတႃလႅင်ယဝ်ႉၼႃႇၼေႃႈ။ မိူဝ်ႈၼင်ႈငဝ်ယူႇတီႈၼႂ်းႁေႃၶဝ်ၼၼ်ႉၼႃႇ ၵမ်းၽူဝ်ၶိုၼ်ႈမႃး မႃးယၢပ်ႇပႆၼႃႈမႄႈၼႆႉငဝ် ၵမ်းၶိုၼ်ႈမႃး ၵႂႃႇတီႈၼွၼ်း ၵႂႃႇၸုၵ်းလူၺ်ႈၵွင်မီးယင်း ၵွင်ၼႆႉ ၵႃႈလႂ်ၼႆႉ။ ပေႃးယွၼ်းတူၺ်းလႄႈ ၼွင်ႉဢဝ်မိူဝ်းၼႄဢေႃႈ။ ဢဝ်မိူဝ်းၼႄဢေႃႈ ႁၢမ်ႈမီးလႃႇလႃႇသူ။ ပေႃးဢဝ်ဝႆႉၵႃႈႁူဝ်ၵူႇတီႈၼွၼ်းၼၼ်ႉဢေႃႈ။ ဢဝ်ဝႆႉဢႃႈ ႁိုဝ်လႃႇ။ ဢဝ်သေႃးပိၵ်ႉႁေဝႆႉဢေႃႈ။ လီယဝ်ႉၼႃႇ ပီႈ ၸူမ်းယဝ်ႉ ၸူမ်းယဝ်ႉ သႃႇထုယဝ်ႉ သႃႇထုယဝ်ႉ။ ၽူဝ်ႁူႉၸႂ်ၼၢင်းယိင်းယဝ်ႉ ၽူဝ်ႁူႉၸႂ်မႄႈယိင်းယဝ်ႉ ၵမ်းၼႆႉၼၢင်းဢိူၺ်း ပီႈ ယူႇၵွႆးၵိၼ်ၵွႆး ၶိူဝ်မီးလုၵ်ႈလႃႈ၊ ယူႇၵွႆးၵိၼ်ၵွႆး ၶိူဝ်မီးလုၵ်ႈလႃႈ။ မိူဝ်ႈလဵဝ်ၼႆႉ သုတီႈဝႃႈ ႁဝ်းမီးယၢင်ႇၸႂ်ယႂ်ႇၼၼ်ႉ ဢၼ်ဝႃႈၼႆႉ သူသမ်ႉပႆႇဢဝ်ၵွင်ႁဝ်းၼၼ်ႉ ၵႂႃႇပၼ် ပေႃးသူႁေ ၸႂ်ႈယဝ်ႉ ၸႂ်ႈယဝ်ႉ ၼၢင်းဢိူၺ်း ပီႈ။ ပီႈဢိူၺ်း ပီႈတေၵႂႃႇၵႃႈလႂ်ၶႃႈ။ သင်ၵႂႃႇၵႃႈလႂ် ပႆဢိူၺ်း။ တူဝ်တေႃႇတူဝ်တႅၼ်း လိၼ်ၼိူဝ်ၾႃႉ ၽယႃးပၢႆးႁႅၼ်ႇ ပေႃးယူႇၼိူဝ်ဝၢၼ်ႈလိၼ်ၽႅၼ်ႇ ပေႃးမီးၶီႈတူဝ်ၶီႈၶိင်း ပၢႆႈတၢင်းဝႆႉၼေႃႈ ပေႃးပၢႆႈၵေႃႈတၢႆဝႆႉၼေႃႈ။ ၶွင်မၼ်းၵွႆး သူသမ်ႉဢဝ်ၵႂႃႇပၼ်ၼႄႇ။ သူႁၵ်ႉၶဝ်ဝႃႈ သူႁၵ်ႉပေႃႈသူဝႃႈ သူလၢတ်ႈလီလီလူး။ ႁၵ်ႉပေႃႈႁဝ်းၵေႃႈမႃး ဢၼ်ၼၼ်ႉတႄႉ ၵွပ်ႈပိူဝ်ႈဝႃႈ မၼ်းၸဝ်ႈယွၼ်းတူၺ်းၼႆလႄႈ ႁဝ်းၶႃႈဢဝ်ၵႂႃႇဢေႃႈ။ ဢဝ်ၵႂႃႇၵွင်ပီႈလူင်ၼႆႉ ထၢမ်ႁဝ်းလၢႆဢေႃႈ။ ပဵၼ်ၵွင်ပီႈ ဢမ်ႇၸႂ်ႈႁိုဝ်။ ပီႈၵၼ်ႉၵၼ်ႉဢဝ် ၵၼ်ႉဢဝ်ပီႈၽီ တၢႆၵေႃႈပီႈတၢႆဢဝ်ၼေႃႈ။ ဢၼ်ၼႆႉ သူႁၵ်ႉပေႃႈသူ ႁဝ်းၵႂႃႇပၼ်ၼႆႉ တေႁဵတ်းသင်ၵေႃႈ လူဝ်ႇလႆႈထၢမ်ၵၼ် ၵေႃႈႁဵတ်းဢႃႈသူ။ ၽူဝ်မေးၵၼ် ပိူၼ်ႈလၵ်ႉၵေႃႈ ၵၼ်လီငၢမ်းလႄႈ ၶႂ်ႈလႆႈႁၼ် ပူၵ်းပၼ်ၶဝ်ၵေႃႈ ဢဝ်ပၼ်ၼႆၸႂ်ႈ။ ပေႃးၶဝ်ၵေႃႈဢဝ်ပၼ် ၸဝ်ႈၶမ်းဢဝ်ၵႂႃႇ တီႈႁဝ်းဢမ်ႇၸႂ်ႈဝႃႈႁင် ၼႂ်းသူၵေႃႈပၼ် ဢမ်ႇၵဵၼ်ႇၼပ်ႉၼၢင်းဢႃႈပီႈ။ ၵမ်းၽွင်ႈပိူၼ်ႈဝႃႈ လူးသူ ႁၵ်ႉပေႃႈႁၵ်ႉလီၵူဝ် ႁၵ်ႉၽူဝ်ႁၵ်ႉၵႃႈၸႃႉၼႃႇသူ ယူႇၼႆႉ ႁၵ်ႉပေႃႈလႄႈႁၵ်ႉလီၵူဝ် တေဢမ်ႇႁၵ်ႉၵေႃႈႁၵ်ႉဢူဝ်ႈ တေႁၵ်ႉသမ်ႉၵူဝ် ၼႆႉႁၵ်ႉပေႃႈႁၵ်ႉမႄႈလႆႈသူဝႃႈ ႁၵ်ႉၽူဝ်လႄႈႁၵ်ႉၽႃႇၸႃႉၼႆႉ ပေႃးဢမ်ႇႁၵ်ႉထႅင်ႈၵေႃႈ ပေႃးလႆႈၸၢင်ႈၵၼ်မႃး ၵမ်းၵေႃႈ ၽူဝ်မေးၵၼ်ဝႃႈသူၵေႃႈ တေႃႇၶႄႇၵိူတ်ႇၸပ်းၵၼ်မႃး ၵေႃႈဢမ်ႇၸႂ်ႈ ႁၵ်ႉၵၼ်တေႃႇဢမ်ႇႁဵတ်းၽူဝ်မေးသူဝႃႈ ၸၢင်ႈၵၼ်ၵေႃႈဢမ်ႇႁဵတ်းၽူဝ်မေးသူဝႃႈ မိူဝ်ႈႁၵ်ႉၵၼ်ၼႆႉ ၵိၼ်ၶဝ်ႈဢုမ်ႈလဵဝ်ၵၼ်ၵေႃႈလႆႈသူ ၵွင်ႉၶၢႆၵွင်ႉၵိၼ်ၵေႃႈလႆႈသူ ပေႃးႁၵ်ႉၵၼ် ပေႃးၸင်းၵၼ်မႃးၼႆ ၵၢၼ်ၼႂ်းဝၢၼ်ႈၼႆႉ ၵိဝ်ႇလဵဝ်ၵၼ် ၵေႃႈၶိုၼ်းၶႂ်ႈၵႂႃႇသူ ၶႂ်ႈႁူႉ သူထၢင်ႇသင်ဢိတ်းၼႃႇ ၵၢၼ်ၸိူဝ်းၼႆႉသူဝႃႈ ႁၵ်ႉပေႃႈၼႆႉ ႁၵ်ႉလီၵူဝ် ႁၵ်ႉၽူဝ်ႁၵ်ႉၽႃႇၸႃႉၼႆႉ သူထၢင်ႇႁၢင်ႈဢိူဝ်ႈ။ ဢၼ်ၼႆႉသူႁၵ်ႉၶဝ်ၼႆႉ ဢမ်ႇၸႂ်ႈလူင်ၼႆႉ ၽႃႇၸႃႉၵၼ်ယဝ်ႉ ၼၢင်းဢိူၺ်း ပီႈ ၸႃႉၼႃႇ ပေႃးၵၼ်ၼႆလႄႈ ၸႃႉၼႃႇ ပီႈဢိူၺ်း ၼၢင်းၸႃႉၵႄႇ ၸႃႉၵႄႇ ႁႃး လူႁႆႈလႄႈ ႁႆႈၵၼ်တၢႆၵေႃႈ ယူႇၼႆႉလႄႈ လူလၢတ်ႈ ၶဝ်လႆႈၵႂႃႇယဝ်ႉ တူဝ်ၵူမ်ႈၼူၼ်းဢိူၺ်း ပေႃးယူႇၵေႃႈ ဢမ်ႇပဵၼ်ၵူၼ်းယဝ်ႉ တေပဵၼ်တၢင်းၵိၼ် ပေႃႈမႅင်းမူၼ်းၵၢင်ႈပၢင်ႇယဝ်ႉ။ ပေႃးဢမ်ႇၵႂႃႇတႄႉ ဢမ်ႇလွတ်ႈယဝ်ႉ၊ ၸိူၵ်ႈတေၽွတ်ႈယဝ်ႉ တၢင်ႇတၢင်ႇယဝ်ႉ တၢင်ႇၼိူဝ်ၶေႃးယဝ်ႉ။ ႁူႉလႄႈ ပီႈဝႃႈ၊ ႁူႉလႄႈ ပီႈဝႃႈ၊ ဢမၢတ်ႈၶဝ်ၼၼ်ႉ ပိူၼ်ႈဢမ်ႇလႆႈ သၽေႃးၼိူဝ်ႁဝ်း။ ဝႃႈ ပိူဝ်ႈပီႈၼႆႉ ပဵၼ်ၵူၼ်းၽၢၼ် ၽူႈဝႃႈ ယွၵ်ႇၵွၵ်ႇယၵ်ႉမႃး ပဵၼ်ၶူၺ်ႁေႃၶမ်း ယူႇၵိၼ်သဝ်း လႄႈ ပိူၼ်ႈၸိူၵ်ႈပီႈႁဝ်းၵေႃႈ ႁူႉတီႈမၼ်းၼႃႇ။ ၸႂ်ႈႁိုဝ် ၼၢင်းဢိူၺ်း ပီႈ။ ႁဝ်းၵေႃႈ မႃးထုၵ်ႇလႆႈသူၵွႆးၵေႃႈ သင်မီးဢၸၢႆးၵေႃႈ ဢမ်ႇၸၢင်ႈလႆႈၵေႃႈ လႆႈယွၼ်းဢၸၢႆးၵွႆး။ ၸၢႆးဢိူၺ်း မႃးပေႃႈ မႃးပေႃႈ မႃးပေႃႈ။ ဢႃႈလႃႈ လႆႈ 3 ပီၵွႆး။ တေလႆႈၽၢတ်ႇၵၼ်ၼႃႇလုၵ်ႈဢိူၺ်း၊ တေလႆႈၽၢတ်ႇၵၼ်လုၵ်ႈ ႁူဝ်မူၼ်းၼၼ်ႉပွင်ႇဢႃႈ။ ဢႃႈလႃႈ ဢမ်ႇလႆႈလုမ်းလႃးမိူဝ်ႈၵိူတ်ႇၵေႃႈ လႆႈလုမ်းလႃးမိူဝ်ႈယႂ်ႇၵေႃႈ ၸဝ်ႈႁၵ်ႉဝႃႈႁၵ်ႉဢႃႈ။ ၸဝ်ႈမႄႈဢႃႈ လုၵ်ႈၸဝ်ႈမႄႈဢႃႈ ၸဝ်ႈဢႃႈ ၸၢႆးဢိူၺ်း ၸၢႆးပေႃႈ ၸၢႆးဢိူၺ်းပေႃႈ ၵၢမ်ႇပေႃႈသူၼႆႉ မၼ်းယဝ်ႉ ၸၢႆးဢိူၺ်း သင်ပဵၼ်ၽႃႉၵေႃႈ မၼ်းတႃႇမႃးႁိၼ်လႆႈ ၵမ်းၼႆႉ တေဝၢင်းယဝ်ႉ တေဝၢင်းယဝ်ႉ ၸၢင်ႈယူႇၸၢင်ႈသဝ်း လုၵ်ႈၵဝ်ဢိူၺ်း လုၵ်ႈၵဝ်မႃး ပေႃႈမႃးၼင်ႈတၵ်းႁႂ်ႈလႃႈ ၼမ်ႉၼၵ်းမွၵ်ႈလီၵႂႃႇႁႂ်ႈလႃႈ မိူဝ်ႈလဵဝ် ဢလူဝ်းလူဝ်း ဢလူဝ်းလူဝ်းၼေႃႈ လုၵ်ႈၸၢႆးၼေႃႈ လုၵ်ႈၸၢႆးပေႃႈ သဝ်းၵေႃႈသဝ်းတႃႉ ဝႃႈၵႃႈၶမ်းၵႂၢမ်းတၼ် ပေႃးတေလၢတ်ႈပၼ်ၶမ်းၸၢႆးၵေႃႈ ယႃႇပၼ်ႁၢႆပႆယႂ်ႇဝႃႈ ဝႃႈၵႃႈလုၵ်ႈဢိူၺ်း လုၵ်ႈ ပေႃးဝႃႈမႄႈသူတႄႇထႅင်ႈၵေႃႈ မႂ်ႇၶမ်းလုၵ်ႈႁဝ်းၼႆႉ မေႃလႆႈၸဵၼ်ႇၸႃႇၼႃႇ။ မိူဝ်ႈလဵဝ်ၼႆႉ ပေႃးတေၵႂႃႇယဝ်ႉ ပေႃးတေၵႂႃႇယဝ်ႉ ၶမ်းလုၵ်ႈၸၢႆးၼူၼ်းၽွင် လွမ်တူၺ်းမိူင်းၶမ်း ၸၼ်ပေႃးမွင် မီးတၼ်းမႂ်ႇၽိတ်ႈမႅင်းမဝ်ၵေႃႈယဝ်ႉ။ ဝႃႈၵႃႈၶမ်းၵူၼ်းသေ မႄႈသူပၼ်ၽေး ပေႃးႁင်းပေႃးလႃႈၽေးထုၵ်ႉထဝ်ႈဝႃႈ ပေႃးပွင်ႇပၢႆႈၵေႃႈ မိူဝ်ႈၽုၵ်ႈၵေႃႈ မိူဝ်ႈႁိုဝ်း ပေႃးတေမတ်ႉမိုဝ်း ပေႃးတေလၵ်ႉၶဝ်ႈၼႂ်းလဝ်ႈႁႅမ် ၶွႆႈတၢႆပဵင်းယဝ်ႉ။ ပေႃးပွင်ႇပၢႆႈၵေႃႈ တေပဵၼ်မႄႈသုၼ်ႇလိၼ် မႄႈမၢႆႈလၢႆၶဝ် ဢဝ်ႁူတၢင်းတၢင်းယၢၼ်ၼေႃႈ။ ဢၼ်ၼၼ်ႉၼႆႉ ပိူၼ်ႈတေဢဝ်ပလႃႇၽေးၸေးၸူး ၵႅၼ်ႇတူဝ်ၽၢၼ်သဵင်ႈသၢၵ်ႈ ၸၢႆးဢိူၺ်း ၸၢႆးဢိူၺ်း။ မႃးယႅၵ်ႉတူၺ်းၼႃႈလုၵ်ႈၸၢႆးၵဝ်တႄႉ တႃႇၶၢမ်ႇတၢႆၵေႃႈဢမ်ႇႁူႉ။ တေဝႃႈတၢႆသင်သေလႆႈ ဢသၢၵ်ႈ ဢသၢၵ်ႈဢမ်ႇသဵင်ႈၵေႃႈ ပေႃးႁိုင်သဵင်ႈၼႆ။ ယူႇၵႃႈလိူၼ်ၵေႃႈ ၸႂ်လီလိူၼ်၊ ယူႇၵႃႈပီၵေႃႈ ၸႂ်လီပီ၊ ယူႇလီၵိၼ်ဝၢၼ်ၼႆ ၵႂႃႇပၼ်ပိူၼ်ႈၽၼ်းၼႆ တႄႉၵေႃႈ ၶႂ်ႈပဵၼ်ဢိတ်းၼိုင်ႈၵေႃႈ ပေႃးဢမ်ႇၵႂႃႇၼႆ တိုၼ်းပဵၼ်ဢႃႈ၊ ပေႃးဢမ်ႇၵႂႃႇၼႆ တိုၼ်းပဵၼ်ဢႃႈ၊ ပေႃးဢမ်ႇၵႂႃႇၼႆ တႄႉမၼ်းတိုၼ်းပဵၼ်ယဵၼ်ဢႃႈ၊ မၼ်းတိုၼ်းပဵၼ်တၢႆဢႃႈ။ ဢမၢတ်ႈၶဝ်ၵေႃႈ ႁူႉပိူၼ်ႈၵျိူၵ်ႈလူး။ ၸၢႆးဢိူၺ်း လုၵ်ႈၶမ်းပေႃႈဢိူၺ်း လုၵ်ႈၶမ်းပေႃႈ ၵမ်းၼႆႉ တႄႉၺႃးၵၢမ်ႇပေႃႈမႂ်းယဝ်ႉ ၸၢႆးဢိူၺ်း၊ ၸၢႆးႁဵတ်းၵေႃႉမႄႈမႂ်းလီလီလႃႈၼႃႇ။ ၸၢႆးဢိူၺ်း ဢၢႆႈၼွင်ႉဢိူၺ်း၊ ပေႃးသူဢဝ်ပေႃႈမႂ်းၼႆ ဢဝ်ၵေႃႉဢၼ်လၵ်းဢၼ်လႅမ် ဢၼ်မေႃႁႅမ်လွတ်ႈမၼ်းသေပွၵ်ႈၼေႃႈၼႃႇ။ ပေႃးဢဝ်ၸိူင်ႉႁဝ်းၼႆႉ လူဝ်ႇပေႃးလႆႈၸဵပ်းသူၶႂ်ႈဢူဝ်ႈ။ ပေႃးၵႂႃႇၸဵပ်းထႅင်ႈပေႃႈမႂ်းၼႆၵေႃႈ ဢဝ်လႅမ်ဢၼ်လၵ်း ဢၼ်မေႃယၵ်ႉပၼ်ႁူလူးသူဢိူၺ်း။ ဢၼ်ႁဝ်းတႄႉ ႁဝ်းတေၵႂႃႇဢဝ် တေၵႂႃႇဢဝ် ၵႂႃႇယင်းလႃႇသူဢိူၺ်း ၵႂႃႇယင်းလႃႇ။ ပေႃးသူၵႂႃႇပဵၼ်မႄႈမၢႆႈၵေႃႈ ဝႃႈတိုၵ်းလႃႈ၊ ပေႃးဢမ်ႇၵႂႃႇ ပေႃးဢမ်ႇပၢႆႈၵေႃႈ ၵႂႃႇဢဝ်ၼႆ ယူႇတၢင်းၼၼ်ႉၼႆႉ။ ႁၵ်ႉပေႃႈႁၵ်ႉမႄႈ ႁၵ်ႉလီၵူဝ်လူင် ႁၵ်ႉၵူဝ်ႁၵ်ႉၽႃႇၸၢၼ်ႈဢႃႈ ဢမ်ႇဢွၵ်ႇဝႃႈၼႆ တေႁႂ်ႈလႆႈပွႆႇၵမ်းလဵဝ်။ ၸၢႆးဢိူၺ်း ၸၢႆး ပေႃႈၵႂႃႇၼႃႈ ပေႃႈၵႂႃႇၼႃႈ ၶမ်းတႃမူၼ်းၼၼ်ႉ ၼႆၵေႃႈ ဢဝ်လုၵ်ႈဢွၼ်ႇဢွၵ်ႇ တၵ်းႁႂ်ႈၵဝ်သွင်ႇ ၵႂႃႇသွႆဢဝ်ၼေႃႈ။ ပိူၼ်ႈပၢႆႈၵွႆမႃးၼႆၵေႃႈ ၵူဝ်ၼႃႇလူးၼေႃႈ။ ပဵၼ်ၸိူင်ႉၼႆၼေႃႈ။ ၵႂႃႇၶဝ်ႈမႃးဝၼ်းတႃႇတေႃႇတၢင်းၵႂႃႇ သင်ၵႂႃႇပွင်ႇမိူင်းၽဝပႄႇၵျီး ၵႂႃႇပွင်ႇထႅင်ႈမိူင်း ၼႂ်းမိူင်းၽဝပႄႇၵျီးၼႆႉ သမ်ႉမီး မူႇလႄႇၶုၼ်ႁေႃၶမ်းပႃးၼၼ်ႉၼႆႉ သမ်ႉမီးတြႃးဝႃႈ ဢလူဝ်း တြႃးလီၼႃႇ ၶုၼ်ႁေႃၶမ်းပႃးၼၼ်ႉ တၢၼ်ႇဢဝ် တၢၼ်ႇႁႅမ်ၵူၼ်းၼႆႉ မၼ်းၼမ်သေလၢႆ တၢၼ်ႇဢဝ်ၵူၼ်းတၢႆၵေႃႉၼႆႉ ဢူဝ်း ဝူၼ်ႉ ဝူၼ်ႉၼႆႉ ၵေႃႈႁူဝ်ပေႃးၶႂ်ႈပဵၼ်ၽႆးဝႃႈ ငၢႆႈငၢႆႈၵေႃႈ ပေႃးဢမ်ႇၽိတ်းၸႂ်ၼႃႇ ပေႃးဢမ်ႇၽိတ်းၸႂ်ၼႃႇ တီႈမၼ်းၵေႃႈဢမ်ႇႁႅမ်။ ပေႃးၼၢင်းႁေႃၶမ်းၼႂ်းမိူင်း ပေႃးဝႃႈပဵၼ်ၼၼ်ႉ သမ်ႉမီးလုၵ်ႈယိင်းၵေႃႉ လုၵ်ႈယိင်းမၼ်းယႂ်ႇမႃး ၵႃႈသုင်မႃး ၸိုဝ်ႈမၼ်းဝႃႈ ၼၢင်းပႃႇၽဝတီႇဝႃႈ ၼေႃႈ။ ၼႆႉပဵၼ်ၼၢင်းပႃႇၽဝတီႇ။ ၼႂ်းမိူင်းပႃႇရႃႇၼသီႇ ၵႆႉပဵၼ်ၼၢင်းႁၢၼ်မႃႉပၽဝတီႇ ပၢႆမၼ်းၼႆႉမိူၼ်ၵၼ်ဢႃႈ ငဝ်းတႄႉလိူဝ်ဢိတ်းၼေႃႈ။ ၼၢင်းသမ်ႉမိူဝ်ႈမၼ်းၵိူတ်ႇ ယႂ်ႇမႃးလူး ၼၢင်းပၽဝတီႇၼႆႉ လဝ်ႈၼႃႇ ယႂ်ႇမႃး ၵႃႈသုင်မႃး တိတိဢသၢၵ်ႈထိုင်မႃး 11 12 မႃး ၸဵဝ်းယႂ်ႇ ပေႃးၸဵဝ်းယႂ်ႇ ၸဵဝ်းသူးတၼ်းၼူၺ်ႇၼေႃႈ။ 12 13 မႃး 14 15 16 17 ပဵၼ်သၢဝ် ႁၢင်ႈလီၼႃႇ ၵိၼ်လႄႈ တွၼ်ႈၼွတ်ႈၼႃႇၼၼ်ႉၼေႃႈ ၶႅမ်ႉ ဢိူဝ်ႈ ၶႅမ်ႉၼႃႇ။ ၼၢင်းၼႆႉ သမ်ႉလဵၼ်ႈသူၼ်မွၵ်ႇၵူႈဝၼ်း လဵၼ်ႈၵူႈဝၼ်း ၵူႈဝၼ်း သူၼ်မွၵ်ႇၶဝ်မီးၸဵတ်းသူၼ် 7 ဝၼ်းပၼ်ႇၶွပ်ႈ 7 ဝၼ်းပၼ်ႇၶွပ်ႈ လဵၼ်ႈသူၼ်မွၵ်ႇၵႆႉၼႃႇ တင်းၸိုင်ႈတင်းၼၢင်းၶဝ် ၵူၼ်းႁဝ်းၶိတ်ႉမူတ်းယူႇၼေႃႈ ယူႇၼႃႇ ယဝ်ႉ ၵၢမ်ႇၽၢၼ်ၼႆႉ ပတ်ႉဢဝ်မိူဝ်းၽႅဝ်ၼႂ်းသူၼ်မွၵ်ႇၼၼ်ႉၼႆႉ မိူဝ်းၽႅဝ်ၼႂ်းသူၼ်မွၵ်ႇ မိူဝ်းပေႃးဝႃႈပဵၼ်ၵီႈၼေႃႈ မိူဝ်းၼွၼ်းၼႂ်းသူၼ်မွၵ်ႇ ၼႂ်းသူၼ်ၼၼ်ႉ မၼ်းမီးမၢၵ်ႇဢေႃႇၸႃႇ မၢၵ်ႇဢႃႇၼၼ်ႉ မၢၵ်ႇၵိင်ႇ မၢၵ်ႇၵႅင်း မၢၵ်ႇဢၼ်ၼမ်ၼႃႇလူး မၼ်းၸၢင်ႈၵိၼ်ၼႃႇ မၼ်းၵိၼ်ၶဝ်ႈဢွင်ႈလႆႈလႄႈ ပေႃးမီးၶဝ်ႈတွင်ႉမႆႈၶဝ်ႈလူးမၼ်းၼႆႉ မၼ်းယၢမ်ႈဢိုပ်းလူး မိူဝ်ႈၵိၼ်မၢၵ်ႇမႆႉမၢၵ်ႇတွၵ်ႇၼႆႉၼၼ်ႉ မိူဝ်ႈလႅင်းမႃး မိူဝ်ႈၽုၵ်ႈၵေႃႈ ယၢမ်းမိူဝ်ႈလုၵ်ႈၶုၼ်ဢွၵ်ႇၶမ်း လူင်းလဵၼ်ႈသူၼ်လႃႈ သူၼ်ၼၼ်ႉၼႃႇၶႃႈၼေႃႈ။ ၵေႃႈလႆႈမႃးလဵၼ်ႈၼႂ်းသူၼ်ၼၼ်ႉ မၼ်းၼၢင်းမႃးႁဵတ်းၵႂၢမ်းၼႂ်းသူၼ်ဢႃႈ။ ၸိူင်ႉၼၢင်းၶဝ်တႄႉ မီးႁိမ်းမႃးၼႃႇ ၵႃႈလဵဝ်ၵေႃႈ တီႈၵေႃႈတၢင်းယူႇ။ ဢၼ်ၼႆႉ ဢၼ်ၼႆႉ မၼ်းမႃးႁဵတ်းၵႂၢမ်းမၼ်း သမ်ႉၺႃးသူၼ် သမ်ႉၺႃးယုမ်ႇမၼ်း မႃးၼွၼ်းတႂ်ႈၼၼ်ႉဝႃႈ။ မႃးၽိတ်းမွၵ်ႇ ႁဵတ်းၵႂၢမ်းမွၵ်ႇ မူၼ်းယုမ်ႇ ၼွၵ်ႈယုမ်ႇ ၼွၵ်ႈယုမ်ႇမွၵ်ႇၵၼ်ၼႃႇ။ ဢၢႆႁႂ်ႈၼွၼ်းတႂ်ႈၼၼ်ႉၼႃႇ ဢၢႆၵမ်ႇၽႃႇၼၼ်ႉ ၼွၼ်းတႂ်ႈယုမ်ႇမွၵ်ႇ ၼႆႉ မၼ်းၼႃႇႁဵတ်းၵႂၢမ်းမိူဝ်ႈမၼ်းဝႃႈ ပဵၼ်ၵူၼ်းတႄႉသႅၼ်မီး ပဵၼ်ၵူၼ်းတႄႉသႅၼ်မီး မႃးၵိူတ်ႇပဵၼ်လုၵ်ႈယိင်းၸဝ်ႈၶၢမ်ႇသၢမ်ၸဝ်ႈ တီႈၸိုင်ႈသမ်ႉငၢမ်းၸၢင်ႈၵူဝ် ႁဵတ်းၼႆဝႃႈ။ ပဵၼ်ၵူၼ်းတႄႉသႅၼ်မီးဝႃႈ မႃးၵိူတ်ႇပဵၼ်လုၵ်ႈယိင်းၸဝ်ႈ တီႈၸိုင်ႈသမ်ႉငၢမ်းၸၢင်ႈၵူဝ်ဝႃႈ။ ပေႃးတေဢုပ်ႇပိူၼ်ႈသမ်ႉၵူဝ် ပေႃးတေၶူဝ်ပိူၼ်ႈသမ်ႉၵူဝ် ၽိတ်းဝုၼ်ႇ ထႃႈႁၢင်ႈဢုပ်ႇ ထႃႈႁၢင်ႈလၢတ်ႈ ဢမ်ႇထႃႈဢဝ်ပိူၼ်ႈမႃးၵဝ်း ထႃႈႁၢင်ႈမူၼ်ႈ ဢမ်ႇထႃႈမူၼ်ႈၸႂ်ႁဝ်း ၶႄႉလဵၵ်ႉပဵၼ်သၢဝ် ပဵၼ်သၢဝ်တေႃႇပေႃးထဝ်ႈပေႃးတၢႆၼေႃႈ ၼႆ မေႃႈၼႆႉ မေႃႈႁိမ်းယုမ်ႇဝႃႈ လုၵ်ႈၶုၼ်ႁေႃၶမ်းၵေႃႈ ႁၼ်ၼႆၼႆႉၼေႃႈ။ ဝႃႈပဵၼ်ၶုၼ်ၼႆႉ ထႃႈဢုပ်ႇထႃႈၵဝ်းဝႃႈ ၶႄႉပဵၼ်သၢဝ်တေႃႇပေႃးထဝ်ႈပေႃးတၢႆ ႁိုဝ်ပဵၼ်မႃးၵေႃႈ ပေႃးၵဝ်ႈမၼ်းၶႂ်ႈၵဝ်ႈၵေႃႈဢဝ် ၼႆဝႃႈ ၵၢၼ်ဢဝ်ယုမ်ႇမႃးၶေႃႈၶႄႉလႄႈၼေႃႈ။ ၵေႃႈၼႆ ၼၢင်းယၵ်ႉၵေႃႈ သမ်ႉႁၢင်ႈလီဝႆႉၼေႃႈ ဢိူဝ်ႈၼေႃႈ။ တီႈဝႃႈၵေႃႈ ၽူဝ်မေးၸၢတ်ႈၵွၼ်ႇ ပဵၼ်ၼၢင်းပၢႆ ၸၢတ်ႈၵွၼ်ႇၵေႃႈ တိုၼ်းပဵၼ်ၼၢင်းမေးၵေႃႈပၢႆ။ ဢေႃႈ လုၵ်ႉလႂ်မႃးၶႃႈပီႈ။ လုၵ်ႉမႃးၵႆဢိူဝ်ႈ ၼၢင်းဢိူၺ်း။ ၼၢင်းၶဝ်ၼႆႉ ပဵၼ်လုၵ်ႈၽႂ်တႄႉတႄႉ ပဵၼ်လုၵ်ႈသထေး ပဵၼ်လုၵ်ႈဢမၢတ်ႈ ပဵၼ်လုၵ်ႈႁေႃၶမ်း ပဵၼ်လုၵ်ႈၵူၼ်းႁႂ်ႈၵိၼ် ၵူၼ်းႁႂ်ႈၵိၼ်ႁႂ်ႈသႂ်ႇၵိၼ်ၵၢၼ်ၼႃႇ။ ဢေႃႈ ၶႃႈၼၢင်းၼႆႉ ပဵၼ်လုၵ်ႈၸဝ်ႈႁေႃၶမ်းလူင် မိူင်းပႃႇၽဝပီႇၼႆႉဢေႃႈ။ ဢေႃႈ ၸႂ်ႈၶႃႈ။ မိူဝ်ႈၵႆႈၼႆႉ ယိၼ်းၼၢင်းၶဝ်ႁဵတ်းၵႂၢမ်းဝႃႈ ပဵၼ်ၵူၼ်းတႄႉသႅၼ်မီး မႃးပဵၼ်လုၵ်ႈၸဝ်ႈၶႂ်ႈၽႃႈႁေႃၶမ်း ယူႇၸွမ်းႁၢင်ႈၸွမ်းႁၢင်ႈၽူႈၼႆ တီႈဢုပ်ႇပိူၼ်ႈမႃး ၵူဝ်တီႈၶူဝ်ပိူၼ်ႈၼၼ်ႉ ၵူဝ်လႆႈၽိတ်းဢုၼ်ႇၼႂ်းၸုၼ်ႇငဝ်းၼႆ ဢၼ်ႁဝ်းတႄႉ ဢမ်ႇၵူဝ်ၽိတ်းလွင်ႈႁဝ်းတႄႉ ၼႆၼေႃႈ။ ဢူဝ်း တႆးလႄႈတၢႆလႄႈ ၶိုၼ်းၵိူတ်ႇဢႃႈ ႁဝ်းၼႆႉၼေႃႈ ႁဵတ်းၵႂၢမ်းပိူၼ်ႈႁႂ်ႈႁူႉ ပိူၼ်ႈႁႂ်ႈႁူႉၸွမ်းလွင်ႈႁဝ်းဢေႈၼႆ ႁူႉၼေႃႈ ၼၢင်းႁူႉၼေႃႈၼႆ။ လုၵ်ႉလႂ်မႃးၶႃႈပီႈ။ လုၵ်ႉမိူင်းပႃႇရႃႇၼသီႇပုၼ်ႉမႃးဢေႃႈ။ ၵူၺ်းၵႃႈ ပီႈၶႂ်ႈထၢမ် ဢီႈၼွင်ႉႁဝ်းၶဝ် ပဵၼ်လုၵ်ႈႁေႃၶမ်း ၶူၺ်ၵႅမ်မိူင်းၼၼ်ႉ မီးယူႇႁႃႉ မီးဢႃႈ မိူဝ်ႈလဵဝ်ၼႆႉ။ ၼွင်ႉႁဵတ်းၵႂၢမ်း မိူဝ်ႈၵႆႈၶႃႈလူး ပီႈ ပေႃးထၢင်ႇဝႃႈလႆႈၽူဝ် ၽႂ်ၵေႃႈႁဵတ်းၵႂၢမ်းၸိူင်ႉၼၼ်လႃႇ ပီႈဢိူၺ်း ပီႈ မၼ်းၵေႃႈ ပႆႇမီးၸဝ်ႈမီးၽူဝ်ၶႃႈၼႃႇ ပီႈဢိူၺ်း။ ဢေႃႈ ပေႃးမီးၸဝ်ႈမီးၽူဝ်တႄႉ ႁဝ်းၵေႃႈလႆႈၵူဝ်ႁင်းၶဝ် ၼၢင်းဢိူၺ်း ပီႈ။ ပီႈႁဝ်းၶဝ်ၶႃႈလူး ဝွၵ်ႇၼၢင်းသိုဝ်ႈသိုဝ်ႈၶႃႈလႄႈ။ ပီႈႁဝ်းၶဝ်ၼႆႉ ၵျႃႉၸွင်ႇဝႃႈလႄႇၵေႇ ၸွင်ႇဝႃႈလၢဝ်းမိူင်းၶႃႈယဝ်ႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တင်းၼင်ႈတင်းၼွင်ႉတင်းလင်ၶႃႈလူး လုၵ်ႈဢွၼ်ႇသူၸဝ်ႈ ပဵၼ်သိူင်းပဵၼ်သိူင်း ပေႃးတၼ်းမွင်း ပေႃးတၼ်းမွင်း ပေႃးတၼ်းၵွင်မႄႈမွင်း ပေႃးပဵၼ်မႄႈမွင်းၶႅၼ်ၶႃႈယဝ်ႉ ၼႆဝႃႈ။ လုၵ်ႈသူၸဝ်ႈ မီးလၢႆၵေႃႉလၢႆၵူၼ်းၼေႃႈၶႃႈလႃႇ ပီႈဢိူၺ်း ၼႆဝႃႈ။ ၼၢင်းဢိူၺ်း ၼၢင်း ၼႆဝႃႈ ႁဝ်းတေလၢတ်ႈၼႄသူသိုဝ်ႈသိုဝ်ႈ လၢတ်ႈဢဝ်တီႈၸိုဝ်ႈမၼ်း တီႈၵမ်းလဵဝ် မၼ်းပဵၼ်လႅၼ်ၼႃႇ ၼၢင်းဢိူၺ်း ပီႈ။ ႁဝ်းၼႆႉတႄႉ ပဵၼ်ၵူၼ်းၼႆႉ ဢမ်ႇၸၢင်ႈလၢတ်ႈၼႃႇ ၼႃႇ။ ၶႅင်ႈၼႆႉ ဢမ်ႇၸၢင်ႈလၢတ်ႈၶႃႈလႃႇ ပီႈ။ ပဵၼ်ပေႃႈႁၢင်ႈဢႃႈ ပဵၼ်ပေႃႈမၢႆႈဢႃႈ ပဵၼ်ပေႃႈႁိူၼ်းဢႃႈ ပဵၼ်ဝၢဝ်ႇဢႃႈၼႃႇ ဝၢဝ်ႇၵေႃႈဢမ်ႇၸႂ်ႈ ပေႃႈႁၢင်ႈၵေႃႈဢမ်ႇၸႂ်ႈ ပေႃႈႁိူၼ်းၵေႃႈဢမ်ႇၸႂ်ႈ ပေႃႈမၢႆႈၵေႃႈဢမ်ႇၸႂ်ႈ ၼၢင်းထႅင်ႈလုၵ်ႈ ၶႅင်ႈၼႆႉ ၸၢင်ႈပၼ်ပဵၼ်ၼႆႉ ၼႆႉ ၸႂ်ႈထုင်းၸၢမ်ႇပိူၼ်ႈ ပီႈဢိူၺ်း လၢတ်ႈလီလီလူး။ တေဝႃႈဝၢဝ်ႇ သမ်ႉဢဝ်မီးယဝ်ႉ၊ တေဝႃႈပေႃႈႁၢင်ႈ သမ်ႉလႆႈပႅတ်ႈၵၼ်၊ တေဝႃႈပေႃႈႁိူၼ်း သမ်ႉၽၢတ်ႇမႄႈယိင်းမႃး၊ တေဝႃႈပေႃႈမၢႆႈ မႄႈယိင်းသမ်ႉတၢႆ။ မၼ်းၸၢင်ႈဝႃႈၼႃႇ မၼ်းၸၢင်ႈဝႃႈ မၼ်းၸၢင်ႈဝႃႈ မၼ်းၸၢင်ႈဝႃႈ။ တီႈလႂ်ၼၼ်ႉၶႃႈလႃႇ တီႈဝွၵ်ႇၼႆႉ ငဝ်းငႃႇၸႃႇတိမႃးၶႃႈလူး။ ႁဝ်းၼႆႉပဵၼ်လုၵ်ႈၶိင်းပျေႃႇၼၢႆးပျေႃႇ လႄႈၵၼ်ၼႆႉ မၼ်းၶဝ်ႈသိုၵ်းသင်ႇၵေႃႇ လုၵ်ႈၸဝ်ႈႁေႃၶမ်းၼၼ်ႉၼႃႇ မီးလုၵ်ႈၸၢင်ႈ ၼၢင်းႁေႃၶမ်းမီးလုၵ်ႈလႄႈ မၼ်းဢမ်ႇမီးၽူဝ် လုၵ်ႈမၼ်းသမ်ႉႁႆႈ ၶဝ်ဢဝ်ယဵၼ်ႁႂ်ႈလႆႈပဵၼ်လုၵ်ႈၶူၺ်ၼႆလႄႈ ၶဝ်ၵေႃႈမႃးဢဝ်လုၵ်ႈၼၼ်ႉယဵၼ်ၼႆလႄႈ မႃးပဵၼ်လုၵ်ႈၶူၺ်ႁေႃၶမ်း မႃးပဵၼ်လုၵ်ႈၶူၺ်ႁေႃၶမ်းလႄႈ ၵမ်းၼႆႉ ပိူၼ်ႈလမ်းမွၵ်ႇမိူင်း ပိူၼ်ႈလမ်းမွၵ်ႇမိူင်းၵႂႃႇ ၵမ်းၼႆႉ ဢမၢတ်ႈၶဝ်တႃႇႁိပ်ႇတႃႇမိုၼ်ႇၼိုင်ႈၼႆႉ ပိူၼ်ႈႁၵ်ႉၶဝ် ပိူၼ်ႈၸင်းၼႆ လမ်းမွၵ်ႇမိူင်းၵႂႃႇ ၵမ်းၼႆႉ ၵႂႃႇယူႇဝႆႉ ၽီမႃးပၼ်ၵွင် ႁဝ်းလႆႈႁႆႈလႆႈဝၢၼ်ႈလႆႈမိူင်းႁင်းႁဝ်းႁေ ၵမ်းၼႆႉ ၶဝ်သမ်ႉၸွမ်းမႃးၸွမ်းၶႆႈ သမ်ႉလႆႈၵႂႃႇႁၼ်ဢၵျူဝ်းဢၵျွင်းႁဝ်း လႆႈႁၼ်ပိၺ်ႇၺႃႇႁဝ်း သမ်ႉၶိုၼ်းၽွင်းဢဝ်မႃး ဢဝ်မႃးယူႇၼႂ်းဝၢၼ်ႈၼႂ်းမိူင်း ၵမ်းၼႆႉ ဢူႈၶဝ်ႁေ တင်းဢမၢတ်ႈပိူၼ်ႈလၢတ်ႈၵၼ်ႁေ သမ်ႉၶႂၢင်ႉဢဝ်လုၵ်ႈယိင်းပိူၼ်ႈၵႂႃႇႁေ သမ်ႉ ဢူႈပိူၼ်ႈၵေႃႈ ဝၼ်းဢဝ်ၵွင်ႁေ ၵမ်းၼႆႉ လႆႈၵွင်တီႈၽွင်ႈဢဝ်လူး ၶဝ်ၵေႃႈမီးတီႈၸႂ်ယႂ်ႇႁေလႄႈ ပႆတီႈပႆလႅင်မႃးၵၼ်ၼႆႉ ၼၢင်းဢိူၺ်း ပီႈၸင်ႇဝႃႈ ဢမ်ႇၸၢင်ႈမွၵ်ႇသူၼႆႉဢႃႈ ပေႃးႁိူၼ်းၵေႃႈပဵၼ်ပီႈဢႃႈ ပေႃးႁၢင်ႈၵေႃႈပဵၼ်ပီႈၼႆႉ ပေႃးမၢႆႈၵေႃႈပဵၼ်ပီႈၼႆႉ ဝၢဝ်ႇဢွၼ်ႇၵေႃႈပဵၼ်ပီႈၼႆႉ ဢမ်ႇၸႂ်ႈႁိုဝ် ၼၢင်းဢိူၺ်း ပီႈ ပိၺ်ႇၺႃႇတီႈႁဝ်းၶဝ် သမ်ႉမီးယၢင်ႇၶႅင်ႇၶႃႈလႃႇ ဢၼ်လဵဝ်ၼၼ်ႉ ပိၺ်ႇၺႃႇတႄႉ မီးတႄႉမီးယူႇ ၼၢင်းဢိူၺ်း ပီႈ ပိၺ်ႇၺႃႇမီးယၢင်ႇၶႃႈလႃႇ မီးဢၼ်ႁၵ်ႉသူၼႆၵေႃႈ ပိၺ်ႇၺႃႇၼႆႉ မီးဢၼ်ၼိုင်ႈလွင်ႈၼႆၵေႃႈ မီးဢၼ်ႁၵ်ႉသူၼႆၵေႃႈ ၼၢင်းဢိူၺ်း ပီႈ ပိၺ်ႇၺႃႇပီႈမီးယၢင်ႇဢႃႈ ပေႃးပီႈမီးပိၺ်ႇၺႃႇႁၵ်ႉၵၼ်ၼႆၵေႃႈ ၸူမ်းယဝ်ႉ ႁဝ်းၶႃႈၵေႃႈပဵၼ်သၢဝ်ဢွၼ်ႇၵေႃႈ ဢိင်ၵဝ်ႇ ၵေႃႈၵႂႃႇဢုပ်ႇၵၼ်ယူႇ ဝႃႈႁိုဝ်တၼ်းဢုပ်ႇၵၼ်ယူႇ ဝၼ်းႁႃႈလႆႈၼႆႉ မၼ်းလႆႈၵၼ်တီႈ ပီႈႁဝ်းၶဝ် ဝႆႉၶိုၼ်းၵၼ်ၶႃႈလႄႈ 7 ဝၼ်း 7 ဝၼ်း မႃးၶွပ်ႈၵၼ်ၵၼ်ၼႆ ပဵၼ်ၼင်ႇၼၼ် ႁဝ်းၵေႃႈတေပႂ်ႉသူၼႂ်းသုၼ်မွၵ်ႇ 7 ဝၼ်း 7 ဝၼ်း မႃးၶွပ်ႈၵၼ်ၵၼ်ၼႆ ယႃႇပေႁဵတ်းၼၼ်။ ၵူၺ်းၵႃႈ ပေႃး 7 ဝၼ်း ပေႃးသူမႃးဢဝ်ၶဝ်ႈဢဝ်ၽၵ်းမႃးၸူးဢိတ်းၼိုင်ႈ ၵေႃႈလႆႈပႂ်ႉၵိၼ်ၶဝ်ႈၵိၼ်ၽၵ်းသူ ပေႃးပႆႇလႆႈ 7 ဝၼ်းၶႃႈလူး ပီႈတေၵိၼ်ၶဝ်ႈၽၵ်းၵႃႈလႂ်ၶႃႈလႃႇ။ ဢႃႈ လႄႈ တေလႆႈၵိၼ်မၢၵ်ႇမႆႉမၢၵ်ႇတွၵ်ႇ ၸိူဝ်းၼႆႉ တၢင်ႇၶဝ်ႈ မၢၵ်ႇမဝ် တၢင်ႇၽၵ်း ပေႃး 7 ဝၼ်းၵေႃႈ မႃးၸူးပီႈလႄႈၼႃႇၼႆ။ ဢေႃႈ ပဵၼ်ၶႃႈ ပေႃးပႂ်ႉၵၼ်ၵေႃႈၼႆ ၼၢင်းၵေႃႈ ပေႃး 7 ဝၼ်း ဢဝ်ၶဝ်ႈၽၵ်းၵႂႃႇၸူးလီ ပေႃး 7 ဝၼ်း ဢဝ်ၶဝ်ႈၽၵ်းၵႂႃႇၸူး တင်းသၢမ်ပွၵ်ႈ ၵႃႈပဵၼ်ၸိူင်ႉၼၢင်းၶဝ် ႁႃလူးၼေႃႈ။ ၼႃႇ ၵႂႃႇၵိၼ်ၶဝ်ႈၼႂ်းသူၼ် ဢဝ်ၸူးပိူၼ်ႈလူး။ မၼ်းၸႂ်လၢႆး ၵူၼ်းၸၢႆးၵႃႈလႃႇ ႁူဝ်မႃးၵိၼ်ၶဝ်ႈတူၺ်း ႁဵတ်းၵေႃႉၸဝ်ႈၼၢင်းႁဝ်း ၵိၼ်ၵိၼ်ယုင်ႈယုင်ႈ ပေႃးလႆႈၵႂႃႇတူၺ်းၸမ်ၸမ် တူၺ်းၵူႈၵူႈၼၢင်းၸႂ်လမ် ႁတ်းၵႂႃႇတူၺ်းၵေႃႈ ယူႇၵႆၵႆ ငွၵ်ႈတူၺ်း မၼ်းၸႂ်လၢႆးမၼ်းၼႃႇ။ ပေႃးမၼ်းပဵၼ်ၼႆတႄႉ မၼ်းတေပိုင်ႈတေလၵ်ႉၵႂႃႇ တေၵဵပ်းၵဝ် မိူဝ်ႈလႂ် ၸဝ်ႈၶမ်းလၵ်ႉၶမ်းၸူး ၶဝ်မႃး ၼေႃႈ တီႈၶႃႈၸဝ်ႈ ၶႃႈမီးဢၶႂၢင်ႉဢၶႂၢင်ႉယူႇၼႃႇၶႃႈၼေႃႈ။ ႁိူဝ်ႉ ဢယေးဢႃႈ ႁၢင်ႈဢိူၺ်း လုၵ်ႈယိင်းၸဝ်ႈၼႆႉ ၵႂႃႇၵဝ်းမဝ်ႇ ၵႂႃႇႁူၵေႃႉႁိူၼ်း ႁူၵေႃႉႁၢင်ႈ ႁူၶႃႈ ဢဝ်တၢင်းၶဝ်ႈတၢင်းၽၵ်းႁေ ၵႂႃႇၸူၼ်းၵိၼ်ၼႂ်းသူၼ်ၶႃႈၼေႃႈ။ ၶိုၼ်းမႃးလၢႆဝၼ်း ႁဝ်းၶႃႈယင်းဢမ်ႇတွမ်းတူၺ်းၶႃႈလႃႈ။ မိူဝ်ႈၼႆႉ တေႁၼ်တႂ်ႈတၢဝ်ၼႆႉၶႃႈၼေႃႈ တၢဝ်ၼေႃႈ။ ႁဵတ်းတီႈႁႃႉၼေႃႈ ႁဵတ်းတီႈၼေႃႈ။ ပေႃးပဵၼ်ၼၼ် လဵဝ် ၶႂၢင်ႉမႃးၼႆလူး။ ၵေႃႈၼႆ ၶႂၢင်ႉမႃး ၸဝ်ႈၼၢင်းဝႃႈ မိူဝ်ႈတီႈႁေႃပေႃႈၽၵ်းၵၼ်ၼႆ တူဝ်ဝႃႈ မႃးၼၢင်းၶဝ်ပႆႇၸႂ်မၼ်းမႃး မႃး ၶုတ်းၶဝ်ႈၶႂၢမ်းၶုၼ်တီႈပေႃႈၶဝ် ၼွၼ်းၼွၼ်း ယၢင်ႇၶႃႈပေႃႈ။ ဢီႈသင် ဢီႈသင် မၼ်းႁဵဝ်ႈမႃးလႄႈ။ လွင်ႈႁဵဝ်ႈလွင်ႈလၵ်းၼႆႉ မီးပေႃႈ မီးတီႈပေႃႈၽၵ်းၶႃႈ မႄႈၸေႃႇဝႃႈလႄႈၶႃႈၼေႃႈ။ လုၵ်ႈယိင်းၵဝ်ၼႆႉ လၵ်းတႄႉၼႆၵေႃႈ တေလၵ်းၸွမ်းၸူၵ်းၸွမ်းၵႂၢမ်းဢေႃႈ။ လုၵ်ႈယိင်းၵဝ်ၼႆႉ ငိူဝ်ႈတႄႉၼႆၵေႃႈ တေငိူဝ်ႈၸွမ်းၸူၵ်းၸွမ်းၵႂၢမ်းၶႃႈဢေႃႈ။ ဢဝ်ပေႃႈဝႃႈပႆဢေႃႈ။ ၸဝ်ႈတႄႉၵေႃႈ ၶႂ်ႈမိူဝ်းလၵ်း မိူဝ်းသမ်ႉလၵ်းဢႃႈ။ ဢၼ်တီႈလုၵ်ႈယိင်းလၵ်းၵႃႈလႂ်ၶႃႈလႃႇ ပေႃႈမႂ်းၶဝ်ႈၽၵ်းၵႂႃႇၸူးဝႆႉႁိုဝ်။ ၼၼ်ႉတႄႉ ပဵၼ်ယွၼ်းၵိၼ်လူး ပေႃႈၵေႃႈယွၼ်းတၢၼ်ႇမႃး ပေႃးဢမ်ႇပၼ်ၼၢႆမႃးၶႃႈ ၵူဝ်ၼၢႆမႃးၶႃႈ ၵေႃႈဢဝ်ၵႂႃႇပၼ်တႄႉဢေႃႈ။ မၼ်းပဵၼ်ၽႂ်။ မၼ်းယူႇမိူင်းပႃႇရႃႇၼသီႇပုၼ်ႉၶႃႈဝႃႈ။ ၵူၼ်းၼႆႉ ၵူၼ်းၽၢၼ် မီးမီးၽၢၼ်ၽၢၼ်ၼႆႉ မၼ်းဝၢင်းၵေႃႈၶႃႈ။ မၼ်းဝႃႈတႄႉ တေလုၵ်ႉၽႂ်ဢဝ်ၶမ်းလႄႈ တေဢဝ်ၵႂၢင်ႈတိၵ်ႉမၼ်း မၼ်းၵူဝ်တၢႆလႄႈ မၼ်းပၢႆႈဝႃႈၼႆၵွႆးဢေႃႈ။ မိူဝ်ႈၽုၵ်ႈ မိူဝ်ႈႁွင်ႉမႃးၵႆႇႁေႃၼႆႉ ပေႃးမၼ်းမီးပိၺ်ႇၺႃႇ မၼ်းတေလႆႈပဵၼ်ၶူၺ်ႁေႃၶမ်း။ ပေႃးမၼ်းမီးပိၺ်ႇၺႃႇ မိူဝ်ႈၽုၵ်ႈလႆႈပဵၼ်ၶူၺ်လိၼ် ၵႃႈၼႆႉဝႃႈ တႃႇသွင်ၶူၺ်ၼႆႉ တေပဵၼ်မႃးၶူၺ်ၼိုင်ႈ ၼေႃႈ ၼေႃႈ။ မၼ်းၵေႃႈ ဢေးလူၸႂ်ၸႃႉၼေႃႈ။ မိူဝ်ႈယၢမ်းမႃး မိူဝ်ႈၽုၵ်ႈၼႃႇ ဢွၵ်ႇၵႂႃႇၶႆႈၼႂ်းသူၼ်ၼႃႇ။ ပီႈဢိူၺ်း ပီႈ ႁိူၺ်း ၵႂႃႇလႆႈၵျိူဝ်းၵၼ်မႃးလႃႇ။ မႃးဢေႃႈ။ ပေႃႈႁွင်ႉမိူဝ်းၵႃႈႁေႃဝႃႈ မိူဝ်ႈၼႆႉ ဝႃႈၼၼ်ၼႃႇ ဝႃႈၼၼ်ဢေႃႈ။ ပေႃးပီႈမီးပိၺ်ႇၺႃႇၼႆ တေလႆႈပဵၼ်ၶူၺ်ႁေႃၶမ်းဝႃႈ၊ ပေႃးပီႈဢမ်ႇမီးပိၺ်ႇၺႃႇၼႆ တေပဵၼ်ၶူၺ်လိၼ်ဝႃႈ မိူဝ်ႈၼႆႉပီႈဢိူၺ်း။ ပဵၼ်ၶူၺ်ႁေႃၶမ်းၵေႃႈ ပီႈ ၶူၺ်ႁေႃၶမ်းၵေႃႈ ယူႇမိူင်းသူဢႃႈ၊ ၶူၺ်လိၼ်ၵေႃႈ ၶိုၼ်းယူႇမိူင်းသူ ၵႂႃႇလႄႈၵေႃႈ ၶူၺ်ႁေႃၶမ်းၵေႃႈ ၶိုၼ်ႈမႃးၼေႃႈ။ ပဵၼ်မႃးၼႆႁႃႉ၊ မႃးၵိၼ်ၶဝ်ႈ ဢၼ်ၼႆႉၼႃႇ ဢဝ်ၵႂႃႇၵွၼ်ႇၼႆႉ ၼေႃႈ ၼေႃႈ ၸဝ်ႈလုၵ်ႈၶႃႈၼေႃႈ ၵႃႈႁူဝ်ၼေႃႈ ၶႃႈၸဝ်ႈၶဝ်လုၵ်ႈၶႃႈၼေႃႈ။ ၼေႃႈ မႂ်းပဵၼ်ၵူၼ်းယဝ်ႉၼႆႉ။ ဢေႃႈ ဢၼ်ၼႆႉ ၵူၼ်းမဵဝ်းၼႆႉ မဵဝ်းၼႃႈၵေႃႈ ၶႃႈၸဝ်ႈၶဝ် ဢမ်ႇလဝ်ႈလၢတ်ႈၶႃႈယဝ်ႉ။ ၶႃႈၶဝ်ၼႆႉ ပဵၼ်ၸႃႇတိၼေႇလ ပဵၼ်ၶိူဝ်းၵူၼ်းၽၢၼ်ၶႃႈ။ သင်ယႃႇၼႆႉ ၵေႃႈၶိုၼ်းမႃး မႃးပဵၼ်လုၵ်ႈၶိူၺ်ႁေႃၶမ်းၶႃႈ။ ပိူၼ်ႈလမ်းတႄႉ ဢမ်ႇလမ်းၵေႃႈ ပိူၼ်ႈလိပ်းတႄႉ ဢမ်ႇလိပ်း ၵေႃႈၶႃႈၵူဝ်တၢႆ။ ပိၺ်ႇၺႃႇမၼ်းၼႆႉ လိူဝ်ၵွင်တိပ်ႉမီးယၢင်ႇထႅင်ႈ။ ဢေႃႈ ပိၺ်ႇၺႃႇလိူဝ်ၵွင်တိပ်ႉၼၼ်ႉ ၸဵမ်ၸၢင်ႈပျႃးဢၢင်ႇၶႃႈ ၸွင်ႇ ပႆႇၸၢင်ႈပျႃးဢၢင်ႇၶႃႈ။ ပေႃးမႂ်းပႆႇၸၢင်ႈပျႃးဢၢင်ႇၵေႃႈ ထၢမ်တူၺ်းမႂ်း ႁႂ်ႈမႂ်းႁႃမႃးပၼ်ၵဝ် ပေႃးမၼ်းလႆႈၵေႃႈလႆႈ ပေႃးမၼ်းလႆႈၼႆ ယၢပ်ႇလၢပ်ႇယူႇၼိူဝ်ၶေႃးယူႇတႂ်ႈ ၼေႃႈ ၼေႃႈ ၼေႃႈ။ ႁႃမႃးၵဝ် သတ်းဢမ်ႇထဝ်ႈဢမ်ႇတၢႆ၊ ႁႃမႃးပၼ်ၵဝ် ပႃဢမ်ႇၶၢႆဢမ်ႇသိုဝ်ႉ၊ ႁႃမႃးပၼ်ၵဝ် ၵႃဢမ်ႇသၵ်းဢမ်ႇမိၼ်၊ သၢမ်တူဝ်။ ပေႃးလႆႈမႃးၼႆ ၵေႃႈမႃးတေပဵၼ်ၶူၺ်ႁေႃၶမ်း၊ ပေႃးမၼ်းလႆႈမႃးလႄႈ မၼ်းလႆႈၶူၺ်လီမိူဝ်ႈၼႆႉ ၼေႃႈ တီႈၶႃႈၼေႃႈ ၵၢင်ႁူဝ်ၼေႃႈ၊ ဢမ်ႇပၼ်ၸဵၼ်းၸႃးၶႃႈ မိူဝ်ႈၼႆႉ။ ဢမ်ႇပၼ်ဝူၼ်ႉတူၺ်းၶႃႈ၊ ဢမ်ႇပၼ်ဢႃႇယုၶၢမ်ႇဢိတ်းၶႃႈ။ လႆႈဢႃႈ၊ ႁႂ်ႈဢႃႇယုၶၢမ်ႇၵေႃႈလႆႈဝႃႈ။ ပေႃးဢႃႇယုၶၢမ်ႇလႆႈ ၶႃႈတေယွၼ်းဢႃႇယုၶၢမ်ႇ မႃးလႆႈၸဵၼ်းၸႃးလႆႈၵွၼ်ႇဢေႃႈ။ မဵဝ်းၼႆႉတႄႉ တေလႆႈႁဵတ်းၸိူင်ႉႁိုဝ်မႃးၼၼ်ႉ။ မၼ်းပဵၼ်ဢလူဝ်ႇၽႂ်ဢလူဝ်ႇမၼ်းၼႆၶႃႈၼေႃႈ တႃႇႁူဝ်ၼေႃႈ။ မဵဝ်းပိူၼ်ႈလဵင်ႉဝႆႉၶႃႈလူး မဵဝ်းၼႆႉ။ မႂ်းတေဢႃႇယုၶၢမ်ႇၵႃႈႁိုဝ်။ သၢမ်ၶေႃႈၶႃႈ။ သၢမ်တူဝ်ၶႃႈၼေႃႈ။ သတ်းဢမ်ႇထဝ်ႈဢမ်ႇတၢႆၼေႃႈ။ ပႃဢမ်ႇၶၢႆဢမ်ႇသိုဝ်ႉၶႃႈၼေႃႈ။ ၵႃဢမ်ႇသၵ်းဢမ်ႇလိၼ်ၶႃႈၼေႃႈ။ ၼိုင်ႈတူဝ်ၼႆႉ တွင်းပၢၼ်ႇ 3 ပီၶႃႈ။ ပေႃးသၢမ်တူဝ် 9 ပီလႄႈ လႆႈမႃး ၸဝ်ႈၽၼ်းတၢႆၶႃႈလႃႈ။ ၶႃႈတေယူႇၼႂ်းမိူင်းၸဝ်ႈၼႆႉ တိၵ်းတိၵ်း၊ ၶႃႈတေသတ်းၶတ်းတေၸဵၼ်းၸႃးႁႃၶႃႈ။ မႂ်းၵေႃႈ ပႃးဝႆႉ 9 ပီ ၼေႃႈ ၼေႃႈ ၼေႃႈ။ ၼႆႉ တႃႇပႆႇထိုင် 9 ပီၼႆႉ မၼ်းတေႁဵတ်းၵၢၼ်ၼင်ႇပိူၼ်ႈလႃႇ။ မႂ်းလၢတ်ႈလူးလူး။ ဢေႃႈ ၵၢၼ်ၶႃႈတေႁဵတ်းပိူၼ်ႈၼႆႉတႄႉ ၶႃႈတေယွၼ်းထူဝ်းသီႇၶူဝ်လႆၶႃႈ။ ထူဝ်းသီႇၶူဝ်လႆၼႂ်းႁူမ်ႈၶႃႈ။ ပေႃးၵၢၼ်ၼွၵ်ႈၼႆႉ ယၢမ်းမိူဝ်ႈၽူၼ်ၵေႃႈ သမ်ႉတေဢမ်ႇၸၢင်ႈထူဝ်း၊ ယၢမ်းမိူဝ်ႈလႅတ်ႇၵေႃႈ သမ်ႉတေဢမ်ႇၸၢင်ႈထူဝ်း။ ၵူၼ်းၼႂ်းႁူမ်ႈၼႆႉတႄႉ ထူဝ်းဝၼ်းပွၵ်ႈပွၵ်ႈၼႆႉ ပဵၼ်လႆႈၶႃႈ။ ဢေႃႈ မႂ်းတေထူဝ်းသီႇၶူဝ်လႆၼႂ်းႁူမ်ႈ။ ဢေႃႈ ဢေႃႈ ဢၼ်ၶိုၼ်ႈၼႂ်းႁူမ်ႈၼႆႉၶႃႈ ဝၼ်းပွၵ်ႈၶႃႈ 9 ပီၶႃႈ။ ပဵၼ်ၼင်ႇ 9 ပီၼႃႇ၊ ပေႃးလႆႈ 9 ပီ လႆႈမႃးမူၼႆႉ တၢႆၼႃႇ ၼေႃႈ ၼေႃႈ။ မၼ်းၵေႃႈဢမ်ႇၸႂ်ႈႁိုဝ်ၼေႃႈ။ ထူဝ်းသီႇၶူဝ်လႆ ဝၼ်းပွၵ်ႈဢၼ်ၵေႃႈ ၼွၼ်းႁိမ်းမၼ်းၼႃႇ၊ ၼွၼ်းပႆသီႇၶူဝ်လႆၼႃႇ။ မိူဝ်ႈလႅင်းမႃး လုၵ်ႉထူဝ်း ဢမ်ႇထူဝ်းၵၢင်ဝၼ်း ဢမ်ႇထူဝ်းၵၢင်ၼႂ် ဢမ်ႇထူဝ်းၵၢင်ၼႂ် ထူဝ်းၵၢင်ၶမ်ႈ ထူဝ်းၸိူင်ႉၼႆ ၼိုင်ႈပွၵ်ႈ ဝၼ်းပွၵ်ႈ ဢမ်ႇလူတ်းဝႆႉ။ မၢင် မၼ်းၵေႃႈ ၼွၼ်းၸဵၼ်းၸႃး သတ်းႁႅင်ၼႃႇ၊ သတ်းဢမ်ႇထဝ်ႈဢမ်ႇတၢႆ၊ ပႃဢမ်ႇၶၢႆဢမ်ႇသိုဝ်ႉ၊ သၵ်းဢမ်ႇၵႃဢမ်ႇသၵ်းဢမ်ႇလိၼ်သင် မၢင် ပဵၼ်လႆႈ 3 ပီၵေႃႈဢမ်ႇႁူႉ၊ 6 ပီၵေႃႈဢမ်ႇႁူႉ၊ 9 ပီတေလႆႈယဝ်ႉ ၵမ်းၼႆႉ မၼ်းၵေႃႈၶၢမ်ႇၸုၼ်ႉတၢႆ ဢၼ်ၼိုင်ႈဢၼ်လဵဝ် ၵမ်းၼႆႉ မူႇယႂ်ႇၶုၼ်ႁေႃၶမ်း သမ်ႉႁွင်ႉလုၵ်ႈယိင်းမႃးဝႃႈ၊ လုၵ်ႈယိင်းဢႃႈ ၼွၼ်းၼွၼ်း လႆႈၶႃႈပေႃႈ။ ဢၢႆႈၼႆႉ ဢွၵ်ႇၵႂႃႇလႆႈလၢႆပီယဝ်ႉၵႃႈၼႆႉ၊ 9 ပီတေလႆႈၶႃႈဢေႃႈပေႃႈ။ ပေႃးမၼ်းၶိုၼ်းမႃး မႂ်းယႃႇပေဢဝ်။ ၶႃႈလႃႇသင်မေႃႈ ၽူဝ်မေးၽူဝ်လုၵ်ႈ ၽူဝ်ၼူမေးၼူၵ်ႉ မေးၼူ လဵင်ႉလူၵၼ်ပၢႆႈပႅတ်ႈၼႆၼႆႉ ၵႂႃႇမႃးဢဝ်ၵၼ်ၶိုၼ်းယဝ်ႉဢႃႈ။ ပေႃးမၼ်းၸႂ်ႈဢဝ် မၼ်းတေဢဝ်သင်လဵင်ႉၶႃႈ၊ သုတ်းတီႈမၼ်းၵူဝ်ပေႃႈဢဝ်ၶႃႈယူႇ၊ ၵဝ်ယႃႇၵိၼ်မၼ်း။ ဢၼ်ပေႃးဢဝ်ၵႂၢင်ၼၼ်ႉၶႃႈဢေႃႈ၊ ၵဝ်ဢဝ်ၵႂၢင်ၼႆလူင် ၵဝ်ဢမ်ႇဢဝ်မၼ်းလူင်၊ မၼ်းပၢႆႈယဝ်ႉ ၵဝ်ၸႂ်ႈပၢႆႈဢမ်ႇၸႂ်ႈ၊ ၸႂ်ႈတႄႉဢမ်ႇၸႂ်ႈ မၼ်းတိုၼ်းၵူဝ်ဢေႃႈ။ မၼ်းၵူဝ်ၼႃႇ ၵူဝ်လႆႈလဵင်ႉႁွင်ႇမၼ်းၼၼ်ႉၼႃႇမေႃႈ။ ပေႃးမႃး မႂ်းယႃႇပေဢဝ်ၶိုၼ်း၊ ဢဝ်ၶိုၼ်းဢမ်ႇလႆႈမၼ်း။ ၼၢင်းၵေႃႈဢမ်ႇၸႂ်ႈ မိူဝ်းႁႆႈၼႂ်းလုင်းသႅတ်ႉ သႅတ်ႉဝႃႈႁေ ၵမ်းလုၵ်ႈၸၢႆးဢွၼ်ႇလႅၼ်ႈၶဝ်ႈၵႂႃႇဝႃႈ ဢီႈသင်ၼႆႉ ဢီႈသင်ၼႆႉ။ ပူႇသူဢိူၺ်း ပူႇသူၵႂႃႇ ပေႃးလႆႈၸဵပ်းၵၼ် 9 ပီ တေလႆႈလႄႈ ပေႃးမႃးယႃႇပေဢဝ်ၶႃႈ မႃးၼႆႁင်းၵဝ်။ သုတ်းတီႈၵဝ် ပေႃးၸႂ်ထိုင်ၼႃႇ သမ်ႉမႃးယႃႇပေဢဝ်ၼႆ။ ပေႃးၵႂႃႇဝၼ်းၼၼ်ႉ ပႆႇမႃးပွၵ်ႈၼေႃႈ မႄႈၼေႃႈ ပႆႇမႃးပွၵ်ႈၸၢႆး။ ၸၢႆး ၵဝ်တေၵႂႃႇၶႆႈမႄႈ ၵဝ်တေၵႂႃႇၶႆႈ။ မိူဝ်ႈလဵဝ်ၼႆႉ ဢသၢၵ်ႈလုၵ်ႈၵေႃႈလႆႈ တေလႆႈ 12 ဢႃႈလူး ၵိုတ်းၵိုတ်းၵူၺ်း ၼၼ်ႉၼႃႇ။ ၶွင်ၵႂႃႇယူႇလႆႈၶိုၼ်ႈ 3 ပီလူး။ ၵမ်းၼႆႉၼေႃႈ မၼ်းဢဝ်ၵႂႃႇလႆႈ 9 ပီလူး။ ဢၢႆႈလုၵ်ႈၸၢႆးတေလႆႈ 12 ဢဝ်ၼႃႇ။ လုၵ်ႈၸၢႆးၵႂႃႇၼႃႈ မႄႈၼႃႈ တေၵႂႃႇၶႂ်ႈႁႃဢူႈႁဝ်းၵႂႃႇၼႆ သွင်ႇဢိူဝ်ႈ။ ပေႃးၵႂႃႇဝၢၼ်ႈၼၼ်ႉၵေႃႈ ထၢမ်ၵႂႃႇ ဝၢၼ်ႈသူၼႆႉ တွင်ႈမီးၵူၼ်းၸိုဝ်ႈဝႃႈ ၵမ်ႇၽႃႇၼႃႈၼႆ မီးဢၢႆႈဝႃႈၼေႃႈ ၼႆ။ ပူၼ်ႉဝၢၼ်ႈပူၼ်ႉမိူင်းၵႂႃႇ ၶဝ်ႈထိုင်ၶိုၼ်ႈလွႆၵႂႃႇ တီႈၼႆႈၼေႃႈ။ သမ်ႉမႃးၼွၼ်းတႂ်ႈမႆႉတိင်ႇ ၼွၼ်း။ ၵမ်းၼႆႉ ၽီမႃးႁဵတ်းပၢင်ၵုမ်ဢႃႈ ဢုပ်ႇၵႂႃႇၵႂႃႇၶိုၼ်းၶိုၼ်းဢႃႈ ဢုပ်ႇၵၼ်ၵႂႃႇၵႂႃႇၶိုၼ်းၶိုၼ်းၼႆ။ ၽီတူဝ်ၶႃႈ ထၢမ်တူဝ်ၼၼ်ႉၼေႃႈ၊ ၽႂ်ဢႃႈ မႃးၼွၼ်းဢႃႈ မႃးၼွၼ်းတႂ်ႈမႆႉၸဝ်ႈ မႃးၼွၼ်းတႂ်ႈၸဝ်ႈၼႆႉ ၼႆဝႃႈၼေႃႈ။ ပဵၼ်လုၵ်ႈဢွၼ်ႇဝႆႉႁၢႆႉၸႂ် မၼ်းၵေႃႈၶႂ်ႈဢူႈမၼ်းဝႃႈၼၼ်။ ဢူႈမီးလႃႈ ဢူႈမီး မိူဝ်ႈပေႃးဝႃႈ တေ တိုၵ်ႉပတ်းတိၼ်ၶူႈလႆႈပိူၼ်ႈ ပေႃးဝႃႈလႄႈ 2-3 ဝၼ်းၼႃႇ တၢႆဢိူဝ်ႈ။ ပိူၼ်ႈတေႁႅမ်ပႅတ်ႈဢႃႈ ႁႅမ်လႄႈတေတၢႆဢေႈ။ ၶုၼ်ႁေႃၶမ်းထၢမ်မၼ်း မၼ်းၵႄႈလႆႈလႄႈ မၼ်းႁႃပၼ်လႆႈလႄႈ မၼ်းတေတၢႆဢိူဝ်ႈ ဢီႈသင်လႃႇ။ သတ်းဢမ်ႇထဝ်ႈဢမ်ႇတၢႆဝႃႈ ပႃဢမ်ႇၶၢႆဢမ်ႇသိုဝ်ႉဝႃႈ ၵႃဢမ်ႇသပ်းဢမ်ႇလိၼ်ဝႃႈ ပေႃးမၼ်းႁူႉလႄႈ တေပဵၼ်ၶူၺ်ႁေႃၶမ်း ပေႃးမၼ်းႁူႉလႄႈ တၢႆဝႃႈ။ ဝႃႈလုၵ်ႈၸၢႆးမၼ်းလႄႈ မႃးဝႃႈလုၵ်ႈၸၢႆးမၼ်း မၼ်းၽၼ်ႁၼ်ၼၼ်ႉၼေႃႈ။ လႆႈယဝ်ႉဢႃႈ ၵွင်ႉလႆႈၵေႃႈ မၼ်းတိုၼ်ႇ မၼ်းတိုၼ်ႇ မိူဝ်ႈလဵဝ်မႃး ၽီပၼ်ၽၼ်မႃး ဢူႈမၼ်းၼႆႉ ပတ်းတိၼ်ၶူႈလႆ ပတ်းသိၵ်ႈၶူႈလႆ မီးယူႇမိူဝ်ႈပေႃးဝႃႈပီ မၼ်းၵႂႃႇဝႆႉဝႆႉ ထႅင်ႈ 3-4 ဝၼ်းတၢႆဢႃႈ။ မၼ်းတိုၼ်ႇမႃး မၼ်းၵေႃႈသွၵ်ႈၵမ်းလဵဝ် မိူဝ်ႈလဵဝ်မႃးၵေႃႈ မၼ်းၵႂႃႇ ၵျၢပ်ႈၼႃႇ ဢဝ်တီႈပိူၼ်ႈ ၵႂႃႇၽႅဝ်မိူဝ်ႈပေႃးဝႃႈပီၼႆႉ မိူဝ်ႈၽုၵ်ႈဝႃႈ 9 ပီထိုင်ဢႃႈ။ မၼ်းၵေႃႈ ၽႅဝ်ၵၢင် မၼ်းၵေႃႈ တဵင်ႈႁေ မိူဝ်ႈၵႃႈၼၼ်ႉ တိုၵ်ႉထူဝ်းသိပ်းၵူၼ်းလႂ် ထူဝ်း ဢၢင်ႈၶိုၼ်ႈႁေႃမိူဝ်း ၵမ်းၼႆႉၸၢႆး ၵမ်းၼႆႉဢၢႆႈ ၵမ်း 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 ပေႃႈလုင်း တိုၼ်းပတ်းႁႂ်ႈၼႆ ၵူႈဝၼ်း ၵူႈဝၼ်းၶႃႈ ပေႃႈလုင်း။ ပတ်းႁႂ်ႈၼႆ ၵူႈဝၼ်း ၵူႈဝၼ်း ဢၢႆႈဢိူၺ်း။ ၸၢႆးယူႇလႂ်။ ဢေႃႈ ၶႃႈယူႇၵႆဢေႃႈ ၶႃႈမႃးလႄႇဢေႃႈ။ ၵမ်းလႆႈလႆႈၶိုၼ်းဝႆႉ။ ပေႃႈလုင်း တိုၼ်းပတ်းႁႂ်ႈၼႆ ၵူႈဝၼ်းၼေႃႈ။ ပတ်းႁႂ်ႈၼႆ ၵူႈဝၼ်းၼႃႇ။ လၵ်းၶႃႈ လိူၼ်ၵႃႈၶႃႈ ပေႃႈလုင်း။ မၼ်းမီးလၵ်းၶႃႈၵူၺ်း။ မီးလၵ်းၶႃႈ ပတ်းဢူတ်ႇၶႃႈလႃႇ ပေႃႈလုင်း။ ၵၢၼ်တၢင်ႇမဵဝ်းၼႆႉ ႁဵတ်းပေႃႈလုင်းၼႆႉၶႃႈလႃႇ ပေႃႈလုင်း။ ၵၢၼ်တၢင်ႇမဵဝ်းၼႆႉ မၼ်းတၵ်းလႅတ်ႇမႆႈ မၼ်းတၵ်းၽူၼ်။ ပေႃႈလုင်းၼႆႉ ဢမ်ႇပေႃးၶၢမ်ႇလႅတ်ႇၶၢမ်ႇၽူၼ်ၼႆလႄႈ ယွၼ်းႁဵတ်းၵၢၼ်ၼႂ်းႁူင်ဝႆႉဢႃႈ။ ႁဵတ်းသင် ႁဵတ်းၵၢၼ်ၼႂ်းႁူင်ၸိုင် သမ်ႉဢမ်ႇလႆႈလၵ်းၶႃႈၶႃႈလႃႇ ပေႃႈလုင်း။ မၼ်းၸႂ်ႈၼႃႇ မၼ်းၸႂ်ႈၼႃႇ ဢၢႆႈဢွၼ်ႇ။ ပေႃးဢမ်ႇလၢတ်ႈမႂ်းၸိုဝ်ႈ မႂ်းထၢမ်ၵူႈၸိုဝ်ႈ။ တွၼ်ႈၼႆႉ မၼ်းမီးဢပျႅတ်ႈမႃး ၶဝ်ၵူၼ်းၶၢမ်ႇဝူတ်ႈၼႃႇ။ ၶၢမ်ႇဝူတ်ႈၸိူင်ႉၶႃႈလႃႇ ပေႃႈလုင်း။ ၵဝ်မႃးယူႇၼႂ်းသူၼ်မွၵ်ႇလႄႈ ၵဝ်မႃးၵဝ်းလုၵ်ႈယိင်းၸဝ်ႈႁေႃၶမ်းမႃး မႃး ၵဝ်မႃးၵဝ်းလုၵ်ႈယိင်းၸဝ်ႈႁေႃၶမ်း ၵမ်းၼႆႉ ပိူၼ်ႈမႃးထၢမ်ၵဝ်ဝႃႈ ၸဝ်ႈႁေႃၶမ်း ၶမ်ႈၶိုၼ်းထၢမ်ၵဝ်ဝႃႈ ႁႃပၼ်သတ်းဢမ်ႇထဝ်ႈဢမ်ႇတၢႆဝႃႈ ပႃဢမ်ႇၶၢႆဢမ်ႇသိုဝ်ႉဝႃႈ ၵႃဢမ်ႇသၵ်းဢမ်ႇလိၼ်ဝႃႈ ပေႃးႁူႉဝႃႈၼႆ တေလႆႈပဵၼ်ၶူၺ်ႁေႃၶမ်းဢႃႈ ပေႃးဢမ်ႇႁူႉ တေလႆႈပဵၼ်ၽၼ်းတၢႆဝႃႈၼႃႇ။ မိူဝ်ႈၽုၵ်ႈဝႆႉၼႆ မူႇ တေပဵၼ်ၶူၺ်လိၼ်ႁေႃၶမ်း ႁူႉ ၶဝ်ၸဵမ်ၸပ်းလႆႈ 9 ပီ လႆႈလႆႈလႆႈ ၵေႃႈမႃးႁူႉဢိတ်း။ ၸိုဝ်ႈၼၢင်းႁေႃၶမ်းၼႆႉ ဝႃႈႁိုဝ်ၶႃႈလႃႇ ပေႃႈလုင်း။ ၼၢင်းပႃႇၽဝတီႇဝႃႈ။ မိူဝ်ႈၵဝ်ယူႇမိူင်းပႃႇရႃႇၼသီႇၵေႃႈ မီးၵဝ်ၵေႃႉၼၼ်ႉၵေႃႈ ၼၢင်းႁၼ်မႃး ပႃႇၽဝတီႇဝႃႈ။ ၵႂႃႇမိူင်းလႂ်ၵေႃႈ ၺႃးၽႃႉတီႇတီႈ တီႈတႄႇၵွႆၵႃႈလႂ် ဢမ်ႇႁူႉ ဢီႈယၢင်ႇၼႃႇႁူႉ။ ပေႃးဢမ်ႇပႆႇတီႇႁေ ဢမ်ႇပႆႇတီႇႁေ ပႆႇယဝ်ႉၵေႃႈ မႆႈၸႂ်ႈ တီႇမိူဝ်ႈၽုၵ်ႈၼႆႉၵႂႃႇ။ ဢေႃႈ ပေႃႈလုင်းၼႆႉ ပဵၼ်ၵူၼ်းမိူင်းပႃႇရႃႇၼသီႇၼေႃႈ။ ၸႂ်ႈ ၸႂ်ႈ ပဵၼ်ၵူၼ်းမိူင်းပႃႇရႃႇၼသီႇ။ ဢေႃႈ လီၸူမ်းဢႃႈ။ ၵမ်း ဢၼ်ၶုၼ်ႁေႃၶမ်းထၢမ်ပေႃႈလုင်း ပႆႇႁူႉၼေႃႈ။ ပႆႇႁူႉ ပႆႇႁူႉ။ ပေႃးၼၼ်ၼႆ ၶႃႈၼွၼ်းၼႆႉ ယွၼ်းၼွၼ်းၼႆႉၵေႃႈ ပေႃႈလုင်းႁဝ်းၵေႃႈ သိုဝ်ႉၶူဝ်းလႆၼႆႉ ဢမ်ႇလႆႈၶႃႈ ၶမ်းၸူး။ လႆႈယူႇလူး။ မိူဝ်းထၢမ်ယၢင်ႇၶႃႈလႄႈ ပေႃးၼၼ်ၼႃႇ။ ၵေႃႈလႆႈထၢမ်မၼ်းၸၢႆးၵႂႃႇ။ ၸၢႆးႁိုဝ်။ ၵမ်းၼႆႉၵေႃႈ မၼ်းဢဝ်ထူဝ်း သိုဝ်ႉၶူဝ်းလႆၶိုၼ်ႈယဝ်ႉၼေႃႈ၊ ၶူဝ်းလႆသိုဝ်ႉထူဝ်းယဝ်ႉ ၵၢၼ်ႉၶိုၼ်ႈမိူဝ်းၼေႃႈ။ ၶႃႈၸဝ်ႈၶဝ် မိူဝ်ႈလဵဝ်ၼႆႉ မီးဢၢႆႈၸၢႆးဢွၼ်ႇမႃးလႄႇလႄႈ တေၼွၼ်းၸွမ်းၶႃႈ ၵႃႈၵိၼ်ၶူဝ်းလႆၼႆႉ ၶမ်းၸူးၼွင်ႉလႆႈတီႈၶႃႈၸဝ်ႈ။ လႆႈလူး လုၵ်ႉလႂ်မႃး။ ဢေႃႈ မၼ်းမႃးၵႆႁိုဝ်ၶႃႈဝႃႈ။ လႆႈ လႆႈ ပေႃးၼွၼ်းႁႃႉ သွင်ၵေႃႉ။ ဢေႃႈ ပေႃးလႆႈပေႃးၶႃႈ တႄႉၶူဝ်းလႆပေႃးႁႃႉ။ လႄႈ သွင်ပႃႈႁူႉႁိုဝ် ႁဝ်းထၢမ်ၼၼ်ႉ။ ဢေႃႈ ဢမ်ႇႁူႉၶႃႈ ၸဵၼ်းၸႃးလႆႈၶမ်းၸူးလႆႈႁူႉႁႃႉၵႂႃႇ။ ၸဵၼ်းၸႃးတင်းၶိုၼ်းၼၼ်ႉၼႃႇ ပေႃးဢမ်ႇႁူႉဝႃႈၼႆတႄႉ ၶူၺ်တႃႇၶူၺ်ပဵၼ်လီလီယဝ်ႉ။ ဢေႃႈ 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 ၶမ်ႈမႃးၵမ်းၼႆႉၼေႃႈ ၼွႆႉၵေႃႉၵၼ်ၶမ်ႈမႃး လိုၵ်ႉၵေႃႈလိုၵ်ႉမႃးမႆႈ ပိူၼ်ႈၼွၼ်းယဵၼ်သဵင်ႈမူတ်းယဝ်ႉ။ ဢၢႆႈၵေႃႈႁွင်ႉမၼ်း ပေႃႈ ပေႃႈ ပေႃႈ။ ႁွင်ႉၵၼ်ပေႃႈႁႅင်းဢၢႆ။ ႁိူၼ်းမႄႈ ႁိူၼ်းသူမီးၵႆဝႆႉဢႃႈ။ ပေႃႈလူၺ်ႈယင်းပေႃႈ။ မႄႈမႃးပဵၼ်မႄႈမၢႆႈဢႃႈ မႄႈႁၢင်ႈဢႃႈ။ မႄႈဢဝ်တႄႉ မႄႈမၢႆႈၵေႃႈဢမ်ႇၸႂ်ႈ မႄႈႁၢင်ႈၵေႃႈဢမ်ႇပဵၼ်။ ပဵၼ်မႄႈႁိူၼ်းၼေႃႈ မီးၽူဝ်မႄႈမၢႆႈ။ ဢေႃႈ မႄႈၶႃႈတႄႉ မီးၽူဝ်ၵေႃႈဢမ်ႇဝႃႈ မီးၽူဝ်ၵေႃႈဢမ်ႇဝႃႈ ဢေႃႈ။ ဢဝ်မႃးႁွင်ႉၵေႃႈ ပေႃႈ ပေႃႈၼႆ ပေႃးႁိူၼ်းသူဢမ်ႇမီးၵႆၵေႃႈ ႁႃမိူဝ်းလႄႇၶိုၼ်းမႃး။ ၶႂ်ႈမီးၵႆဝႆႉဢေႃႈ။ ၶႂ်ႈမီးၵႆဢေႃႈ။ မီးၵႆဢေႃႈ။ မႃးယူႇလႂ်တႄႉတႄႉၼႆႉ ယူႇၼႂ်းဝဵင်းၼႆႉ ၼွၵ်ႈဝဵင်းဢႃႈ။ ယူႇၼွၵ်ႈဝဵင်းဢႃႈ။ ႁႃႉ ပေႃႈႁဝ်းၼႆႉ ၶႃႈဝႃႈပဵၼ်ပေႃႈၶႃႈၼႆ ဢမ်ႇၸႂ်ႈဢႃႈ။ ဢၼ်ၼႆႉ ၼႃႈမႄႈသူၵေႃႈ ဢမ်ႇႁၼ်ၼႆပွၵ်ႈလႄႈ။ မႃးၶႂ်ႈႁူမ်ႇၽႃႈၵွႆးမႂ်းၼႆႉ။ ႁႄႉ ႁူမ်ႇၽႃႈၵွႆးၶႃႈ။ ပေႃးမၼ်းဝႃႈ ၵဝ်မိူၼ်ပေႃႈသူၼႆ မႂ်းၵူဝ်မႂ်းၵေႃႈ ဢမ်ႇပၼ်မႂ်းႁူမ်ႇၽႃႈၼႆဢႃႈ။ မႂ်း ဝႃႈတႄႉၼၼ်ႉၵေႃႈ ပၼ်ႁူမ်ႇမႃးၵႃႈ ၵူၼ်းၼွႆႉၵေႃႈ ၵၼ်ဢၢႆမွၵ်ႈ။ ဝႃႈၼႃႇ ပေႃႈ ၶႃႈဝႃႈ ပေႃႈႁဝ်းၼႆႉ ပဵၼ်ပေႃႈၶႃႈတႄႉတႄႉ ဝႃႈၼႆဢေႃႈ။ မႄႈသူၵေႃႈ ဢမ်ႇႁၼ်ၼႆပေႃႈ။ ဢၼ်ႁၼ်ၼႆႉ မိူဝ်ႈ 9 ပီမႃးၼႆႉၵွႆးယဝ်ႉ ပေႃႈ။ မိူဝ်ႈၽွင်းယၢမ်းဢွၼ်တၢင်းၼႆႉ မိူဝ်ႈပေႃႈႁဝ်းတေၽၢတ်ႇဝၢၼ်ႈၽၢတ်ႇမိူင်းမႃးၼၼ်ႉ ပေႃႈႁဝ်းဢဝ်လုၵ်ႈၸၢႆးသႂ်ႇတၵ်းႁႂ်ႈလႄႈ ၼူမ်ၼူမ်ၸုပ်ႇၸုပ်ႇဢူႈ ႁႂ်ႈမႄႈႁဝ်း ဢမ်ႇၸႂ်ႈဢႃႈ။ ယင်းၼႆႉ ဢၢႆႈၵဝ်တူၵ်းၸႂ်ၼႆ ၸိူင်ႉၼႆၵေႃႈဝႃႈမႃး ၵမ်ႇမၵၢၼ်ႇၼူမ်ၵႂႃႇၸုပ်ႇ မႂ်းပွၵ်ႈသေ မိူဝ်ႈပေႃႈတေဢွၵ်ႇမိူင်းပႃႇရႃႇၼသီႇမႃးဢေႃႈ ဢၼ်ပူႇႁဝ်းဢဝ်ၵွင်ဝႆႉႁႂ်ႈလႄႈ ပူႇႁဝ်းသမ်ႉၵႂႃႇဢွၵ်ႇၼွၵ်ႈမၢၼ်ႈဝႃႈဢေႃႈ။ ပေႃႈႁဝ်းၼႆႉ ပဵၼ်လုၵ်ႈ ၶိင်းႁဝ်း ၶိင်းပျေႃႇၼၢႆးပျေႃႇႁေ ၶႃႈၼႆႉလႆႈ 8 လိူၼ်လႄႈ ဢၼ်ဢဝ်ၶႆႇၼူၵ်ႉၸွၵ်ႇလႄႈ မၢၵ်ႇၼွတ်ႈမိူဝ်းယွၵ်ႇၶႃႈလႄႈ ယေႇၵၼ်ႁႆႈသဵင်ႈသဵင်ႈႁေ မိူဝ်ႈလႆႈမႄႈၶႃႈလႆႈ 3 လိူၼ်လႄႈ ပဵၼ်လုၵ်ႈႁဝ်း မႄႈလုၵ်ႈပေႃႈလုၵ်ႈ မႃးယူႇၼႂ်းထိူၼ်ႇႁေ ၵႂႃႇလႆႈၵွင်ၽီဢွၵ်ႇၸွၵ်းၼႆႉ ယူႇ 3 ပီႁေ ၵမ်းၼႆႉ ဢမၢတ်ႈၶဝ်သမ်ႉ ၶိုၼ်းမိူဝ်းပႃးႁဝ်းမႃးလႄႈ ၵမ်းၶိုၼ်းမႃးယူႇလႆႈ 3 လိူၼ်ၵူၺ်းလႄႈ ပူႇႁဝ်းၼၼ်ႉ ဢဝ်ၵွင်ပေႃႈႁဝ်းႁေလႄႈ ပေႃႈႁဝ်းသမ်ႉၵူဝ်လႄႈ ပႃးႁင်းၵေႃႉလဵဝ်ၵူၺ်း ပေႃႈဢမ်ႇၸႂ်ႈႁိုဝ်ပေႃႈ။ ၸႂ်ဢိူၺ်း ၸႂ်ဢိူၺ်း ပေႃးဝႃႈၼႆ ၸႂ်ဢိူၺ်း ၵဝ်ၸႂ်လဵၵ်ႉၼႃႇ ၸႂ်ဢိူၺ်း ၵဝ်ၸႂ်လဵၵ်ႉၼႆႉ မိူဝ်ႈၵဝ်ဢမ်ႇၸမ်တၢႆ မႂ်းဢမ်ႇမႃးလႃႈ ဢၢႆႈဢိူၺ်း။ ၵဝ်လႆႈႁၼ်ၼႃႈမႂ်းၶိုၼ်းၼႆၵူၺ်း ဢူႈ၊ ၵဝ်လႆႈႁၼ်ၼႃႈမႂ်းၶိုၼ်းၼႆၵူၺ်း။ မိူဝ်ႈၵဝ်ဢမ်ႇၸမ်တၢႆၵေႃႈ လုၵ်ႈၵဝ်သမ်ႉမႃးဝႃႈ၊ ၵဝ်ဢမ်ႇလႆႈႁၼ်ၼႃႈမႂ်းၶိုၼ်းၼႆၵူၺ်း ႁိုဝ်ၼႆ။ မိူဝ်ႈၽုၵ်ႈမႃး ၵဝ်ဢမ်ႇႁူႉ ဢူႈ။ ဢၼ်ပိူၼ်ႈထၢမ်ၵဝ်ၸိူဝ်းၼၼ်ႉ ၵဝ်ဢမ်ႇႁူႉ ၶေႃႈၵၢမ်ႇၸႃႇၵၢမ်ႇ ၵေႃႈလႆႈမႃးပၼ်ပိူၼ်ႈ။ တၢႆ ပေႃႈတၢႆ မႂ်းမႃးၵေႃႈလီယူႇလႄႈ ၶိုၼ်းမိူဝ်းမွၵ်ႇမႄႈသူၶိုၼ်းၼႆႉ မႄႈသူ ယူႇလီယူႇဢႃႈ။ ဢေႃႈ ယူႇလီဢေႃႈ။ ပူႇသူလူး ပဵၼ်ႁိုဝ် တွင်းတၢႆဢႃႈႁိုဝ်။ ဢေႃႈ ပူႇႁဝ်းၵေႃႈဢမ်ႇတၢႆၶႃႈ။ ၼၼ်ႉၼႃႇ မၼ်းၸၢင်ႈမိူဝ်းမူႇ သင်ဝႃႈပူႇသူတၢႆၼႆၵေႃႈ ႁႂ်ႈလၵ်ႉပၢႆႈၶိုၼ်းၼႆ။ ပူႇသူဢမ်ႇတၢႆ မိူဝ်းၵေႃႈတၢႆ ယူႇၵေႃႈတၢႆ ၸၢင်ႈဝႃႈႁိုဝ်။ ၸၢႆးဢိူၺ်း ၸၢႆး ၵႂႃႇမႃး ပေႃႈလုၵ်ႈလႆႈၺႃးၵၼ်ၶိုၼ်းၼိုင်ႈဝႆႉ။ ၸၢႆးဢိူၺ်း မိူဝ်ႈၵၢင်ဝၼ်း မိူဝ်ႈႁၼ်ၼႃႈၵၼ်လီလီၵေႃႈ လုၵ်ႈၸၢႆးၵေႃႈဢမ်ႇလၢတ်ႈလူး။ သမ်ႉပေႃးလိုၵ်ႉမႃး တၢင်ႇၼႃႈ ၸင်ႇမႃးလၢတ်ႈ။ လွင်ႈမႄႈၸၢႆးလၢတ်ႈ ထၢမ်မႃးၵဝ်ၼေႃႈ။ မႄႈႁဝ်းလၢတ်ႈၶႃႈမႃးတႄႉဝႃႈ မႄႈႁဝ်းၼႆႉ မၢင်ဝၼ်းၵိၼ်ၶဝ်ႈ ပေႃးလိုမ်းၵိၼ်ၼမ်ႉ၊ မၢင်ဝၼ်းၵိၼ်ၼမ်ႉ ပေႃးလိုမ်းၵိၼ်ၶဝ်ႈ။ မႄႈႁဝ်းၼႆႉ မႆႈၸႂ်ယွၼ်ႉပေႃႈႁဝ်းဢေႃႈ။ မႄႈႁဝ်းသင်ႇမႃးဝႃႈ ပေႃႈႁဝ်းၼႆႉ မႃးတႄႇလၢႆႁိူၼ်းတၢႆယေး လႆႈမေးလၢႆၵေႃႉၵေႃႈ ႁႂ်ႈဢဝ်မိူဝ်းသဵင်ႈသဵင်ႈ ဝႃႈၼႆဝႃႈ။ မႄႈႁဝ်းသင်ႇလုၵ်ႈမႃးၸိူင်ႉၼႆဢေႃႈ။ မႄႈသူၼႆႉ ဢမ်ႇၵႅတ်ႇၶႄဢမ်ႇထိင်း ဝႃႈၼၼ်ၼေႃႈ။ ဢမ်ႇၵႅတ်ႇၶႄဢမ်ႇထိင်းၶႃႈ။ ၶႂ်ႈလႆႈမိူဝ်းဝႃႈ ဢဝ်လၢႆၵေႃႉၵေႃႈ ဢဝ်မိူဝ်းႁႃမႄႈဢေႃႈဝႃႈ။ ဢူၺ်း မႄႈသူၼႆႉ မၼ်းတိုၼ်းလီ ဝႃႈလီ တႄႉၵႃႈႁၵ်ႉပေႃႈႁၵ်ႉမႄႈ ႁၵ်ႉလီၵူဝ် ႁၵ်ႉၸဝ်ႈႁၵ်ႉၽူဝ်ၼႆႉ ၶႂ်ႈၸၢင်ႈၵွင်ႈၸၢင်ႈ ၶႂ်ႈႁၵ်ႉၵွင်ႈမၼ်း ႁၵ်ႉမၼ်းၸႂ် ၵွပ်ႈပိူဝ်ႈႁၵ်ႉပေႃႈမႄႈၼႆႉ လီၵူဝ် တွင်းဝႃႈ ဢဝ်ၶွင်ၽူဝ်ၵေႃႈ လႆႈၵႂႃႇၼႄၼၼ်ႉၼႃႇ မိူဝ်ႈဝႃႈ ၸႂ် သင်ၸိူဝ်ႉပူႇသူဢမ်ႇဢဝ်ၵွင်ႈၵေႃႈ တႄႉမၼ်းၵေႃႈပဵၼ်သင်လႃႇ။ ဢေႃႈ ပေႃႈႁဝ်းပႆႇႁူႉၼေႃႈ ဢၼ်ပိူၼ်ႈထၢမ်ၼေႃႈ ပေႃႈၼေႃႈ။ ၵဝ်ႁူႉ ပေႃးၵဝ်ႁူႉတႄႉၵေႃႈ မၼ်းယၢပ်ႇႁၢင်ႈ ၼၢင်းပၽဝတီႇမိူင်းၼႆႉၵေႃႈ ပဵၼ်မေးၵဝ်ယဝ်ႉၵေႃႈ ၼႆ။ သင်မၼ်းတႄႉ မႄႈသူတႄႉ လႆႈမေးမႂ်ႇတႄႉ။ ပေႃႈ ပေႃႈ ၶႃႈလုၵ်ႈတႄႉ ႁူႉ။ မႂ်းႁူႉဢႃႈ။ ႁူႉ။ ဝႃႈႁိုဝ် ဝႃႈႁိုဝ်။ သတ်းၶဝ် သတ်းဢမ်ႇထွမ်ႇတၢႆ ၼမ်ႉလႆၾႆးပႆ သတ်းမဵဝ်းၼႆႉၼႆႉ ဢူႈ ပႃးဢမ်ႇၶၢႆ ဢမ်ႇသိုဝ်ႉ ပဵၼ်မဵဝ်းၼႆႉၼႆႉ ၵႃႈဢမ်ႇသၵ်း ပဵၼ်မဵဝ်းၼႆႉ။ ဢေႃႈ ၼၼ်ႉၼႃႇ ၼၼ်ႉၼႃႇ ႁႃႉ မေႃ ႁႆး ၵေႃႈပေႃးၶႂ်ႈမိူဝ်းလၢတ်ႈၶိုၼ်းလႄႈ မႂ်း ဢူၺ်း ၸႂ်ႈဢဝ်ၸႂ်ႈ ၸႂ်ႈဢၢႆႈ ပေႃးပဵၼ်ၼႆတႄႉ ဢွင်ႇမႂ်း ဢွင်ႇ ဢွင်ႇ ၵွႆးၵႃႈ မဵဝ်းၼႆႉတႄႉ ပေႃးသင်ၽဵင်ႇလုၵ်ႈၸၢႆးပေႃးတႄႉ ၶႂ်ႈမွၵ်ႇၵေႃႈ မဵဝ်းဢေႃႈ။ ပေႃးတေမိူဝ်းလၢတ်ႈၼႆ ဢမၢတ်ႈတင်းသဵင်ႈ ၸူႉၵၼ်ႁေ သထေးၶဝ် ၸူႉၵၼ်ႁေ ၵူၼ်းႁူႉၵူၼ်းႁၼ်ၶဝ်မႃး ၸူႉၵၼ်ႁေ ပေႃးႁဝ်းၸင်ႇၵွႆႈလၢတ်ႈ တႅၵ်ႇတႅၵ်ႇလႅင်းလႅင်းၼႆ လီဢေႃႈ။ ၸႂ်ႈတႄႉၼေႃႈ ၶႄႈၼၼ်ႉလီဢေႃႈ။ မိူဝ်ႈၽုၵ်ႈၵွၼ်ႇၵႂႃႇ ၵူၼ်းၼၼ်ႉ မိူဝ်ႈလႅင်းမႃး မၼ်းၵေႃႈ ၶယုၵ်ႉၶယၢင်ႈၶိုၼ်ႈမိူဝ်းၵမ်းလဵဝ်ႁေ ႁူႉႁိုဝ် လွင်ႈတၢင်းႁူႉတၢင်းႁၼ်ၼႆႉတႄႉ ဝႆႉႁဵတ်းၼၼ်ၵွၼ်ႇၶႃႈ။ ၵူၺ်းၵႃႈ ပေႃးတေလၢတ်ႈၵႂၢမ်းယေးၶေႃးၼၼ်ႉၼႆ ႁႂ်ႈလႆႈမီးသၢၵ်ႈသေႇသေၼႆၶႃႈ။ လၢတ်ႈလီလၢတ်ႈဢမ်ႇလႆႈၶႃႈ။ ၵႂၢမ်းၼႆႉ မၼ်းၼဝ်ႈ မၼ်းမူမ်ႇဝႆႉႁိုင်ၼႃႇ မၼ်းၶႂ်ႈၼဝ်ႈဢႃႈၶႃႈ။ 9 ပီၵေႃႈ တေမိူဝ်ႈၼႆႉဢဝ်ၶႃႈ။ ၵူၺ်းၵႃႈ ၸဝ်ႈၶႂ်ႈႁူႉၼႃႇၼႆၵေႃႈ ႁွင်ႉဢမၢတ်ႈၵေႃႈပၼ်ၶႃႈလႄႈ ႁွင်ႉသထေးပၼ်ၶႃႈလႄႈ ႁွင်ႉပုင်ႇၼႃးၵေႃႈပၼ်ၶႃႈလႄႈ ဢယႃႇႁိယႃႇၶၢမ်ႇႁွင်ႉမႃးသေသေၶႃႈ။ ဢမ်ႇလၢတ်ႈၶႃႈဝႃႈ ႁိူဝ်ႉ ပၢၼ်ၼၼ်ႉယဝ်ႉႁႃႉ။ ဢေႃႈ ပၢၼ်ၼၼ်ႉႁႃႉ ႁိုင်ႁႃႉ လူးၸဝ်ႈၵေႃႈ ၵူၼ်းၼွၵ်ႈၶမ်းၵေႃႈ ႁွင်ႉၵေႃႈႁွင်ႉၵႂႃႇ။ ပေႃးထၢၼ်ႈဝႃႈ သူႁူႉၵေႃႈ သူလီၵႂႃႇတဵမ်ဝႆႉလႂ်မေႃႈ၊ သူႁူႉ သူမႃးၶိုၼ်ႈၵွင်ႈၶိုၼ်ႈၵၢင်ႇထၢင်ႇဢဝ် ထၢင်ႇဝႃႈႁဝ်းတေႁွင်ႉလႆႈ ဢမ်ႇၸႂ်ႈ။ ႁွင်ႉမႃးမူတ်း မႃးၸူၼ် လႃႈလႄႈ ဢဝ်ၼႆႉ မႃးသေယဝ်ႉ ၼေႃႈၼေႃႈ တီႈၶႃႈ ဢၼ်ၸဝ်ႈႁဝ်းလူဝ်ႇသတ်း ဢမ်ႇထဝ်ႈဢမ်ႇတၢႆၼေႃႈၼႆႉတႄႉ မၼ်းပဵၼ်သတ်ႉၸႃႉၶႃႈၼႆႉ။ ပႃဢမ်ႇၶၢႆဢမ်ႇသိုဝ်ႉ ပဵၼ်ပႃၼႃႈတီႈပႃတႃၼၼ်ႉၶႃႈၼႆႉ။ ၼႆႉ ပႃဢမ်ႇၶၢႆဢမ်ႇသိုဝ်ႉၶႃႈ ပိူၼ်ႈၶႂ်ႈလႆႈၵေႃႈဝႃႈဝႆႉတီႈၶႃႈၼႆႉ။ ၵႃႈဢမ်ႇသၵ်းဢမ်ႇပဵၼ်ၵႃႇယၶႃႈၼႆႉ။ ၵႃႇယၶၼ်ႇထႃႇ တူဝ်ၵူၼ်းႁဝ်းၶႃႈၼႆႉ ပဵၼ်ၵရုၼႃႇ တီႈဢၼ်ႁၵ်ႉပိူၼ်ႈၼၼ်ႉၶႃႈၼႆႉ။ ၵႃႈဢမ်ႇသၵ်းဢမ်ႇပဵၼ် ဢၼ်ၼႆႉ မၼ်းပဵၼ်သတ်းဢမ်ႇထဝ်ႈဢမ်ႇတၢႆၼႆႉ ပဵၼ်သတ်ႉၸႃႉၶႃႈ။ သတ်ႉၸႃႉပႃႇရမီႇလူးၼႆႉ ပဵၼ်ၵႂၢမ်းလီၵႂၢမ်းယၢပ်ႇ လၢတ်ႈယဝ်ႉႁႂ်ႈၵၼ် လၢတ်ႈယဝ်ႉႁႂ်ႈမၼ်ႈၵႅၼ်ႇ။ ၼမ်ႉလႆၾႆးမႆႈ သူပဵၼ်ၽြႃးပေႃးပဵၼ် သူလႆႈၼိပ်ႉပၢၼ်ႇပေႃးလႆႈ ပဵၼ်သတ်ႉၸႃႉၶႃႈ။ ၸဝ်ႈဢမ်ႇထဝ်ႈဢမ်ႇတၢႆၵေႃႈ လွၼ်ႉၵေႃႈယိပ်းလႆႈ ၵူၼ်းလူင်ၵေႃႈယိပ်းလႆႈ ပႃဢမ်ႇၶၢႆဢမ်ႇသိုဝ်ႉ ပႃၼႃႇႁႃႉ ပဵၼ်သိၼ်ႁႃႉ ၵႃႈဢမ်ႇသၵ်းဢမ်ႇပဵၼ် သမ်ႉပဵၼ်တူဝ်ၵူၼ်းၶႃႈ။ ပဵၼ်ၵရုၼႃႇ မဵတ်ႉတႃႇၵရုၼႃႇၶႃႈ။ ၸဝ်ႈ သူႁူႉယဝ်ႉ သူဢမ်ႇလၢတ်ႈတဵမ်လႂ် ၸႂ်ႈဢိူဝ်ႈၼႆ ၸႂ်ႈဢိူဝ်ႈ မဵဝ်းၼႆႉတႄႉ ဢမ်ႇလၢတ်ႈၵမ်းလဵဝ်ၶႃႈၸဝ်ႈ။ ထုၵ်ႇလႆႈပၼ်လႆႈ ထုၵ်ႇသုမ်းပၼ်သုမ်း မဵဝ်းပိူၼ်ႈပႆႁူၵၼ်ၼႆ လူး မၼ်းၸမ်ၶီၵမ်းလဵဝ်ၸဝ်ႈၵေႃႈ ပိူၼ်ႈမီးဢႃႇယုၶၢမ်ႇၶႃႈလူး။ သူလႆႈပတ်းတိၼ်ၽူႈလႂ် ႁဝ်းလႆႈၵူဝ်သူဝႆႉၼမ်ႉၼႂ်းၸႂ်ၼွၵ်ႈ။ မိူဝ်ႈလဵဝ်ၼႆႉႁိုဝ် ႁူႉယဝ်ႉလူးၼႆႉ သူၶႂ်ႈလႆႈႁင် ၼေႃႈ လုၵ်ႈၶႃႈၸဝ်ႈ တီႈဝႃႈ ၶႂ်ႈလႆႈဝၢၼ်ႈ ၶႂ်ႈလႆႈမိူင်းၼႆၵေႃႈ ၸဝ်ႈမီးယူႇ။ ၶႂ်ႈလႆႈလုၵ်ႈယိင်းၸဝ်ႈၼၼ်ႉၼႃႇ လုၵ်ႈၶူၺ်ၸဝ်ႈၵေႃႈမီးလူး ၵေႃႈလႆႈပၼ်ၵူၺ်း။ ဢၢႆႈဢွၼ်ႇမႃးဝႃႈလူး ယူႇယဝ်ႉၼၼ်ႉ။ ဢေႃႈ ၼၼ်ႉပဵၼ်လုၵ်ႈၸၢႆးၶႃႈၶဝ်ၶႃႈ။ ဢေႃႈ လုၵ်ႈလႂ်မႃး လုၵ်ႈမိူင်းပႃႇရႃႇၼသီႇမႃးၶႃႈ။ ပဵၼ်လုၵ်ႈ မႄႈပဵၼ်ၵေႃႉလႂ် မႄႈပဵၼ်ၼၢင်းႁၢၼ်မႃႇပႃႇဝတီႇ လုၵ်ႈယိင်းၸဝ်ႈႁေႃၶမ်းလူင် မိူင်းပႃႇရႃႇၼသီႇၶႃႈ။ လုၵ်ႈၸၢႆးၶႃႈမႃးႁွင်ႉမိူဝ်းၶႃႈ။ ဢေႃႈ ဢႃးယူဝ်း ယူဝ်းဝႃႈ ၵူၼ်းမႃးယူဝ်းမႃးတၢင်းဝႆႉၼႃႇ။ ၵူၼ်းမီးၼႃႈယႂ်ႇတႃလူင်ၵေႃႈ ယူႇၵူၼ်းၼႃႇ ယႃႇပေဝႆႉၼမ်ၼႃႇ ၸႂ်ၼွႆႉ ယႃႇၽွၵ်ႈသဵတ်ႈၸႃႇၼိူဝ်ၵၼ်ၼႆႉ။ ဢႃးလူဝ်း ၼေႃႈ လီၶႃႈၸဝ်ႈ ၼေႃႈ ပၼ်ႁႂ်ႈၵွႆသွင်မင်ႇၵလႃႇၵမ်းၼႆႉ 7 ဝၼ်း 7 ၶိုၼ်း ဢႃးလူဝ်း ၸူဝ်ႈၼႃႈၼေႃႈ ယူႇလႆႈ 3 လိူၼ် ၶုၵ်းၸႂ်လႆႈ ၶႂ်ႈၸႂ်ထိုင်ဢမႆႈ ဢႃး ၼႃႈ လုၵ်ႈတူၵ်းမိုဝ်းလူး မိူဝ်းပေႃႈ မိူဝ်းပေႃႈ မိူဝ်းမိူင်းႁဝ်းၼႆႉၼေႃႈ ၸူဝ်းၵၼ်မႃး ၸူဝ်းၵၼ်ၶိုၼ်းမႃး ၵမ်းၼႆႉၼေႃႈ ပွၵ်ႈပၢႆႇမႃး မိူဝ်ႈယၢမ်းၶႂၢင်ႉၸဝ်ႈႁေႃၶမ်းၼေႃႈ ဢေႃႈ ၶႃႈလုၵ်ႈၶူၺ်ၶဝ်ယွၼ်းမိူဝ်းၶႃႈ ၶႂ်ႈလႆႈဢဝ်မိူဝ်း ယွၼ်းသိုဝ်ႉမိူဝ်း 3 လၢၼ်ႉ သိုဝ်ႉၼႆႉယွၼ်းမႃး 3 လၢၼ်ႉၼႆ လုၵ်ႈယိင်းမႃး ၶႃႈတေမိူဝ်းၸွမ်းၽူဝ်ၶႃႈ ၸင်ႇဝႃႈ လုၵ်ႈမိူဝ်းဢႃႈ ၼႆဝႃႈ မိူဝ်းဢေႃႈ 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 ၼႆ မႃးလူး ၵေႃႈၼႆ ယွၼ်းဢၶႂၢင်ႉၽူဝ် ယွၼ်းဢၶႂၢင်ႉပေႃႈၶဝ် ပေႃႈၶဝ်ၵေႃႈပၼ်မႃး ၶႃႈၽူဝ်မေးၶီႇၸၢင်ႉမင်ႇၵလႃႇမႃးၼႆလူး သိုၵ်း 3 လၢၼ်ႉၼႆ တႅမ်ႈၸဝ်ႈမႃး ပေႃးတၼ်းတူဝ်တၼ်းပဵၼ်လႆႈ ယိုတ်းယိုတ်းလူး ပေႃးဝႃႈမႃးဝႅင်းဢႃႈ မိူင်းပႃႇရႃႇၼသီႇႁွပ်ႈယဝ်ႉ ပေႃးလႆႈဝႃႈ ႁဵတ်းလႆႈႁႂ်ႈၶဝ်ဝဵင်းမိူဝ်းလူး။ ၶႅတ်ႇၶႅတ်ႇၶႅတ်ႇ တႅမ်ႈၶဝ် လဵင်ႉလဵင်ႉ လႃႈ ၸုမ်းလႄႈ မိူဝ်းၸၢင်ႈၶၢင်ႈ ဢဝ်ထူဝ်းလၢႆးမိုဝ်းဝႃႈ ၵၢမ်ႇၽၢၼ်ႇ ႁဵတ်းၼႆလူး မၼ်းၼႆႉ မႂ်း ထူဝ်းသူႇသႅင် ၵၢမ်ႇၽၢၼ်ႇ ႁဵတ်းၼႆလူး။ ၶုၼ်ႁေႃၶမ်းၼႆႉ ႁၼ်လိၵ်ႈဝႆႉ ၶဝ်ႁူဝ်ၸႂ် ဢိၵ်ႇ ၼႆ ၶႂႃႉမႃး ၽွင်းမိူင်းၶဝ် မႃးၸုၵ်းၵၼ်မူတ်း။ မိူဝ်ႈလဵဝ်ၼႆႉ ၸိူၼ်းၸၢႆးယၢပ်ႇယဝ်ႉ လိၵ်ႈၽိုၼ်ၼႆႉ ၵဝ်ပႆႇႁတ်းႁေႃး ပေႃးႁဝ်းပႆႇၸုင်ၵၼ် မိူဝ်ႈလဵဝ်ၼႆႉ ၸုင်ယဝ်ႉ ၵဝ်ႁေႃးၼႄသူၼႃႈ ၼေႃႈ ၼေႃႈ ႁေႃးၶႃႈသၢဝ် မႃးသိုပ်ႇၽြႃး ၼႆသိုဝ်ႈဝႃႈ ထိုင်ပေႃးၽြႃးၶႃႈမႄးတေႃႇဝႃႈ ၸွမ်းၼင်ႇလွင်ႈတၢင်းမီးပႃႈတႃၼႆႉၶႃႈဢေႃႈဝႃႈ။ ၼိုင်ႈ ပေႃးၽြႃးၶႃႈမႄးတေႃႇႁဝ်း ယူႇလီယူႇၶႃႈႁိုဝ်ဝႃႈ။ သွင် ၼႃႈႁၢၼ်မႃးပႃႉၽဝတီႇၼၼ်ႉ ပဵၼ်ဢၼ်ယူႇလီၵိၼ်ဝၢၼ်ဢေႃႈၶႃႈႁိုဝ်ဝႃႈ။ သၢမ် ဢမၢတ်ႈၶဝ်ၸဝ်ႈ ၸႃႉဢၼ်ၵတ်ႉၶႅၼ်ႇၼႃႇၼၼ်ႉ ၶဝ်ၸဝ်ႈႁႂ်ႈလွၼ်ႈသိူဝ်ႈပတ်ႉၶႅပ်းပိူဝ်ႈၶႃႈဢိတ်းၼိုင်ႈဝႃႈ။ သီႇ ဝၢၼ်ႈမိူင်းလူင်ပႃႇရႃႇၼသီႇၼၼ်ႉ ပေႃးတေပၼ်ၽႂ်ဝႃႈ။ လွင်ႈတၢင်းၼႆႉၵေႃႈ ၼႆႉဝႆႉၶႃႈဝႃႈ။ ဢၼ်ၵဝ်တႄႉ ပႆႇဝႃႈတေပတ်ႉၶႅပ်းလွၼ်ႈသိူဝ်ႈ ၵေႃႈယူႇမီးသွၼ်ႉပုၼ်ႈထႅင်ႈဝႆႉ ၵေႃႈၼႆ။ ၵဝ်ပေႃးၶႂ်ႈသၼ်ႇၼႆႉၵဝ်။ သမ်ႉတေဝႃႈ ႁႂ်ႈလွၼ်ႈသိူဝ်ႈပတ်ႉၶႅပ်းပိူဝ်ႈမၼ်းၼႆၵေႃႈ တိုၼ်းႁႂ်ႈဢႃႈ၊ တူဝ်မီးသွၼ်ႉသိူဝ်ႈသွၼ်ႉပုၼ်ႈထႅင်ႈဝႆႉဢႃႈ။ သိူဝ်ႈဝႃႈ ႁိုဝ် ၶႅမ်ႉမႃးႁဝ်း ၼႆႉ ဢၼ်ႁၵ်ႉၼႆႉဝႃႈၼေႃႈ မဵဝ်းၼႆႉ ၸၢင်ႈဝႃႈၶႃႈ လီၵႂႃႇၽိတ်းၵႂႃႇပၢင်းမႃး ဢၼ်ၼႆႉၶႃႈၼေႃႈ တႃႇႁူႉၼေႃႈ ၼႆႉ ဢၼ်ႁၵ်ႉၼေႃႈ ၵႂၢမ်းဢၼ်ႁၵ်ႉၼႆႉ ဢၼ်ၵႂႃႇၵႂႃႇၸၢင်ႈဝႃႈၼေႃႈ ဢၼ်ၼႆႉတႄႉ ၸၢင်ႈဝႃႈၶႃႈ လီႁဵတ်းၸိူင်ႉၵေႃႈ ဢဝ်ၸဝ်ႈဝူၺ်ႇၽၢၼ်ႇဝႃႈလီၶႃႈၼေႃႈ တႃႇႁူႉၼေႃႈ ၼႆႉ ဢၼ်ၵႂႃႇၵႂႃႇၸၢင်ႈ ယွၼ်ႉၸၢင်ႈၼႃႇ သမ်ႉဢၼ်ၼႆႉတႄႉ ၸႂ်ႈတႄႉ ၸႂ်ႈၶႃႈၸဝ်ႈ လႅဝ်းၽႂ်ၵေႃႈ ၽၼ်းမၼ်းၶိုၼ်းၶႃႈ ၸဝ်ႈၵေႃႈ ဝႆႉယင်း ၵႂၢင်ႈၼၼ်ႉ ၸဝ်ႈဢဝ်ႁႆႈ ႁႆႈႁိုဝ်ၵေႃႈတၢႆလႄႈ ၶဝ်မႃးမီးၼႂ်းႁိူၼ်းၼႂ်းလွႆၸိူဝ်းၼႆႉ သူဝၢင်းၸဝ်ႈၵေႃႈ ပေႃးထၢၼ်ႈဝၢင်းၵျႃႉၼႃႇ တေၵႂၢင်ႈၼၼ်ႉ ႁႆႈႁိုဝ်ၵေႃႈတၢႆၵေႃႈလူး ၸႂ်ႈတႄႉၼေႃႈ ၸႂ်ႈတႄႉၶႃႈၸဝ်ႈၵေႃႈ လၵ်ႉဢဝ်ၵႂၢင်ႈဢွၵ်ႇမႃးယဝ်ႉ ၶုၼ်ႁေႃၶမ်းမႃးတိုၵ်ႉမႃး ၵႂၢင်ႈႁူၺ်ႇၼႆႉ ၵေႃႈႁႆႈဝႆႉလႆႈၸိုင် ဢၼ်ပဵၼ်သိုၵ်းပဵၼ်သိူဝ် မႃးမီးယူႇၼႂ်းႁူၺ်ႈၼႂ်းလွႆၸိူဝ်းၼႆႉ သိုၵ်းမိူင်းပႃႇပေႃးပႄႇၵီႈမီးၵေႃႈ ၸၢင်ႈထုၵ်ႇတၢႆႁႂ်ႈတၢႆသဵင်ႈသဵင်ႈ ၸၢင်ႈထုၵ်ႇတၢႆႁႂ်ႈမိူဝ်းၶိုၼ်းသဵင်ႈသဵင်ႈ ပႄႉပဵင်းမိူဝ်းသဵင်ႈသဵင်ႈ ပႄႉပဵင်းတၢႆသဵင်ႈသဵင်ႈ ပႄႉပဵင်းမိူဝ်းသဵင်ႈသဵင်ႈ ပႄႉပဵင်းတၢႆသဵင်ႈသဵင်ႈ ၵေႃႈပဵၼ်ႁၢင်ႈ တၢႆၵေႃႈတၢႆ မိူဝ်းၵေႃႈမိူဝ်း ၸိုင် ပႄႉပဵင်းတၢႆသဵင်ႈသဵင်ႈ ပႄႉပဵင်းမိူဝ်းသဵင်ႈသဵင်ႈ ပဵၼ်ၼႆ သမ်ႉၵေႃႈ ၸိုင်ၸၢမ်းတူၺ်းၵေႃႈ မၼ်းၵေႃႈ မူႇႁိုင်ၼႃႇ ဢမ်ႇပဵၼ်ၼႆၼေႃႈ မၼ်းပဵၼ်ၼႆၼေႃႈ ၵေႃႈလႆႈ ၶုၼ်ႁေႃၶမ်း ႁွင်ႉလုၵ်ႈယိင်းမႃးဢဝ်လူး လုၵ်ႈယိင်း ၼႃႇၼႃႇ တႃႇႁဝ်းၼႃႇ ၵႂၢင်ႈႁိုဝ်ၵေႃႈၼႆႉ ပေႃးႁႂ်ႈ ႁႂ်ႈပိူၼ်ႈတၢႆၵေႃႈတၢႆ ႁႂ်ႈပိူၼ်ႈလိပ်းၵေႃႈလိပ်း ၶႃႈၼေႃႈ ႁႂ်ႈပိူၼ်ႈမိူဝ်းၵေႃႈမိူဝ်း ႁႂ်ႈပိူၼ်ႈယူႇၵေႃႈယူႇ ၵေႃႈႁႂ်ႈမၼ်းပဵၼ်ၼႃႇ ႁႂ်ႈ 2 ဝၼ်းၼႃႇ ပိူၼ်ႈႁိုဝ် တၢႆႁဵဝ်ႇ ႁိုဝ် ယင်းၶႆႈ ဢၼ်ၼၼ်ႉတႄႉ မၼ်းၸႂ်ႈၶႃႈ ပေႃးလႆႈၵူၼ်းၵၢပ်ႈယႂ်ႇမုၼ်သုင်ၶႃႈလူး ပေႃး သမ်ႉတေမႃးႁႆႈၵႂၢင်ႈဢၼ်ၼႆႉ ၵႂၢင်ႈတႅမ်ႇၵႂၢင်ႈယွၼ်ႇ ၵႂၢင်ႈၼင်ပူၵ်းမွၵ်ႇမႆႉၵူၺ်းၼႆတႄႉ မၼ်းထုၵ်ႇၶႃႈၼေႃႈ ပေႃးၼေႃႈ မၼ်းထုၵ်ႇတုၵ်ႉၵတႃႇ ႁႂ်ႈလႆႈၶိုၼ်ႈမႃးပဵၼ်ၶုၼ်ၼႆၶႃႈဢေႃႈ။ ပေႃးပဵၼ်တူၼ်ႈပဵၼ်ၶုၼ်ၸႅတ်ႈၸႅတ်ႈ မၼ်းထုၵ်ႇၶႃႈ ၵႂၢင်ႈမဵဝ်းၼႆႉ ၵႂၢင်ႈမွၵ်ႇမႆႉပူၵ်းၼင်ႁႅင်ႈၶႃႈလူး ပေႃး မၼ်းၸႂ်ႈၵႂၢင်ႈငိုၼ်းၵႂၢင်ႈၶမ်းၶႃႈလူး ႁူဝ်ပႆ မၼ်းထုၵ်ႇၵေႃႈ ဢဝ်ပႆ ဢဝ်ၵႂႃႇယဝ်ႉ မီးပဵၼ်ဢဝ်ၵႂႃႇဝႃႈ။ ပေႃးမီးၶိုၼ်းဢဝ်ၵႂႃႇဝႆႉၵေႃႈ မီးသူင်ႇဝႆႉၼေႃႈ။ ၶႃႈဢိူၺ်း မႃးလႄႈ ႁဝ်းၵႂႃႇႁပ်ႉပီႈၶူၺ်သူဢိူၺ်း။ လူဝ်ႇ မႄႈယိင်းလၢႆလၢႆ ၵႂႃႇႁပ်ႉၸဝ်ႈၶုၼ်ႁဝ်းဝႃႈ ၵႂႃႇႁပ်ႉပီႈၶူၺ်ႁဝ်းဝႃႈ ၵႂႃႇႁပ်ႉၸဝ်ႈၶုၼ်ႁဝ်း မႄႈယိင်းၼႆႉၵေႃႈ ဝၼ်းတွၼ်ႈၸႅၼ်ႇမႃးတီႈၼေႃႈ။ ဢမၢတ်ႈတႃႇမိုၼ်ႇၵေႃႈ သမ်ႉမႃး ပေႃးႁဝ်းၵႂႃႇၸွမ်းလႆႈ ဢမ်ႇပဵၼ်ၼႆၼေႃႈ။ ၵႂႃႇႁဝ်း ဢမၢတ်ႈမိုၼ်ႇၵေႃႈ ႁႅၼ်းၶူဝ်းၶဝ် ဢဝ်တဵၼ်းငိုၼ်းတဵၼ်းၶမ်းၶဝ် ဢမၢတ်ႈၸႃႉၶျၢင်ႉ 20,000 သမ်ႉမႃး ႁဝ်းၵေႃႈ ၵႃႈလႆႈၵႂႃႇၸွမ်းၼေႃႈ။ ႁႅၼ်းၶူဝ်းၶဝ် ဢဝ်တဵၼ်းငိုၼ်းတဵၼ်းၶမ်းၶဝ် ဢမၢတ်ႈ 30,000 တႃႇမိုၼ်ႇၼႃႇ ပွင်မႃး ႁဝ်းပၢႆႈၵေႃႈ ဢမ်ႇပႆႇ တႃႇလူဝ်ႇယႃႇယၢမ်း လူဝ်ႇတေၶႃႈပဵၼ်ၵူၼ်းမႃးၼွင်ႉႁဝ်းမႃးၼႆႉ မၼ်းတႃႇမိုၼ်ႇၼႆႉ ႁႅၼ်းၶူဝ်းၶဝ်ထိုင်လႄႈ ၶဝ်တႄႉ ပၢႆႈဢႃႈ ပၢႆႈဢႃႈဝႃႈ တႃႇမိုၼ်ႇၼႆႉ တႄႉဢၼ်ၸႂ်ၵူတ်ႉၼႆႉ ပၢႆႈဢႃႈဝႃႈ။ ၶဝ်တိုၼ်းမႅၼ်ႈၵၼ်ၼႆႉ မိူဝ်ႈပၢၼ် မၼ်းပဵၼ် ၶဝ်ပဵၼ်မုၼ်ၸဝ်ႈ ပၢၼ်သႃႇသၼႃႇ ၵူႈပွၵ်ႈလူး။ ၽိူဝ်ႇဝႃႈ ပဵၼ်ၶုၼ်ႁေႃၶမ်း ၶဝ်ပၢႆႈမူတ်း မိုၼ်ႇၼႆႉ မၼ်းၶၢမ်ႈၵၼ်ၼႃႇ ၵႂႃႇၽိတ်းၵႂႃႇပၢင်း ၵေႃႈမႆႈ ဢၼ်ပဵၼ်ဢူႈၽၢႆႇမႄႈယိင်း တိုၵ်ႉသူင်ႇပိူၼ်ႈၸွၼ်ႉတၢင်းမႃး ၵႂႃႇ ဢဝ်ၸၢင်ႈတိတ်းတၢင်းၸွၼ်ႉတၢင်း ဢဝ်ၽႃႉဢဝ်သဵမ်ၼႃႇ ၵႂႃႇႁပ်ႉဢၢႆႈလုၵ်ႈၶူၺ်မႃး ၼႆဝႃႈ တိုၵ်ႉႁႃၸွၼ်ႉဝႆႉ။ ပေႃးၵႃႈမၼ်းၼေႃႈ ပေႃးမီးၵေႃႈ ဢဝ်တၢင်းၵွင်ဢၼ်ၼႆႉၵႂႃႇလႄႈၼေႃႈ ႁႃၽႅဝ်ၵူဝ် ၼႆဝႃႈ သူၸဵဝ်းပၢႆႈၼႆႉ ဢူႈၸၢႆးၶဝ်ဢိူၺ်း ၼႆဝႃႈ။ ၵွင်ၼႆႉ ဝၢႆးသူဢွၵ်ႇၵႂႃႇဝၢၼ်ႈၵေႃႈ ႁဝ်းပေႃးယွၼ်းဢဝ်ဝႆႉ ၼႆဝႃႈ။ ဝၢႆးသူဢွၵ်ႇၵႂႃႇဝၢၼ်ႈၵေႃႈ ႁဝ်းပေႃးယွၼ်းဢဝ်ဝႆႉ သူၸဵဝ်းပၢႆႈၼႃႇလူး ၼႆဝႃႈ။ ဢေႃႈ မႃး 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 ပေႃးၼၼ်ၵေႃႈလႄႈ ၵေႃႈလႄႈ လုၵ်ႈၸၢႆးၵေႃႈမႃး မႄႈဢိူၺ်း လုၵ်ႈၸၢႆးၶႂ်ႈဢဝ်မႃး မႄႈမႃးၶႃႈ မႄႈၼႆႉ မၼ်းၼၢင်းဢဝ်ၵႂႃႇၵွင်ႉဢဝ်မိုဝ်းမႄႈ ၼွင်ႉၼၼ်ႉၼႃႇၼေႃႈ ဢၼ်ပဵၼ်ၼွင်ႉၼၼ်ႉၼႃႇ မႃးလႄႈ မႃးလႄႈ ၸၢႆးဢိူၺ်း ပီႈဝႃႈၼႆၼႃႇ မၼ်းထုၵ်ႇဝႃႈထုၵ်ႇ ငိုၼ်းႁူမ်ႈတိုၵ်း ၶမ်းႁူမ်ႈထူင် ႁဝ်းလူဝ်ႇႁူမ်ႈၶိင်းလူင်ၵၼ် ၼွင်ႉပီႈ မႃးလႄႈ မႃးလႄႈ လႄႈ။ ပႆၵေႃႈ ၵႂႃႇၵွင်ႉဢဝ်မိုဝ်းမႄႈၼွႆႉမႃးလႄႈၵေႃႈ ၶဝ်ၵေႃႈ မီးတၢင်းၽိတ်းတၢင်းၽႅၵ်ႇ တႅၵ်ႇၸၼ်ႉဝတ်ႉႁူဝ်ၵၼ်ၼၼ်ႉၼေႃႈ လီၵၼ်ၼႃႇ။ ပေႃးၵေႃႈ ဢၼ်ပဵၼ်ယၢင်ႇၼႆ ၵၢမ်ႇၽႃႇၼႆႉ မႃးႁႆႈၵွင်မၼ်းဢဝ်ဝႆႉ တင်ႈဢဝ်ၵႃႈသိုဝ်ႈၼႂ်းထိူၼ်ႇ တူဝ်ၵႃႈသိုဝ်ႈႁေႃ သွင်ၽႃႇၶၢင်ႈတၢင်း ႁဝ်းပဵၼ်ၼေႃႇၵူၺ်ႈၼေႃႇဢွႆႈ ၵူႈၵႃႈၵႃႈသလွင်း ႁဝ်းပဵၼ်ၸွင်ႈငိုၼ်းၸွင်ႈၶမ်း သဵၼ်ႈတၢင်းသၢႆတၢင်းၼႆႉ ႁဝ်းပဵၼ်သၢႆးသိူဝ် ၶတိပႃႇသိူဝ် ၽေးသိူဝ် ၼႆၼေႃႈ။ မၼ်းသူးတွင်းမႃး ႁႆႈၵွင်မၼ်းဢွၵ်ႇမႃး လူဝ်ႇဝႃႈသင် ၶဝ်ၼႂ်းဝဵင်း ဢဝ်သေမႃးလႄႈ ဢဝ်သေမႃး တိုၵ်ႉႁႃဝႃႈၵူၺ်း။ ၵမ်းဢဝ်မႃး မႃးလိၼ်သၼ်ႇၸမ်ႉၸမ်ႉမႃးလႄႈ ၶွင်ၵေႃႈ ယၢင်ႇၼၼ်ၼႃႇ ယၢင်ႇၼၼ်ၼႃႇ ဢဝ်လႄႈ ၵူႈၵႃႈၵႃႈသလွင်း လုၵ်ႉလႄႈမႃး ဝီႇၼေႃး ၽုပ်ႉၽုပ်ႉၽၢပ်ႉၽၢပ်ႉ ပၼ်ႁူႉ ပၼ်ၼုင်ႈၸွၼ်ႈၼႃႇၼေႃႈ ဢွၼ်ၵၼ်မႃးလႄႈ ၵူၼ်းလႃႈ ၸၢင်ႈမႃး ႁဝ်းပဵၼ်တႆးၵၼ်မႃး ၵူၼ်းႁဵတ်းယႃႇ ၵူၼ်းႁဵတ်းယႃႇ ဝႆႉလႃႈၽႃႇ ဝႆႉလႃႈသဵင်ႁဝ်း ၵူၼ်းႁဵတ်းယႃႇ ဝႃႈလႄႈဝႃႈ ၵမ်းၼႆႉ ဢွင်ႇၽႅဝ်မႃး ဢဝ်မႃးသုၵ်ႉတိၼ်ႁူဝ် ၵမ်းၼႆႉ ယူႇၸူးမႃး ၵမ်းၼႆႉ သိုပ်ႇ ၵူၼ်းၵႂႃႇလႄႈ ႁဝ်းၵႂႃႇႁပ်ႉလႄႈဝႃႈ ၵႂႃႇလႄႈ ႁဝ်းၵႂႃႇႁပ်ႉလႄႈဝႃႈ ၵူၼ်းၼႆႉ ၼႂ်းမိူင်းပႃႇရႃႇၼသီႇ တိုၵ်ႉႁႃလူႁူၼ်ဝႃႈ တိုၵ်ႉႁႃၵႂႃႇ ၵေႃႈၵႂႃႇ ဢလွင်းမႃးႁႆႈပတ်ႉၵႂႃႇမႃးလႄႈ ၵူၼ်းၸၵႃႉၵူၼ်းၼႆႉ ဢမ်ႇၸၢင်ႈဝႃႈ ၵေႃႈၵူၼ်းၼႂ်းမိူင်းပႃႇရႃႇၼသီႇၼႆႉ ဢမ်ႇၸၢင်ႈၵႂႃႇ ဢလူဝ်း ဢမ်ႇၸၢင်ႈၵႂႃႇလႄႈဝႃႈၼေႃႈ။ ၵူၼ်းၵေႃႈ ႁူႉဝႃႈ ၶိုၼ်းၼၼ်ႉၼႆႉ ၵူဝ်တူၵ်းႁၢႆလႄႈဝႃႈ မိူဝ်ႈၶိုၼ်းၼႆႉယဝ်ႉၼႆႉ ၵေႃႈၶိုၼ်းမၼ်း မၼ်းမိူဝ်းလႄႈမႆႈ ၵူဝ်တူၵ်းႁၢႆလႄႈ ၶိုၼ်းဢဝ်လူး သဵင်ၵွင် သဵင်မွင်း သဵင်ပုင်ႇတွင်ႇ ပတ်ႉသႅင်ၵီႈဝႅင် ၶဝ်ႈဝဵင်းမႃးသေ ၼႆၼႃႇ ဢမႃႇၵေႃႈ တၢၼ်ႇမိုၼ်ႇလႅၼ်ႇႁၵ်ႉမၼ်းၸဝ်ႈလႆႈ ၵမ်ႈၽွင်ႈၵေႃႈႁႆႈ ၶေႃးၶူမ်ၼႃႇဝႃႈ ၵမ်ႈၽွင်ႈၶေႃးၶူမ်ၵေႃႈႁႆႈဝႃႈၼေႃႈ။ ၶဝ်ႈမဵဝ်းၶဝ်ႈဝဵင်းမႃး မႆႉပွႆးသွင်မင်ႇၵလႃႇၼႆႉ ၵမ်းလဵဝ် မိူင်းလႂ်တႄႉ ပၼ်ၵမ်းလဵဝ် ဢမႃႇ 30,000 ၵေႃႈ ပဵၼ်ၵူၼ်းမၼ်းလီလီဢႃႈ။ ပေႃးဢၢပ်ႇလႄႈၵေႃႈ ၸႂ်ႉမၼ်းၵေႃႈ ၶၢၼ်ႉလႆႈႁဵတ်းႁေႃ 37 လင်။ ပေႃးႁဵတ်းယဝ်ႉ ဢဝ်ၸဝ်ႈမင်ႇၵလႃႇ ၵႂႃႇႁပ်ႉဢဝ်ပေႃႈမႃးၵမ်းလဵဝ်။ ပေႃႈၼႆႉ မႄႈၼၼ်ႉ ၶီႈပျေႃႇၶႃႈၼႆႉ ပျေႃႇ ႁပ်ႉဢဝ်မႃးၵမ်းလဵဝ်။ ဢဝ်ၶူဝ်းငိုၼ်းၶူဝ်းၶမ်းၵႂႃႇၼိုင်ႈဢဝ်မႃးၵမ်းလဵဝ်။ ၶူဝ်းငိုၼ်းၶူဝ်းၶမ်းၵႂႃႇၼိုင်ႈဢဝ်မႃး ပဵၼ်ၵေႃႈ ၶီႈပျေႃႇၶႃႈၼႆႉ ပျေႃႇလႆႈထူၼ်ႈၼႃႇ။ လႄႈ မႃးယူႇၵႃႈႁၢင်ႈၵႆႁေႃၼႆႉ တႄႉမႄႈၼၢင်းၶီႈၶၢၼ်ႉၼႃႇၼႃႇ ၼေႃႈ။ ယွတ်ႈၸိူဝ်း လႆႈပဵၼ်ၶူၺ်ၵႅမ်မိူင်း ဢမ်ႇၵႃးလႄႈ ဢဝ်မႄႈမႃးၵေႃႈမႆႈၼေႃႈ။ ၵၢမ်ႇၽၢၼ်ႇ ၵၢမ်ႇၽၢၼ်ႇ ၵိၼ်ယွၼ်ႉၼၼ်လႄႈ ၵိၼ်ယွၼ်ႉၵႂၢင်ၼေႃႈ။ ၸွင်ႇဝႃႈ ပေႃးႁဝ်းလူႇၼႆ ၸေႇတၼႃႇႁဝ်းလူႇလႆႈမီး ႁဝ်းလူႇလႆႈၼႅတ်ႈသႃႇ ႁဝ်းလူႇလႆႈပေႉၸႂ် ပေႃးဝႃႈၼၼ်လႄႈ ၵုသူဝ်ႇမၼ်းၵျႃႉတႄႉဝႃႈ ၼေႃႈ၊ ၵုသူဝ်ႇၼႆႉ ၵျႃႉတႄႉတႄႉ။ ဢမ်ႇလႆႈၸၢမ်းၼႆ ဢၼ်ၼၼ်ႉလႄႈ ဢၼ်မႄႈဢဝ်ယူႇၸိူဝ်းၼၼ်ႉလႄႈ ဢၼ်မႄႈလႆႈယူႇၸိူဝ်းၼၼ်ႉ ၸင်ႇလႆႈၸၢမ်းၵႃႈႁိုဝ်။ ဢၼ်လႂ်မႃးၸၢမ်းယွၼ်ႉၵွင်ႈဢၼ်ၵေႃႈႁိုဝ် ဢၼ်ၼႆႉၵေႃႈဝႃႈ ၸိူဝ်းၼၼ်ႉ မၼ်းလူႇလၢႆလၢႆၵေႃႈ မၼ်းယွမ်းယုၵ်ႉမိုဝ်းမႃး မဵဝ်းၼႆႉ ယုၵ်ႉမိုဝ်းဝႆႉၵေႃႈ မဵဝ်းဢမ်ႇၸႂ်ႈယုၵ်ႉ ယွမ်းယုၵ်ႉၼႃႇ ၼေႃႈ။ ၵူဝ်ၽိတ်းၵၼ်လႄႈ ႁဵတ်းၵူၺ်းၼႃႇ။ ၵူဝ်ၽိတ်းၵၼ်လႄႈ မၼ်းဝႆႈၸွမ်းမဵဝ်းဝႆႉလူး။ မၼ်းလႆႈဢဝ်ၸႂ်မႄႈယိင်းဝႃႈဝႆႉၼႃႇ။ ၸင်ႇဝႃႈ သတိလီလီ ႁဝ်းပဵၼ်ၵူၼ်းၼႆႉၼေႃႈ ဢွၼ်ၵၼ်တွင်းတွင်းတြႃးယဝ်ႉ။ ၵမ်းၼႆႉ သၢႆသႅင်ၵႂၢင်ထမ်း ၶမ်းလႅင်သႅင်လၢဝ်ယိုၼ်းႁေႃး သေႃးလတ်းၶပ်ႉၼႄ ၽႄပၼ်ပေႃး တွင်းဝၢင်းၵၢင်ၵျွင်းဝိႁႃႇ ၵမ်းၼႆႉ ဢွင်ႇထူၼ်ႈပွႆးမုၼ် သၽၢင်ပုၵ်ႈၼိုင်ႈ တီႈၼႃႈဝႃႈ သေၶျႃႇလီဝၢင်းယဝ်ႉ ဝႃႈၵႃႈၼုမ်ႇထဝ်ႈၸဝ်ႈၶႃႈ လၢႆဝၢၼ်ႈပႃႇမၢၼ်ႈ ၵိသူၼ်တၢင် ယၢမ်းမႃးလဵဝ် မႃးယိၼ်းလိၼ်းသႅင် တြႃးၵႅၼ်ႇသုၵ်းမၼ်ႈ ၸဵမ်ၼုမ်ႇတင်းထဝ်ႈ ၸဵမ်ၸဝ်ႈတင်းၶႃႈ ၼေႃႈ ၼေႃႈ တွႆႇတၢၼ်းၶၢၼ်သႅင်တြႃး ၵျႃႉယိုတ်းဝႆႉ ၵႂၢမ်းမၢၼ်ႇထမ်ႇမေႇ ႁႂ်ႈပဵၼ်ၵုသူဝ်ႇၼုမ်ႇထဝ်ႈၸဝ်ႈၶႃႈ မိူဝ်းၼႃႈသၵ်းသေပၢၼ်ယိုၼ်း ဢွင်ႇတီႈဢသပ်ႉပႃႇ မႅင်ႇၵလႃႇ တေၼႃႇဝႃႈ သၵ်းသေတွႆႇတြႃးၼႆႉ ဢၢႆႈၵူဝ်လႄႈ ပၼ်တၢင်းယိူင်းတၢင်းဢႃႇၸႂ် ၼႂ်းပီဝၼ်းၼႃႈငၢႆႈ ၵေႃႈၸၢၼ်ႇၵိၼ်ၸႃႉပျေႃႇမွၼ်ႈ ဢၢႆႈၵူဝ်တၢင်းလီ ပၼ်ၽီပၼ်ၵွၼ်း ၵႃႈလၢႆႈၶႃႈ ဝူၺ်ႇၵႂႃႇ ဢမျႃး မျႃးတေဝႁု တေဝရႃး ၸဝ်ႈပႂ်ႉသႃႇသၼႃႇလႄႈ တင်းသဵင်ႈ ဝူၺ်ႇၵႃႈၼမ်ထွင်ႇ ၵႃႈပဵၼ်ၸဝ်ႈပႂ်ႉဢိူင်ႇပႂ်ႉယွင်း ပႂ်ႉၵၢၼ်ပႂ်ႉၵျွင်း ၸဝ်ႈတေဝႁု တေဝရႃး ၸဝ်ႈပႂ်ႉႁိူၼ်းပႂ်ႉယေး ပႂ်ႉလူတ်ႉလႃးၶႃႈၶီႇ ပႂ်ႉဝူဝ်းပႂ်ႉၵႂၢႆး ပႂ်ႉယိင်းပႂ်ႉၸၢႆး ၸူဝ်းမျႃးမျႃး ၼမ်ႉယၢတ်ႇၽႃႇမႃႇတဝ်ႈ ပႃႇရမီႇပၢၼ်ၸူဝ်း ယုၵ်ႉၶႃႈၸူဝ်း တေႇဝႃႇၶႃႈၸူဝ်း မဵဝ်းတၵ်ႉတူႉတေႃႇ ပႃႇရသီႇပႃး ၶုၼ်ႁေႇၵျႃႇမႃး 33 ၸဝ်ႈ ၽူဝ်မႃးၶဝ်ႈ ၶုၼ်ႁုၼ် ၶုၼ်လၢဝ် ၶုၼ်ၵႃႇႁဝ်း ၶုၼ်ဝူၼ်း ၶုၼ်ၵွပ်ႇ ၶုၼ်လွမ် ၶုၼ်ၽူၼ် မဝ်ႇၵႃးၵိုၵ်းပႃး မိူင်းၽိဝ် ပႃႇမိူင်းသၢင် သၢဝ်းထၢပ်ႈ သၢဝ်းႁွတ်ႈၶူင်းၵႃႇ ပႃႇမႃႇငရၢႆး ၵႃးထိုင်ၼႃႈ ၵႃးၵိုၵ်းပႃးသၢင်ႇလိၼ် တီႈလွႆသွင်မိူင်းၼႆႉ တိုင်းၼိုင်ႈလွႆပတ်းၵွႆဝႆႉသဵင်ႈ ၸိူဝ်းဢၼ်ပႆႇႁွတ်ႈတီႈပၢၼ်ၽႃႉဝဵင်း တိုၼ်းသူႇပီႈဝဵင်းသႅင်ၼႆႉ ဢၵျူဝ်းပၼ်ၼႃႈထိုင်တင်းလၢႆ တဵမ်လိပ်းတဵမ်တၢႆ ပၼ်ၼႃႈထိုင်ၽီသၢင်သတ်းၵူၼ်း ၵႅၼ်ႇႁွမ်ၽႅင်ဝႆႉသဵင်ႈလူၺ်ႈတႃႉဝႃႈ ၼႃႇၼႃႇၵႆတႄႉ ၶၢၼ်သႅင်တႃႉ မႃးၸဝ်ႈယင်းဝႆႉ ၶၢၼ်ၽႅင်ထမ်ႇမေႇ ၵမ်းၼႆႉလႄႈဝႃႈ ဢွင်ႇၸီႇယႃႇတူႇၶၼ်ၼိုင်ႈ ပုၵ်ႉၵထွၵ်ႈ ပုၵ်ႉမျၢတ်ႈ ၶႃႈၶၢၼ်ၶၢၼ်ၼႃႇလႃႇလႆႈ ၵၢမ်ႇၽၢၼ် မဝ်ၵႅၼ်ႇၵုသူဝ်ႇ တွမ်ဢဝ်ၵိၼ်ၼမ်ၶိုၼ်း ဢွင်ႇၸီႇယႃႇသပ်ႉပမင်ႇၵလႃႇ ပေႃးတူၺ်းထမ်းယဝ်ႉ သႂ်ႇသႅင်ၵလႃႇ ပဵၼ်ဢၵျူဝ်း တဵမ်ၽီတဵမ်ၵွၼ်း ယၢၼ်သေသၢင်ႇလႄႈ ၽေးၶိၼ်သေၼႆဝႆႉပေႃး ယွၼ်းဢဝ်ၵၢင်ၸႂ်ၼႂ်းၶေႃး တေႃႇၽႂ်ၶိင်းမၼ်း မီးငိုၼ်းမီးၶမ်း ၼႂ်းပီၶိုၼ်းဝၼ်းၵေႃႈ ၵႅၼ်ႇလၢႆၵမ်းဢဝ်ၵၢပ်ႈ ၵႅၼ်ႇလၢႆၵမ်းဢဝ်ၵၢပ်ႈ သူးတွင်းၸိူဝ်းၵေႃႈ မိူၼ်ၼင်ႇၵႂၢမ်းသူးတွင်းလၢတ်ႈ ၼၢၼ်းသၢႆသႅင်တႃႇလႃႇဝႃႇမႃးၵေႃႈ တႃႇတေတၼ်းလူး။